ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ်ၸဵင်မႂ်ႇ ဝႃႈလႆႈယူႇ 12 ၶမ်ႈ ၼႂ်းဝၼ်းၽတ်း၊ ပီၶရိတ်ႉ 2024 ဝၼ်းထီႉ 12 ၼႃႇ လိူၼ်တီႇသႅမ်ႇပႃႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ၸဝ်ႈႁဝ်း ၸဝ်ႈသေႃးပၼႃႉ ပွၵ်ႈၵႂၢမ်းတႆးႁွင်ႉဝႃႈ ၸဝ်ႈလူင်ပၢင်ႇၼႆၼေႃႈ၊ ယဝ်ႉၵေႃႈ ပႃႇလိႁွင်ႉဝႃႈ သေႃးပၼႃႉ ဝတ်ႉဢၼတ်ႉတ ဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း၊ ယဝ်ႉၵေႃႈ ဢၼတ်ႉတ ဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ၵၢတ်ႇၵူႇ၊ ယဝ်ႉၵေႃႈ ဢၼတ်ႉတ ဝိပသ်သၼႃႇၵမ်ႇမထၢၼ်း ဝၢၼ်ႈၼႃးယိူင်း ၸႄႈဝဵင်းသီႇသႅင်ႇ၊ ႁဝ်းမီးၵိင်ႇၽႄယူႇ ၼႂ်းပွတ်းၸၢၼ်းၼႆႉ သွင်ဢွင်ႈတီႈ၊ ယဝ်ႉၵေႃႈ ၼႂ်းဝဵင်းပွတ်းဢွၵ်ႇၶူင်းၼၼ်ႉၼႆႉ မီးယူႇၼိုင်ႈတီႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇတေမီးတၵႃႇႁဝ်းၶဝ် ၼႂ်းဝၢၼ်ႈမၢၵ်ႇမူင်ႈသုင်၊ ဝၢၼ်ႈၼွင်လူမ်ႇ၊ ဝၢၼ်ႈၼမ်ႉမေႃႇလဵၵ်း၊ ဝၢၼ်ႈပၢင်ၵၢၼ်း၊ ယဝ်ႉၵေႃႈ ၽႃလႅင်း၊ ဝၢၼ်ႈမူၺ်ႇတေႃႇ၊ ဝၢၼ်ႈ တိုင်းသုင်၊ ယဝ်ႉၵေႃႈ ထီႇလဵဝ်း၊ ယဝ်ႉၵေႃႈ ၼွင်ယွႆႉၼေႃႈ၊ မၢင်ဝၢၼ်ႈမၢင်တီႈ တီႈဢိူင်ႇၵုင်းသုတ်း ၸႄႈဝဵင်းသီႇသႅင်ႇၼႆႉၼႆၵေႃႈ လႆႈမႃးၽိတ်ႈပၢင်း ၸဝ်ႈႁဝ်း တိုၵ်ႉၶဝ်ႈဢထိထၢၼ်ႇဝႆႉယူႇ တီႈထမ်ႈပွင်ႇ ဝၢၼ်ႈၼႃးယိူင်း မိူဝ်ႈဝၼ်းထီႉ 8 ဝၼ်းထီႉ 9 ၼၼ်ႉၼႆၵေႃႈ လႆႈႁၼ်လိၵ်ႈတၵႃႇႁဝ်းၶဝ်။ ၵွပ်ႈပိူဝ်ႈ ဢၵျွင်းဢၼ်ႁဝ်းလႆႈ တေလႆႈမႃးဢွၼ်ၵၼ်သွၼ်း ႁုၼ်ႇႁၢင်ႈပုတ်ႉထၶမ်းၽြႃးပဵၼ်ၸဝ်ႈ ဢၼတ်ႉတ ဢၽိထမ်ႇမႃႇ တီႈဢၼ်မၼ်းၸဝ်ႈႁဝ်း ၵႂႃႇႁေႃးသွတ်ႇဢဝ် ၵေႃႉပဵၼ်မႄႈ ဢၼ်တီႈယူႇၼႂ်းမိူင်းတုသိတႃႇၼၼ်ႉၼႆလႄႈ ဢၼ်ၼႆႉမၼ်းပဵၼ်ပိူင် သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဢၼ်ၼၼ်ႉ ဢဝ်ပိူင်ၼၼ်ႉၼႆလႄႈ ပိူင်မၼ်းဢဝ်တီႈ ပေႃႉထၢႆႇမႃးတီႈ ဝတ်ႉဢၼတ်ႉတ ဝိပသ်သၼႃႇၵမ်ႇမထၢၼ်း ၵၢတ်ႇၵူႇ ဝၢၼ်ႈပူင်းလဝ်းၼၼ်ႉၼႆလႄႈ ဢၼ်ၼၼ်ႉၵေႃႈလွင်ႈၼိုင်ႈ။ ၵွပ်ႈပိူဝ်ႈၼၼ်ၼႆ လႆႈယိၼ်းမၢႆလိၵ်ႈ တီႈတၵႃႇႁဝ်းၶဝ် လႆႈမႃးၽိတ်ႈပၢင်းဝႃႈ ပေႃးထိုင်မိူဝ်ႈၶမ်ႈၶိုၼ်း မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ မႃးပွင်ႇၶၢဝ်ႇဝႃႈ ၵူႈၸိူဝ်ႉၵူႈလွင်ႈ ပဵၼ်တီႈဢၼ်ႁၢင်ႈႁႅၼ်းလဵပ်ႈလွႆႉ တၢၼ်ႇတီႈသွၼ်းၽြႃးၵႂႃႇၵေႃႈ ပဵၼ်ဢၼ်လူမ်လူမ်ငၢႆႈငၢႆႈၵႂႃႇ။ ယဝ်ႉၵေႃႈ ထိုင်ဝၼ်းထူၼ်ႈသွင်မႃးၼႆႉ ၵေႃႈၸင်ႇလႆႈၽိတ်ႈပၢင်း ဢဝ်ၸဝ်ႈႁဝ်းလႆႈမႃးမဵတ်ႉတႃႇ ထမ်ႇမတြႃးပၼ် တၵႃႇႁဝ်းၶဝ် တီႈဝတ်ႉမၢၵ်ႇမူင်ႈသုင် တီႈၼႆႈ ၸႄႈဝဵင်းသီႇသႅင်ႇၼႆႉၼႆၵေႃႈ ႁၼ်ထိုင်ၸိူင်ႉၼၼ်ယဝ်ႉၼႆၵေႃႈ ၸင်ႇတေႁပ်ႉလိၵ်ႈၽိတ်ႈ ၼိမၼ်ႇတရ တၵႃႇႁဝ်းၶဝ် လႆႈမႃးႁေႃးတြႃးပၼ် ၼင်ႇႁိုဝ်လႄႈ ၵွပ်ႈပိူဝ်ႈ ပေႃးဝႃႈၽိတ်ႈပၢင်းႁေႃးတြႃးၼႆၼႆႉ ယူႇတီႈလႂ်ၵေႃႈ ၵႃႈတေလႆႈမႃးၼေႃႈ၊ ယူႇတႃႈၶီႈလဵၵ်းၵေႃႈ ၵႃႈလႆႈဝိၼ်မႃး။ ပေႃးဝႃႈမႃးလႄႇတၢင်ႇၸိူဝ်ႉတၢင်ႇလွင်ႈလႄႈၼႆၵေႃႈ မၼ်းဢမ်ႇပဵၼ်မဵဝ်းသင်ႇၶႃႇၼေႃႈ။ ၵွပ်ႈပိူဝ်ႈမဵဝ်းသင်ႇၶႃႇရႁၢၼ်းၼႆႉ မၼ်းမီးပပ်ႉပိူင်ဝႆႉသွင်ဢၼ် ပရိယတ်ႉတိ ပတိပတ်ႉတိၼႆႉၼႃႇ၊ ၶၼ်ႇထႃႇထုရလႄႈ ဝိပသ်သၼႃႇထုရ။ ပေႃးၵပ်းၵၢႆႇလူၺ်ႈလွင်ႈ ၶေႃႈသင်ႇၵႂၢမ်းသွၼ်ၶွင် ၶုၼ်ၶမ်းၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈပဵၼ်တြႃးၸဝ်ႈသႃႇ၊ မၼ်းပဵၼ်တြႃးပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ ယဝ်ႉၵေႃႈ လႆႈမႃးပိၼ်ႇပၼ်တၵႃႇႁဝ်းၶဝ်ၼႆႉ ပေႃးလႆႈႁူႉပွင်ႇၸႅင်ႈလႅင်းၸႂ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆ တၵႃႇႁဝ်းၶဝ်ၵေႃႈ ယၢမ်ႈပဵၼ်တၵႃႇ မိူဝ်ႈႁဝ်းမႃးယူႇၸမ်တီႈ ဢၼတ်ႉတဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ပူင်းလဝ်း ဢိူင်ႇၵၢတ်ႇၵူႇၼၼ်ႉၼႆၵေႃႈ ဢၼ်ၼႆႉဝႃႈ တၵႃႇႁဝ်းၶဝ် ဝၢၼ်ႈမၢၵ်ႇမူင်ႈသုင်ဝႃႈ ၼမ်ႉမေႃႇလဵၵ်းဝႃႈ မီးလၢႆဝၢၼ်ႈယူႇၼင်ႇၵဝ်ႇ။ တီႈလႆႈမိူဝ်းႁွတ်ႈၸွတ်ႇထိုင်တီႈ လႆႈမိူဝ်းၵျၢင်ႉတိုဝ်းၵမ်ၼႆၵေႃႈ ၵွပ်ႈပိူဝ်ႈဝႆႉဝႃႈ မိူၼ်ဢူႈမိူၼ်မႄႈၵေႃႉၼိုင်ႈၼင်ႇၵဝ်ႇ။ မိူၼ်ၼင်ႇၸဝ်ႈႁေႃးၼႆႉၵေႃႈ မိူၼ်ပဵၼ်လုၵ်ႈတၵႃႇႁဝ်းၶဝ်ဢႃႈ။ တူဝ်တႄႉမီးတီႈၵျွင်း တွင်ႉသမ်ႉမီးတီႈဝၢၼ်ႈၼၼ်ႉၼႃႇ၊ မီးတီႈတၵႃႇႁဝ်းၶဝ်ၼၼ်ႉၼႃႇၼေႃႈ။ ဝုၼ်ၸဝ်ႈဢၼ်ဝႃႈၼၼ်ႉၵေႃႈ ပေႃးတၵႃႇၶဝ်ဢမ်ႇမႃးလူႇမႃးတၢၼ်း ပၼ်ဝႃႇပၼ်ႁႅင်းၼႆၵေႃႈ တၢၼ်ႇတီႈဢမ်ႇထၢၵ်ႈၵေႃႈ ၶႂ်ႈထၢၵ်ႈဝႃႈၼႃႇ၊ တၢၼ်ႇတီႈ ၼၢၼ်းတၢႆၵေႃႈ သမ်ႉၸဵဝ်းတၢႆဝႃႈ။ ၶွင်ဝႃႈ ယူႇႁင်းၵူၺ်း တီႈ တီႈၵၢၼ်သႃႇသၼႃႇၼႆႉ မၼ်းဢမ်ႇၸႂ်ႈပဵၼ်ၵၢၼ်တႃႇသင်ႇၶႃႇၵူၺ်းလူးၼေႃႈ။ ပေႃးတၵႃႇႁဝ်းၶဝ် လႆႈမႃးဢူမ်ၸူမ်းၸူမ်း လႆႈမႃးထွမ်ႇတြႃးၼႆႉ မႃးႁၼ်တၵႃႇႁဝ်းၶဝ် တင်ႈၸႂ်တင်ႈၶေႃး မႃးထွမ်ႇတြႃး ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပဵၼ်ဢၼ်ဢူမ်ၸူမ်းၸူမ်း တႄႉတႄႉၼႃႇၼႃႇဝႃႈ။ ဢၼ်ဢမ်ႇဢိမ်ႇတိူၵ်ႈၼႆႉ မၼ်းမီးယူႇသီႇပိူင်ဝႃႈ။ ဢၼ်ဢိမ်ႇတိူၵ်ႈမီးသီႇပိူင်ၸိူင်ႉႁိုဝ်ဝႃႈ၊ မၢၵ်ႇတႃၼႆႉ ပေႃးလႆႈႁၼ်ၸူႉၼႆႉ မၼ်းမေႃဢိမ်ႇဢိမ်ႇပွၵ်ႈဝႃႈ ၼေႃႈ။ မိူၼ်တၵႃႇၶဝ်တိုၵ်ႉၼုမ်ႇၼၼ်ႉၼႃႇ ဝႃႈပဵၼ်ၽူႈယိင်းၽူႈၸၢႆးၼေႃႈ၊ ပေႃးလႆႈႁၼ်ၸူႉၼႆႉ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဝႃႈ။ သွင်မႃးၼႆႉၼႆႉ ၼမ်ႉပၢင်ႇလၢႆႇၼႆႉ ၾူၼ်တူၵ်းမႃးပဵၼ်လိူၼ်ပဵၼ်ပီၵေႃႈ ဢမ်ႇဢိမ်ႇဝႃႈ၊ ဢိုၼ်ဢဝ် ဢိုၼ်ဢဝ်တိၵ်းတိၵ်းဝႃႈ ဢမ်ႇလူၼ်ႉဝႃႈ။ ၵေႃႈၼႆ သၢမ်မႃးၼႆႉၼႆႉ ၶုၼ်မိူင်းၼႆႉ မီးငိုၼ်းမီးၶမ်းၼမ်ၵေႃႈ ဢမ်ႇမေႃဢိမ်ႇဝႃႈ၊ ၶႂ်ႈလႆႈတိၵ်းတိၵ်းဝႃႈ။ ၵေႃႈၼႆ သီႇမႃးၼႆႉ ပိင်ႇၺႃႇသီႇၼႆႉ ထွမ်ႇတြႃးၵေႃႈ ၶိုဝ်းၵေႃႈ ဢမ်ႇမေႃဢိမ်ႇဝႃႈ။ ၼႂ်းသီႇၵေႃႉၼႆႉ ႁဝ်းတေပဵၼ်ၵေႃႉလႂ်ၵေႃႈ လိူၵ်ႈဢဝ်ၼေႃႈ။ ၶိုဝ်းႁဝ်းဝႆႉပဵၼ်ၵေႃႉထူၼ်ႈသီႇ။ ႁဝ်းထွမ်ႇတြႃးၼႆႉ ယႃႇပေႁႂ်ႈမၼ်းဢိမ်ႇၼၼ်ႉၼႃႇၼေႃႈ၊ ယႃႇပေႁႂ်ႈလၢပ်ႇ။ ဢၼ်ၼႆႉ ဢွၼ်ၵၼ်မႃးထွမ်ႇတြႃးၵူၺ်းၼေႃႈ၊ ဢမ်ႇၸႂ်ႈဝႃႈ ဢွၼ်ၵၼ်မႃးၼင်ႈတြႃး။ ၵမ်းပေႃးဢွၼ်ၵၼ်မႃးၼင်ႈတြႃးၼႆႉ ႁၢႆမူတ်းဢႃႈ။ ပေႃးထွမ်ႇတြႃးၼႆႉ ၵူၼ်းၸၢႆးၶႂ်ႈၼမ်ဝႆႉၼေႃႈ။ ပေႃးၼင်ႈတြႃး မႄႈယိင်းသမ်ႉၼမ်ဝႃႈ။ ၵွပ်ႈပိူဝ်ႈသင်ၼႆ ၵူၼ်းၸၢႆးၼႆႉ တၢင်းလႄႇမၼ်းၼမ်ဝႃႈ။ ၵူၼ်းယိင်းၼႆႉ မၼ်းဢမ်ႇမီးတၢင်းလႄႇတီႈလႂ်၊ ၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇၸၢင်ႈလႄႇလူး ၵူၼ်းယိင်းၼႆႉ။ ၵူၼ်းၸၢႆးၼႆႉ မၼ်းမီး ၵၢင်ၶိုၼ်းၵေႃႈ လႄႇလႆႈၼႄႇ ၼေႃႈ။ ၵၢင်ၶိုၼ်းၼႆႉၵေႃႈ ပေႃးပွၵ်ႈမႃးႁိူၼ်းၼႆႉ ဢၼ်ၼႆႉၵေႃႈ သမ်ႉတေၵၼ်ၼႄ ၵူၼ်းၸၢႆးမူတ်းမူတ်းၵေႃႈ ဢမ်ႇလႆႈၼင်ႇၵဝ်ႇဝႃႈ။ ပေႃးပွၵ်ႈမႃးႁိူၼ်းၼႆႉ သူၼႆႉ ပွၵ်ႈမႃးႁိူၼ်း ၵၢၼ်ၵေႃႈဢမ်ႇႁဵတ်း ဢီႈသင်ၵေႃႈဢမ်ႇလႆႈမႃး။ ၵေႃႈၼႆ ပေႃးၵႂႃႇထႅင်ႈပွင်ႇ ပေႃးမႃး ပေႃးဢမ်ႇမီးသင်မႃး ၵမ်းၼႆႉ ၺႃးမေးလၢပ်ႇ။ ပေႃးၵႂႃႇၸွမ်းႁႆႈၸွမ်းသူၼ် ၵႂႃႇႁႃပူႁႃႁွႆမႃး တေသၵ်းသၢႆၼိုင်ႈၼၼ်ႉၼႃႇၼေႃႈ။ ႁဝ်းတိုၵ်ႉယွၼ်းမိူဝ်ႈၸဝ်ႉၼၼ်ႉ ပႃႇၼႃႇတိပႃႇတႃႇ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆဝႃႈ။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆၵေႃႈ ပေႃးၵႂႃႇၼႃး ၵႂႃႇၼွင် ၵႂႃႇႁၼ်ပႃ သမ်ႉဢဝ်မႃးဝႃႈၼၼ်။ ပေႃးဢမ်ႇဢဝ်မႃးၼႆ ပေႃးဢဝ်မႃးၼႆ ၶႅၼ်းၼိုင်ႈၼၼ်ႉၼႃႇ၊ ၶႅၼ်းလိူဝ်ဢမ်ႇလႆႈသင်မႃးၼၼ်ႉၼႃႇ၊ ပေႃးဢမ်ႇလႆႈသင်မႃး မႃးမိုဝ်းပဝ်ႇ ၺႃးမေးထႃႉဝႃႈ။ သူၵႂႃႇယၢင်ႇ တိုင်းဝၼ်းတိုင်းၶိုၼ်းၼႆႉ ယၢင်ႇၵေႃႈဢမ်ႇလႆႈမႃး၊ သုမ်းလွၵ်ႇသုမ်းလၢႆ ၵၢၼ်ၵေႃႈဢမ်ႇႁဵတ်းၸွမ်းပိူၼ်ႈၼႆ။ ပေႃးလႆႈပႃမႃးတူင်ႇၼႆ မၼ်းဢမ်ႇပွင်ႇဝႃႈ၊ မၼ်းၼႅတ်ႈႁဵတ်းၼႅတ်ႈသင်ဝႃႈၼေႃႈ။ ဢၼ်ၼႆႉ ပႃႇၼႃႇတိပႃႇတႃႇၼၼ်ႉၼႃႇ။ လႄႈသင်ၼႆႉ ဢတိၼ်ႇၼႃႇတႃႇၼ ၽၵ်းယိူဝ်ႈၼၢင်းၶဵဝ်လႄႈသင်၊ ပႃပိူၼ်ႈလဵင်ႉဝႆႉၼႂ်းၼွင်လႄႈသင်၊ ၵႆႇတီႈပိူၼ်ႈလဵင်ႉဝႆႉၼႂ်းလဝ်ႈလႄႈသင်ၼႆႉ ပေႃးၵႂႃႇၵႂႃႇမႃးမႃး မၼ်းယၢမ်ႈဢဝ်လူး မၼ်းယၢမ်ႈဢဝ်ၼႃႇ ၵေႃႈၼႆ ပေႃးတေၵႂႃႇႁဵတ်းၵၢၼ် သမ်ႉၶၢၼ်ႉလူး သမ်ႉသူးတွင်းမုင်ႈမွင်းၵၢမ်ႇ မိူဝ်ႈလႂ်တေထိုင်ဝၼ်းထီႉ 16 မိူဝ်ႈလႂ်တေထိုင်ဝၼ်းထီႉ 1 ၼႆႉ မၼ်းမွင်းၵၢမ်ႇမၼ်းၼႃႇၼေႃႈ။ ၶႂ်ႈလႆႈ ၶႂ်ႈထုၵ်ႇထီႇၼၼ်ႉၼႃႇ။ မၼ်းသမ်ႉၶီႈၶၢၼ်ႉႁဵတ်းၵၢၼ်ၼႆႉၵေႃႈ တေၸၢင်ႈႁဵတ်းၸိူင်ႉႁိုဝ်လႃႇၼေႃႈ။ ပေႃးပဵၼ်ၼၼ်မႃး ပေႃးႁၼ်ပိူၼ်ႈလဵင်ႉပႃဝႆႉ ပေႃးတေၵႂႃႇဝဵတ်းမၼ်းယၢပ်ႇလူး။ ပွင်ႇဝႃႈ ဢၼ်ပိူၼ်ႈသႂ်ႇၼႅင်ႈဝႆႉ ပိူၼ်ႈတိုၵ်ႉလႆႈပႃမႃး ပဵၼ်ၶွင်ပိူၼ်ႈသႂ်ႇဝႆႉ ႁဝ်းမိူဝ်းဢဝ်ၵေႃႈ ပဵၼ်လၵ်ႉၼင်ႇၵဝ်ႇၼႃႇ။ ဢမ်ႇၸႂ်ႈဝႃႈၼႂ်းၼွင်တႄႉ။ ပေႃးဢဝ်ပွၵ်ႈမႃးၼႆႁမ်ႉ ၵေႃႈၼႆ ပေႃးမေးႁၼ်သမ်ႉၸူမ်းဢဝ်လူး။ မိူဝ်ႈၼႆႉၶႅမ်ႉတႄႉ ၵူၼ်းထဝ်ႈၼႆႉ လႆႈၶွင်ၵိၼ်မႃးလူးၼႆ မၼ်းပွင်ႇဝႃႈ။ ၸိူင်ႉၼႆၵေႃႈ ႁဝ်းဝႃႈ ဢၼ်ၼႆႉၵေႃႈ ပဵၼ်ဢတိၼ်ႇၼႃႇတႃႇၼ ၵႂႃႇလၵ်ႉၶွင်ၵူၼ်းႁဝ်းၼၼ်ႉၼၼ်ႉ ၵႃႇမေႇသုမိတ်ႉသႃႇၸႃႇရၼႆႉ။ ၵေႃႈၼႆ ပေႃးၵႆႉၵႂႃႇၵႆႉဢႅဝ်ႇ ပွႆးဢႅဝ်ႇလၢမ်းၼၼ်ႉၼႃႇ ၶွင်ဝႃႈ ၵူၼ်းၸၢႆးၼႆႉ တၢင်းၵႂႃႇမၼ်းၼမ်လူး။ မိူဝ်ႈတိုၵ်ႉမႂ်ႇမႂ်ႇတႄႉၵေႃႈ ယူႇႁိူၼ်းၼႃႇ ပေႃးႁဵတ်းၵႂႃႇႁဵတ်းမႃးၵေႃႈ မၼ်းၶႂ်ႈဢိမ်ႇမႃးၼင်ႇၵဝ်ႇ။ တီႈလႂ်မီးပွႆးမီးလၢမ်း မၼ်းၶႂ်ႈၶဝ်ႈၼင်ႇၵဝ်ႇ။ ၵမ်းၼႆႉ ၵူၼ်းၸၢႆးၼႆႉ တၢင်းလႄႇမၼ်းမီးလၢႆၽၢႆႇၼႃႇ။ ၵူၼ်းယိင်းၼႆႉ လိူဝ်သေဝႃႈ ပွၵ်ႈမႃး ႁုင်ၶဝ်ႈႁုင်ၽၵ်း ၵႂႃႇႁဵတ်းႁႆႈႁဵတ်းသူၼ်ၵေႃႈယဝ်ႉ ၵၢင်ၶိုၼ်းၵေႃႈ ဢမ်ႇၸၢင်ႈလႄႇ တေၵႂႃႇဢႅဝ်ႇလႄႈ ၵေႃႉလဵဝ်ၵေႃႈ ဢမ်ႇလႆႈ။ ၵူၼ်းၸၢႆးၼႆႉ ၵႂႃႇၵေႃႉလဵဝ်ပႆ ဢမ်ႇၸၢင်ႈႁဵတ်းသင်။ ၵူၼ်းယိင်းၼႆႉ ၵႂႃႇၵေႃႉသွင်ၵေႃႉၵေႃႈ ဢမ်ႇလႆႈလူး ပေႃးတေဢႅဝ်ႇၵၢင်ၶမ်ႈၵၢင်ၶိုၼ်းၼႆႉ။ ၵွပ်ႈပိူဝ်ႈၼၼ် ပေႃးၶီႈဢႅဝ်ႇၶီႈလႄႇၵၼ်ၼႆႉ ပေႃးၵႂႃႇႁၼ်မေးပိူၼ်ႈလဝ်ႈ ၶႂ်ႈၸိူၵ်ႈမေးပိူၼ်ႈၼၼ်ႉၼႃႇ ပဵၼ်ၸိူင်ႉၼႆ။ မေးၵေႃႈ ပေႃးဢမ်ႇၶိုတ်းမေးပိူၼ်ႈၼႆ ၼႆဝႃႈၸိူင်ႉၼႆ။ သူပ်းလၢတ်ႈၵေႃႈ ၸႂ်ဝူၼ်ႉၵေႃႈ ပေႃးၽိတ်းယဝ်ႉဝႃႈၼၼ်။ ၵႃႇမေႇသုမိတ်ႉသႃႇၸႃႇရ ၵွႆဢဝ်ၼႃႇ ၵမ်းၼၼ်ႉ ယွၼ်းလႆႈယွၼ်းယူႇ သမ်ႉၽိတ်းယဝ်ႉလူး။ ၵႃႈၼႂ်းမုသႃႇဝႃႇတၼႃႇ ၵမ်းၼႆႉ ပေႃးပွၵ်ႈမႃးႁိူၼ်းယဝ်ႉၼႆႉ မိူဝ်ႈၼႆႉ သူၵႂႃႇတီႈလႂ်မႃးလႃႇ၊ ၵႂႃႇတႄႉ ၵႂႃႇဢႅဝ်ႇတၢင်းဢွၵ်ႇ မၼ်းသမ်ႉဝႃႈ ၵႂႃႇတၢင်းတူၵ်းမႃး။ သူၵႂႃႇတီႈလႂ်မႃးလႃႇ၊ ၵႂႃႇတႄႉ ၵႂႃႇတၢင်းႁွင်ႇ သမ်ႉၵႂႃႇတၢင်းၸၢၼ်းမႃးၼႆ ၽိတ်း လၢတ်ႈၵမ်းပႅတ်ႉယဝ်ႉၼၼ်ႉ။ ဢၼ်ၼႆႉ မုသႃႇဝႃႇတဝႃႈ။ ၵႃႈၼႂ်းႁဵတ်းၵႂႃႇႁဵတ်းမႃးၼႆႉ ၵႂႃႇႁဵတ်းၵၢၼ်ၵေႃႈ ဢမ်ႇလႆႈၵၢၼ်ယဝ်ႉလူး၊ ဢီႈသင်ၵေႃႈ ဢမ်ႇလႆႈမႃး၊ ဢမ်ႇၸၢင်ႈႁဵတ်းသိုဝ်ႈ၊ ပေႃးဢမ်ႇမီးငိုၼ်းမီးၶမ်းမႃး ၵိၼ်လဝ်ႈၵေႃႈ လိုမ်းယဝ်ႉဢႃႈ။ ပေႃးႁၼ်တႆးၵေႃႉတႆးသဵဝ်ႇမႃး ႁဝ်းဢွၼ်ၵၼ်ၵိၼ်လဝ်ႈ။ ဝၢင်းလဝ်ႈၼႃႇ ၵမ်းၼႆႉ သုရႃႇမေႇရယမၸ်ႉၸၵေႃႈ ၽိတ်းယဝ်ႉၼႃႇ။ ၸွင်ႇဝႃႈ တၢင်းၽိတ်းၶွင်ၵူၼ်းၸၢႆးၼႆႉ မၼ်းၼမ်ၼႃႇ။ တၢင်းၽိတ်းၶွင်မႄႈယိင်းၼႆႉ မၼ်းၵႄႇ ၵွပ်ႈပိူဝ်ႈမၼ်းမီးတၢင်းၵႂႃႇ။ ပေႃးမႄႈယိင်းၼႆႉ တေၸူႉၵၼ်မႃးၵိၼ်လဝ်ႈ ပိူၼ်ႈဝႃႈပဵၼ်မႄႈယိင်းလိူင်ႇၼေႃႈ မၼ်းၶႅမ်ႉမၼ်းၼႃႇ။ ဢၼ်ၼႆႉ ႁဝ်းဢမ်ႇၸႂ်ႈဝႃႈ ဢဝ်ၸႂ်တၵႃႇၵူၼ်းၸၢႆးၼင်ႇၵဝ်ႇၼႃႇၼေႃႈ။ ႁဝ်းဝႃႈ လွင်ႈၵူၼ်းၸၢႆး လွင်ႈမႄႈယိင်း မၼ်းပဵၼ်ၸိူင်ႉၼၼ်ၵႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းဝႃႈ ၸိမ်းတူၺ်းၵိူဝ်မၼ်းဢွၼ်တၢင်းၼေႃႈ။ မိူဝ်ႈမၼ်းတေထိုင်လွၼ်ႉၼၼ်ႉၼႆၵေႃႈ ပေႃးဢမ်ႇၸႂ်ႈၼႆ ၵူဝ်တၵႃႇႁဝ်းၶဝ်ဢိမ်ႇၼင်ႇၵဝ်ႇ။ ပေႃးတေယွၼ်းၼိပ်ႉပၢၼ်ႇ ပၼ်ၼိပ်ႉပၢၼ်ႇ ဢူႈ တႄႉတႄႉၵေႃႈ ပေႃးမၼ်းယွၼ်းငၢႆႈ ပၼ်ၵၼ်ငၢႆႈ မိူၼ်တၵႃႇႁဝ်းၶဝ်ယွၼ်းမိူဝ်ႈၸဝ်ႉတႄႉ ၼႂ်းဝၢၼ်ႈမၢၵ်ႇမုင်ႈသုင်ႁဝ်းတႄႉ မိူဝ်းၵၼ်မူတ်းယဝ်ႉဢႃႈ။ ၼႂ်းမိူင်းတႆးတႄႉ မီးၽႂ်ၵေႃႈ ပေႃးမၼ်းပၼ်ၵၼ်ငၢႆႈၼေႃႈ။ ႁႂ်ႈၶႃႈၶဝ်လႆႈမၵ်ႉတြႃး ၽူဝ်ႇတြႃး ႁႂ်ႈလႆႈၵိူတ်ႇမႃးပဵၼ်ၵူၼ်းလီၽီမျၢတ်ႈ။ ႁဝ်းသူးတွင်းၸိူဝ်းၵေႃႈ ဢမ်ႇႁၼ်ပဵၼ်ၸိူင်ႉၼၼ်ၼႆႉ။ မၵ်ႉမီးလီပဵၼ်ၼႆ ပိူၼ်ႈၼႆႉပွၵ်ႈ ၼိပ်ႉပၢၼ်ႇၵေႃႈ ဢမ်ႇပႆႇၵႂႃႇဢိတ်းပွၵ်ႈ။ သင်ဝႃႈမၼ်းပၼ်ၵၼ်လၢႆ မိူင်းတႆး မိူင်းမၢၼ်ႈ မိူင်းထႆး ဢၼ်မေႃယွၼ်းၼႆႉ ၵႂႃႇမူတ်းမူတ်းယဝ်ႉဝႃႈ။ ဝုၼ်ၸဝ်ႈၵေႃႈ သမ်ႉပၼ်တၵႃႇၵူႈသိၼ်ဝႃႈၼႆ။ ပေႃးတၵႃႇမႃးယွၼ်းသိၼ်ၵေႃႈ တၵႃႇၶဝ်ၵူႈၵေႃႉၵူႈၵူၼ်း မၵ်ႉၽူဝ်ႇၼိပ်ႉပၢၼ်ႇၼႆႉ ႁႂ်ႈလႆႈတဵမ်ထူၼ်ႈၼႃႇၼႆ တၵႃႇၵေႃႈ သမ်ႉယွၼ်းဝုၼ်ၸဝ်ႈဝႃႈ။ တၵႃႇၶဝ်လႆႈမႃးလူႇမႃးတၢၼ်းၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ ၶိုဝ်းၶႃႈၶဝ်လႆႈမၵ်ႉလႆႈၽူဝ်ႇၵမ်းဝႃႈ ဝုၼ်ၸဝ်ႈၵေႃႈဢမ်ႇမီး ဝုၼ်ၸဝ်ႈၵေႃႈဢမ်ႇႁူႉ ဝုၼ်ၸဝ်ႈၵေႃႈဢမ်ႇႁၼ် တၵႃႇၵေႃႈသမ်ႉယွၼ်းယူႇတိၵ်းတိၵ်း။ ပေႃးမႃးယွၼ်းသိၼ်မိူၼ်တၵႃႇၶဝ်ယွၼ်းမိူဝ်ႈလဵဝ်ၼၼ်ႉၼႃႇ သိၼ်ဝုၼ်ၸဝ်ႈမီး 227။ ယွၼ်းၵႂႃႇၵေႃႉသဵၼ်ႈၵေႃႉသဵၼ်ႈၼႆႉ ဢမ်ႇမီးယဝ်ႉဝႃႈ သိၼ်ဝုၼ်ၸဝ်ႈၼႆႉ။ ႁၢႆမူတ်းယဝ်ႉၼေႃႈ။ မၼ်းဢမ်ႇမီးတီႈယွၼ်းမႃး လူဝ်ႇၵမ်ဢဝ်ဝႃႈ ယွၼ်းၵၼ်ပၼ်ၵၼ်ဢမ်ႇလႆႈဝႃႈ။ ၵွပ်ႈပိူဝ်ႈၼၼ် ယႃႇပေပဵၼ်ၵူၼ်းယွၼ်းဝႃႈ လူဝ်ႇလႆႈပဵၼ်ၵူၼ်းႁဵတ်း။ ႁဝ်းထွမ်ႇတြႃးၼႆႉ ထွမ်ႇႁႂ်ႈၶဝ်ႈၸႂ်လီလီဝႃႈ။ ဢၼ်ဢဝ်ၼႆႉ လူဝ်ႇဢဝ်ဢိတ်းၵူၺ်းဝႃႈ ယႃႇပေဢဝ်ၼမ်။ ဢၼ်ႁဵတ်းၼႆႉ လူဝ်ႇႁဵတ်းၼမ်ၼမ်ဝႃႈ။ ဢၼ်ပၼ်ၼႆႉ ပၼ်တၢၼ်ႇတႃႇမၼ်းၵေႃႈလႆႈဝႃႈ။ ၵူၺ်းၵႃႈ ၵမ်ႈၼမ်ၵူၼ်းႁဝ်းၼႆႉ ထွမ်ႇတႄႉထွမ်ႇယူႇ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ လၢတ်ႈၵေႃႈလၢတ်ႈၼမ်ၼမ် ထွမ်ႇၵေႃႈထွမ်ႇၼမ်ၼမ် ပၼ်ၵေႃႈပၼ်ၼမ်ၼမ် ပၼ်ပေႃးၸွတ်ႇပေႃးၸေး။ ဢၼ်ႁဵတ်းသမ်ႉမီးဢိတ်းၼိုင်ႈၵူၺ်း။ ပွင်ႇဝႃႈ ႁဵတ်းၵႂႃႇႁဵတ်းမႃး သိူဝ်ႈၽႃႈတီႈၼုင်ႈၵေႃႈဢမ်ႇမီးဢႃႈ ၵွပ်ႈပိူဝ်ႈမၼ်းပၼ်ၼႆႉ တီႈမၼ်းဢမ်ႇမီးဢႃႈ။ ယႃႇပေမိူၼ်ၼင်ႇပဵၼ်ၵူၼ်းပၼ်ဢႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆၵေႃႈ ၶိုဝ်းႁဝ်းပေႃးပဵၼ်ၵူၼ်းပုတ်ႉထသႃႇသၼႃႇဢၼ်ၸႅတ်ႈ။ ဢၼ်ၼႆႉႁဝ်းဝႃႈလွင်ႈၵၢၼ်တြႃး လွင်ႈဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၸိမ်းတူၺ်းၵိူဝ်မၼ်းယဝ်ႉၼေႃႈ။ ၵေႃႈၼႆ ပေႃးပဵၼ်ႁိုဝ်ၼင်ႇႁဝ်းပေႃးတေၸၢမ်းတူၺ်းလွၼ်ႉမၼ်းၼႆၵေႃႈ ဢၼ်ၼႆႉၵေႃႈဢဝ်မႃးၼႂ်းထမ်ႇမပတ ၼႂ်းတုတိယ တီႈၶုၼ်ၽီၶဝ် ဢွၼ်ၵၼ်ထၢမ်မႃးၼႂ်းၶၢဝ်းတၢင်း 10 ပီပၢႆ ဢွၼ်ၵၼ်ထၢမ် လွင်ႈတၢၼ်းတင်းမူတ်းတင်းသဵင်ႈ လွင်ႈလူႇလွင်ႈတၢၼ်းၼႆႉ ဢၼ်လႂ်မျၢတ်ႈလိူဝ်ပိူၼ်ႈဝႃႈ၊ ဢရသႃႇၶွင်ဝၢၼ်ၼႆႉ ဢၼ်လႂ်ၶႅမ်ႉလိူဝ်ပိူၼ်ႈဝႃႈ၊ ယဝ်ႉၵေႃႈ ပျေႃႇၸွမ်းဢၼ်လႂ်လႄႈ ၶႅမ်ႉလိူဝ်ပိူၼ်ႈဝႃႈ၊ လိူဝ်သေၼၼ်ႉၼႆ ဢၼ်လႂ်လႄႈ ပဵၼ်တီႈဢၼ်သုၶတႄႉတႄႉၼႆ။ ဢၼ်ႁႅင်း ဢၼ်လႂ်လႄႈ ဢၼ်လႂ်လႄႈ ပဵၼ်သုၶတႄႉတႄႉၼႆဝႃႈၼႃႇ။ ၼႂ်းပႃႇလိတႄႉ ႁွင်ႉဝႃႈ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ၼိုင်ႈ။ သပ်ႉပရသင်ႇ ထမ်ႇမရသေႃး ၸိၼႃႇတိ သွင်။ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ သၢမ်။ တၼ်ႁႃၶႃႇယေႃး သပ်ႉပတုၵ်ႉၶင်ႇ ၸိၼႃႇတိ ဝႃႈ မီးယူႇသီႇၶေႃႈဝႃႈ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ဢၼ်ဝႃႈၼၼ်ႉ သပ်ႉပ တၢင်းလူႇတၢင်းတၢၼ်း ဢၼ်ႁဝ်းလႆႈလူႇလႆႈတၢၼ်းမႃး တင်းမူတ်းတင်းသဵင်ႈၼႆႉ ဢၼ်လႂ်မျၢတ်ႈလိူဝ်ပိူၼ်ႈ။ ၵေႃႈၼႆ သွင်မႃးၼႆႉ သပ်ႉပရသင်ႇ ထမ်ႇမရသေႃး ၸိၼႃႇတိ ဝႃႈ ဢရသႃႇ ဢၼ်လႂ်ဝႃႈ ဢၼ်ၶႅမ်ႉလိူဝ်ပိူၼ်ႈဝႃႈ။ ၵေႃႈၼႆ သၢမ်မႃးၼႆႉ သပ်ႉပရတိင်ႇ ထမ်ႇမရတိင်ႇ ၸိၼႃႇတိ ဝႃႈ ပျေႃႇၸွမ်းသင်လႄႈ ၶႅမ်ႉလိူဝ်ပိူၼ်ႈဝႃႈ။ ၵေႃႈၼႆ သီႇမႃး တၼ်ႁႃၶႃႇယေႃး သပ်ႉပတုၵ်ႉၶင်ႇ ၸိၼႃႇတိ ဝႃႈ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇၼႆႉ ပဵၼ်ဢၼ်လႂ်ၼႆဝႃႈၼႆ ၶဝ်ထၢမ်ၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ တွပ်ႇၵႄႈလီ။ ၵေႃႈၼႆ ၶုၼ်ၽီၵေႃႈ ဢွၼ်ၵၼ်ၵႂႃႇထၢမ် ၽႂ်ၵေႃႈဢမ်ႇတွပ်ႇၵႄႈလီလႆႈဝႃႈ။ ပေႃးပဵၼ်ၼၼ် လိူဝ်သေၶုၼ်ၽီသီႇၸဝ်ႈႁဝ်းၵေႃႈ တေတွပ်ႇၵႄႈလီလႆႈတႄႉၼႆၵေႃႈ ၶဝ်ၵေႃႈဢွၼ်ၵၼ်ၵႂႃႇထိုင်တီႈ ၸၼ်ႉၽီၸတုမႁႃႇရႃႇၸိၵ။ ပေႃးထိုင်ၸၼ်ႉ ၽီၸတုမႁႃႇၸိၵယဝ်ႉၼႆ ၶုၼ်ၽီသီႇၸဝ်ႈၵေႃႈ ဢမ်ႇၸၢင်ႈတွပ်ႇၵႄႈလႆႈဝႃႈ။ ဢၼ်ၼႆႉ မၼ်းပဵၼ်ပၼ်ႁႃလိုၵ်ႉလမ်ႇၼႃႇဝႃႈ ႁဝ်းဢမ်ႇၸၢင်ႈတွပ်ႇၵႄႈလႆႈဝႃႈ။ ပေႃးပဵၼ်ၼၼ်ၼႆ ႁဝ်းတေလႆႈဢွၼ်ၶိုၼ်းၵၼ်ၵႂႃႇ တီႈမိူင်းၽီၸၼ်ႉထူၼ်ႈသွင်ၼၼ်ႉ ႁွင်ႉဝႃႈ တႃႇဝတိင်ႇသႃႇ မိူင်းၶုၼ်ၽီမႃႇၶ ၶုၼ်ဢိၼ်း ၶုၼ်သဵတ်ႈၸႃးၼၼ်ႉ။ ၶုၼ်ဢိၼ်းသဵတ်ႈၸႃးတႄႉၵေႃႈ မၼ်းပဵၼ်ၸွမ်ၶုၼ်ၽီယူႇၼႆ မၼ်းတေတွပ်ႇႁဝ်းလႆႈယူႇၼႆ။ ပေႃးပဵၼ်ၼၼ် ၶဝ်ၵေႃႈဢွၼ်ၵၼ်ၶိုၼ်ႈၵႂႃႇၵႂႃႇထၢမ်။ ၵေႃႈလႆႈ ၶုၼ်ၽီသဵတ်ႈၸႃးၵေႃႈ ၼႆႉၵေႃႈ ဢမ်ႇတွပ်ႇလႆႈၼင်ႇၵဝ်ႇဝႃႈ ၼင်ႇႁိုဝ်လႄႈ ႁဝ်းပေႃးတေၸႅင်ႈလႅင်း လႅင်းလႅင်းလီၼၼ်ႉၼႆ ႁဝ်းလူဝ်ႇဢွၼ်ၵၼ်မိူဝ်းႁႃပုတ်ႉထၶမ်းၽြႃးပဵၼ်ၸဝ်ႈဢေႃႈ။ မိူဝ်ႈလဵဝ်ၼႆႉ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပွင်ႇမႃးယဝ်ႉဢေႃႈ ၼႂ်းလုၵ်ႈလေႃးၵလူင်ၼႆႉ။ ပေႃးပဵၼ်ၼၼ်ၵေႃႈ ၶဝ်ၸင်ႇလႆႈဢွၼ်ၵၼ်လူင်းမႃးတီႈၼႆႈ။ ပေႃးဝႃႈ ၵၢင်ၶမ်ႈၵၢင်ၶိုၼ်းမႃးၼႆ ၶုၼ်ၽီၶဝ်မႃးထၢမ်တြႃးၽြႃးပဵၼ်ၸဝ်ႈႁဝ်း။ ပေႃးမႃးထၢမ်ၽြႃးပဵၼ်ၸဝ်ႈၼႆ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတွပ်ႇၵႄႈလိတ်ႈ မိူၼ်ၼင်ႇႁဝ်းႁေႃးပႃႇလိၵႂႃႇမိူဝ်ႈၸဝ်ႉၼၼ်ႉ။ ဢေႃႈ လွင်ႈဢၼ်ၼႆႉၵၼ်ၼႆႉၵူၺ်းတႄႉ ၵွပ်ႈပိူဝ်ႈ ၵဝ်လႆႈသၢင်ႈထႅမ်ပႃႇရမီႇမႃး တႃႇတေပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢဝ်တင်ႈတႄႇ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ တသပႃႇရမီႇ ဢၼ်ဝႃႈၼၼ်ႉ ၸုၼ်ႉဢုတ်ႉၸႃႇၶူဝ်းၶွင် ငိုၼ်းၶမ်း ရတၼႃႇ ၵႅဝ်ႈသႅင် ဝၢၼ်ႈမိူင်း လုၵ်ႈလၢင်းၼၢင်းမေး ဢဝ်ဝႃႈ တသပႃႇရမီႇ။ တသဢုပပႃႇရမီႇ တသဢုပပႃႇရမီႇၼႆႉ ၸုၼ်ႉဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ။ ပိူၼ်ႈၶႂ်ႈလႆႈမၢၵ်ႇတႃၵေႃႈ ၸုၼ်ႉမၢၵ်ႇတႃပၼ်၊ ပိူၼ်ႈၶႂ်ႈလႆႈဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ ႁတ်းၸုၼ်ႉ။ တသပရမတ်ႉထပႃႇရမီႇၼႆႉ သင်ဝႃႈပိူၼ်ႈၶႂ်ႈလႆႈဢသၢၵ်ႈသၢႆၸႂ်ၸဝ်ႈၵဝ်ႇၼႆၵေႃႈ ႁတ်းၸုၼ်ႉလႆႈမႃး။ ၵွပ်ႈပိူဝ်ႈၵဝ်လႆႈထၢင်ႇသႅမ်ပႃႇရမီႇမႃးၸိူင်ႉၼႆယဝ်ႉလႄႈ တႃႇတေၵႄႈတွပ်ႇလိတ်ႈ ပၼ်ႁႃပျႅတ်ႉသၼႃႇၼႆႉတႄႉ မၼ်းပဵၼ်ပုၼ်ႈၽွၼ်းၵဝ်ယဝ်ႉ။ ၽြႃးပဵၼ်ၸဝ်ႈၸင်ႇလႆႈႁေႃးဝႃႈ ၵၢၼ်ဢၼ်ႁဝ်းလႆႈလူႇလႆႈတၢၼ်း တင်းမူတ်းတင်းပိုဝ်းတင်းသဵင်ႈၼႆႉ တႃႇတေၶိုတ်းဢၼ်ႁဝ်းလႆႈလူႇထမ်းတြႃးၼႆႉ ဢမ်ႇမီးဝႃႈ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် လႆႈဢွၼ်ၵၼ်မႃး ဢွၼ်ၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ လႆႈမႃးၽိတ်ႈပၢင်း ၸဝ်ႈႁဝ်းလႆႈမႃးႁေႃးတြႃး ထမ်း တြႃးဢၼ်ဝႃႈၼႆႉ မၼ်းလီလႆႈပွင်ႇဢႃႈၼေႃႈ။ မၼ်းၸႂ်ႈႁေႃးပူၼ်ႉၵႂႃႇလႄႈ မီးဢထိပ်ႉပႄႇၵေႃႈ ထုရႁင်ႇဢႃႈ။ ၸင်ႇဝႃႈ ႁဝ်းလႆႈမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ ၸဝ်ႈႁဝ်းၵေႃႈ ႁဝ်းဝႃႈ တီႈၼႆႈတႄႉ လၢႆပွၵ်ႈတႄႉၵေႃႈ ဢမ်ႇႁူႉၼေႃႈ။ တီႈတၵႃႇႁဝ်းၶဝ် ယင်းပိုတ်ႇမႃးၼႆႉ လၢႆပွၵ်ႈဢႃႈ တီႈၼႆႈ။ ဢေႃႈ တီႈၼႆႈၵေႃႈ ထူၼ်ႈၼိုင်ႈမိူၼ်ၵၼ်ၼႃႇ။ ပွၵ်ႈၵမ်းၼိုင်ႈၼႆႉၼေႃႈ ႁဝ်းလႆႈမႃးပိုတ်ႇပၢင်တြႃးၼႆႉၵေႃႈ ပဵၼ်တီႈဢၼ်ၼမ်ႉတွၼ်း သမ်ႉပဵၼ်ပီမႂ်ႇတင်း ၼေႃႈ ပဵၼ်လိူၼ်မႂ်ႇ ပီမႂ်ႇ ၸႂ်ၵေႃႈလူဝ်ႇမႂ်ႇ ၼေႃႈ လူဝ်ႇလႆႈပဵၼ်ၵူၼ်းမႂ်ႇ ၵေႃႉမႂ်ႇ ယႃႇပေပဵၼ်ၵေႃႉမႂ်ႇၼႃႇ ႁႂ်ႈပဵၼ်ၵူၼ်းမႂ်ႇ ၸႂ်မႂ်ႇ ယႃႇပေပဵၼ်ၵေႃႉမႂ်ႇ ပဵၼ်ၵေႃႉမႂ်ႇၼႆႉ ဢမ်ႇလီ မီးၼမ်တုၵ်ႉၶၼမ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်ဢၼ်တီႈဢၼ်သၢင်ႇထုၵ်ႇတႄႉတႄႉ ဢၼ်ႁဝ်းလႆႈမႃးထွမ်ႇတြႃးၼႆႉၵေႃႈ ပဵၼ်ထမ်ႇမတႃႇၼ။ လိူဝ်သေၼၼ်ႉၼႆၵေႃႈ ၸဝ်ႈႁဝ်းၵေႃႈႁၼ်ထိုင်ဝႃႈ ဢေႃႈ ပုၼ်ႈတႃႇတၵႃႇႁဝ်းၶဝ် တေလႆႈထွမ်ႇတြႃးၼၼ်ႉၼႆၵေႃႈ တီႈတႄႉတႄႉ ၼႂ်းၸႂ်တႄႉ ဢထိထၢၼ်ႇဝႆႉဝႃႈ ဢဝ်တင်ႈတႄႇ လိူၼ်ၸဵင်မႂ်ႇ 1 ၶမ်ႈ တေႃႇထိုင်လိူၼ် 15 ၶမ်ႈၼႆႉ တေဢထိထၢၼ်ႇ။ ၵူၺ်းၵႃႈ ၽီၸဝ်ႈမိူင်းမၼ်း ၶႂ်ႈႁၢႆႉဝႆႉဢႃႈၼေႃႈ၊ ၵေႃႈၶႂ်ႈထွမ်ႇတြႃးယဝ်ႉၵေႃႈ ဢမ်ႇႁူႉ။ ၸဝ်ႈမိူင်းၵေႃႈ သြႃႇမၼ်းၵေႃႈ ယုင်ႈလီၼႃႇယဝ်ႉ၊ ၵႂႃႇပဵၼ်မူႇပဵၼ်ၽုင်ဢၼ်ၼၼ်ႉ ပေႃးဢမ်ႇၸၢင်ႈယူႇ။ ဝၼ်းထူၼ်ႈ 8 ၼႆႉ ဝၼ်းထူၼ်ႈ 8 ထူၼ်ႈ 9 ၼႆႉ ဝႃႈၸိူင်ႉၵေႃႈ ဢမ်ႇၵႂႃႇ။ ႁဝ်းတေမိူဝ်းဝႆႉ ဢမ်ႇပဵၼ်သင်ၼႆ ၸင်ႇတေၵႂႃႇ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸၢင်ႈႁဵတ်းႁိုဝ်၊ ၵွပ်ႈပိူဝ်ႈဝႃႈ ႁၼ်ထိုင်ဝႃႈ ထမ်းၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈႁဝ်းမႃးဝူၼ်ႉတူၺ်း လွင်ႈၵၢၼ်လူႇၵၢၼ်တၢၼ်း တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆ တၢၼ်ႇႁဝ်းတေၶိုတ်းလူႇ ထမ်ႇမတြႃးၼႆႉ မၼ်းမီးယၢင်ႇယဝ်ႉ။ ၵွပ်ႈပိူဝ်ႈႁဝ်းပဵၼ်လုၵ်ႈႁၵ်ႉ ပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ ၵွပ်ႈပိူဝ်ႈၶႂ်ႈႁႂ်ႈပိူၼ်ႈႁူႉႁၼ်တြႃးလႄႈ ပဵၼ်ၸိူင်ႉၵေႃႈယဝ်ႉဢႃႈ တေလႆႈၶတ်းၸႂ်မႃး ၸွင်ႇဝႃႈ လိုဝ်ႈဝၼ်းသွင်ဝၼ်းၼႆၵွၼ်ႇ။ မိူဝ်ႈဝၼ်းၼိုင်ႈတႄႉၵေႃႈ လၢတ်ႈသဵင်ဢမ်ႇၶႂ်ႈဢွၵ်ႇ ၸိူင်ႉၼႆၼင်ႇၵဝ်ႇဢႃႈ ယင်းမႆႈၸႂ်ယူႇဝႃႈ ပေႃးၵႂႃႇႁႃႈတြႃးၼႆႉ သဵင်တေဢမ်ႇၶႂ်ႈဢွၵ်ႇဢဝ်ၼႄႇ။ မိူဝ်ႈတိုၵ်ႉဢွၵ်ႇမႃးမႂ်ႇမႂ်ႇတႄႉ သဵင်ပေႃးဢမ်ႇၶႂ်ႈဢွၵ်ႇဢဝ်။ လႄႈၵေႃႈ မိူဝ်ႈၼၼ်ႉၼႆလႄႈၵေႃႈ တၵႃႇႁဝ်းၶဝ်ၵေႃႈ ဝႆႉၸႂ်မိူၼ်ၼင်ႇ တၵႃႇပေႃႈၵူၼ်းၸၢႆးၶဝ်ၼႆႉ ဝႆႉၸႂ်မိူၼ်ၼင်ႇ ဢူႈၸဝ်ႈႁဝ်းၵေႃႉၼိုင်ႈဢႃႈၼေႃႈ။ တၵႃႇၵူၼ်းယိင်းၼႆႉၵေႃႈ ဝႆႉၸႂ်မိူၼ်ၼင်ႇ မႄႈၸဝ်ႈႁဝ်းၵေႃႉၼိုင်ႈၼင်ႇၵဝ်ႇ။ ၸဝ်ႈႁဝ်းၵေႃႈ ဝႆႉမိူၼ်ၼင်ႇ လုၵ်ႈလၢၼ်လၢၼ် တၵႃႇႁဝ်းၶဝ်ၼေႃႈ။ ၸႂ်ႈဝႃႈ ၸဝ်ႈႁဝ်းၵေႃႈ ယူႇတႃႈၶီႈလဵၵ်းဢဝ်လႄႈ တေလိုမ်းၼင်ႇၼႆ ဢမ်ႇၸႂ်ႈ။ တၢင်းၼႆႉ မၼ်းယင်းတိုၵ်ႉႁႅင်းဢူၼ်ႈႁႅင်းဢွၼ်ႇ။ ႁဝ်းၵေႃႈမီးႁႅင်းတၢင်းပုၼ်ႉၼႆႉ မႃးၸွႆႈတၢင်းၼႆႉၼႃႇ။ တၵႃႇႁဝ်းၶဝ် တေလႆႈၵႂႃႇႁဵတ်းၵၢၼ်တြႃး တေမီးၵူဝ်သွင်ၼႃႇလီႇဢေႃႈၼေႃႈ။ မၢင်ၵေႃႉၼႆႉ ဝၢၼ်ႈမၢၵ်ႇမုင်ႈသုင် ဝၢၼ်ႈၵုင်းသုတ်း ၸိူဝ်းၼႆႉ ၶဝ်ၵူဝ် 2 ၼႃႇလီႇ။ 2 ၸူဝ်ႈမူင်းၼႆႉ 2 ၸူဝ်ႈမူင်းၼႆႉ ၸိၼ်ၸၢႆၵွၼ်ႇၼေႃႈ။ ပေႃးႁိမ်း 10 ပီယဝ်ႉၼႆႉ မၢင်ၵေႃႉ ပႆႇယၢမ်ႈႁၼ်ၽုင်းလဝ်းဢႃႈၼႆႉ ၵူဝ်သမ်ႉၵူဝ် ၵူဝ် 2 ၸူဝ်ႈမူင်းဝႃႈ။ ဢၼ်ၼင်ႈဢုပ်ႇၵၼ်ထိုင်မိူင်းလႅင်းသမ်ႉ ၵူဝ်ဢႃႈၼႆႉ။ ၼင်ႈတေႃႇၽၢႆႉထိုင်မိူင်းလႅင်းၵေႃႈ ဢမ်ႇၵူဝ်။ ဢၼ်တႃႇတေယူႇၼႂ်းတွင်ႉၶၢဝ်းတၢင်း တင်း 9 လိူၼ် 10 လိူၼ် ပႆႇၵူဝ်ဢႃႈၼၼ်ႉ။ သမ်ႉၵူဝ်တၢႆဝႃႈၼၼ်ႉ။ ဢၼ်ၼႆႉ ယႃႇပေၵူဝ်ၼႃႈ ၵမ်းၼႆႉၼႃႈ။ ပေႃးဢမ်ႇယိူၼ်ႉလႆႈလႃႈ ၵူပ်ႉၶိုၼ်းလႆႈၼင်ႇၵဝ်ႇ ပိူၼ်ႈၵေႃႈဢမ်ႇဝႃႈသင်ၼင်ႇၵဝ်ႇ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ ထမ်းတြႃးဢၼ်ဝႃႈၼႆႉ ၵွပ်ႈပိူဝ်ႈမၼ်းပဵၼ်ဢၼ်မျၢတ်ႈလွၼ်ႉတွၼ်းၵႄႈ တႄႉတႄႉၼႃႇၼႃႇၼႆႉလႄႈ ထမ်းၼႆႉ ႁဝ်းသမ်ႉတေလႆႈႁူႉတီႈပွင်ႇမၼ်းၸိူင်ႉၼႆ။ သင်ဝႃႈတႅၵ်ႈၼိူင်းလွင်ႈထမ်ႇမတြႃး ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈဝႃႈ သင်ဝႃႈလႆႈလူႇၽြႃးပဵၼ်ၸဝ်ႈ မိုၼ်ႇသူႇသႅၼ်ပႃး လူႇပႃးဝိႁၢၼ်ၵၢၼ်ႇၸွင်း ၵၢပ်ႈၶဝ်ႈသွမ်းၽၵ်းသွမ်း ဢဝ်တင်ႈတႄႇမိူင်းၶူင်းၵၢင်ၼႆႉ ႁွတ်ႈၸွတ်ႇထိုင်မိူင်းၽီ ပူၵ်းၶူင်း ႁွတ်ႈၵႂႃႇထိုင်မိူင်းသၢင် လူႇပႃး လူႇပႃး ၼေႇသၺ်ႇၺႃႇ ၼႃႇသၺ်ႇၺႃႇ ယတၼၼႆႉၵေႃႈ ပႆႇၶိုတ်းဢၼ်ႁဝ်းလႆႈထွမ်ႇတြႃးဝႃႈ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ်ထွမ်ႇတၢင်းသၢႆႉ ယႃႇပေဢွၵ်ႇတၢင်းၶႂႃ၊ ထွမ်ႇတၢင်းႁူ ယႃႇပေဢွၵ်ႇတၢင်းတႃၼႃႈ။ ထွမ်ႇၵေႃႈ ၶဝ်ႈၼႂ်းဢူၵ်းၼႂ်းၸႂ်၊ ဢမ်ႇၸႂ်ႈထွမ်ႇတၢင်းသၢႆႉ ဢွၵ်ႇတၢင်းၶႂႃ ဢမ်ႇၸႂ်ႈၼႃႈ။ ပေႃးပဵၼ်ၼၼ်ၵေႃႈ ပိူဝ်ႈၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ တႃႇပုတ်ႉထၵႂၢမ်းၽြႃးပဵၼ်ၸဝ်ႈႁဝ်း တေပွင်ႇမႃးၼိုင်ႈသူႇၼႆႉ ဢမ်ႇငၢႆႈငၢႆႈလူး။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈ ဝႆႉၵႃႈၶၼ်တႄႉတႄႉ လွင်ႈထမ်းၵႂၢမ်းသင်ႇသွၼ်ပုတ်ႉထၼႆႉ။ ၵွပ်ႈပိူဝ်ႈမၼ်းမျၢတ်ႈလွၼ်ႉတွၼ်းၵႄႈၸိူင်ႉၼၼ်ၼႆလႄႈ ယင်းဢမ်ႇၶိုတ်းဢၼ်ႁဝ်းလႆႈမႃးပိုတ်ႇပၢင်တြႃး လႄႈမႃးထွမ်ႇတြႃး။ ၵူၺ်းၵႃႈ တြႃးလႆႈပွင်ႇဝႆႉၼႃႈ။ တြႃးဢၼ်ဝႃႈၼႆႉ ပေႃးႁေႃးၵပ်းၵၢႆႇလူၺ်ႈလွင်ႈတႃႇၼတိၵ်းတိၵ်းၼႆၼႆႉ မုၼ်ၸဝ်ႈၼႆႉ တေမီးလုၵ်ႈမီးမေးဢႃႈ၊ မုၼ်ၸဝ်ႈတေမီးလူတ်ႉမီးၵႃး။ ပေႃးတႃႇၼၼမ်ၵေႃႈ ဢၼ်ၼၼ်ႉပဵၼ်တြႃးဝႃႈ။ ႁိုဝ်တၵႃႇလူႇတိၵ်းတိၵ်းၵူၺ်းၼႃႇ။ ပေႃးမႃးႁႃမုၼ်ၸဝ်ႈ ဢဝ်မႃးလႄႈ ဢဝ်မႃးလႄႈ တိၵ်းတိၵ်းၼႃႇ။ သႃႇသၼႃႇပိူၼ်ႈသမ်ႉ မႃးဢဝ်လႄႈ မႃးဢဝ်လႄႈ၊ သႃႇသၼႃႇႁဝ်းယွမ်းတိၵ်းတိၵ်းၵမ်းၼႆႉ။ သႃႇသၼႃႇပိူၼ်ႈၼႆႉ ပိူၼ်ႈပၼ်ဢႃႈ၊ ပိူၼ်ႈသိုဝ်ႉပဵၼ်ၵူၼ်းပိူၼ်ႈဢႃႈ။ သႃႇသၼႃႇႁဝ်းသမ်ႉ ပေႃးမႃးၸွမ်းမိူဝ်ႈလႂ်ၵေႃႈ ဢဝ်မႃးလႄႈ ဢဝ်မႃးလႄႈၼႆၵေႃႈ လိူဝ်ၸႂ်ဢႃႈ ပေႃးပဵၼ်ၸိူင်ႉၼၼ်။ ဢၼ်ၼၼ်ႉပဵၼ်တြႃးဝႃႈ။ ပေႃးႁဝ်းၵႂႃႇထွမ်ႇၼႆ ပဵၼ်ၵႃႈဢၼ်လူႇဢၼ်တၢၼ်းၼႆႉတိၵ်း၊ လူႇဢၼ်ၼႆႉလႆႈၸိူင်ႉၼၼ် လူႇဢၼ်ၼႃႈလႆႈၸိူင်ႉၼၼ် တေလႆႈပဵၼ်ၽီ တေလႆႈပဵၼ်ၼႆၼႆ ယႃႇပေယုမ်ႇဝႃႈ။ ယိူင်းဢၢၼ်းၶွင်ပုတ်ႉထၵႂၢမ်းၽြႃးပဵၼ်ၸဝ်ႈႁဝ်းၼႆႉ သင်ဝႃႈဢမ်ႇႁူႉလွင်ႈတၢင်းသဵတ်ႈၸႃႇတြႃး ဢမ်ႇႁူႉၸၵ်းၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ဢိမ်ႇဝိူဝ်ႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢမ်ႇပဵၼ်တြႃးဝႃႈ။ ထွမ်ႇယဝ်ႉၵေႃႈ ၶိုဝ်းၵိူတ်ႇၵိလေႇသႃႇၼႆႉ ၶႅၼ်းႁၢႆႉဢႃႈ။ ထွမ်ႇဢဝ်ႁႂ်ႈႁဝ်းမီးၸႂ် ၶႂ်ႈႁၵ်ႉၶႂ်ႈပႅင်း မီးၸႂ် ၸွင်ႇဝႃႈပိူၼ်ႈလီထွမ်ႇၽဵင်းၼၼ်ႉၼႃႇၼေႃႈ။ ပေႃးထွမ်ႇၽဵင်းဢဝ်ၸႂ်ဢမ်ႇလီဝႃႈ ၸႂ်ႁၵ်ႉသူ ၸႂ်ႁၵ်ႉၼၼ်ႉ မၼ်းၶႂ်ႈၵႂႃႇတၢင်းၼၼ်ႉတိၵ်းတိၵ်းၼႃႇ။ ဢၼ်ၼၼ်ႉၵေႃႈ ဢဝ်ဝႆႉၵွၼ်ႇၼိုင်ႈလႄႈ။ တွၼ်ႈၼင်ႇပုတ်ႉထၵႂၢမ်းၽြႃးပဵၼ်ၸဝ်ႈဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်မိူဝ်ႈ မီးႁူလီၼႆႉ ႁႂ်ႈထွမ်ႇဢၼ်လီဝႃႈ။ ထွမ်ႇဢၼ်မိူဝ်ႈၵၼ်ဝႃႈၼၼ် တွၼ်ႈၼင်ႇႁေႃးတႃႇၼဝႆႉၵေႃႈ ယင်းပႆႇၶႅမ်ႉ ပႆႇဝႃႈပဵၼ်ႁူလီတိူဝ်ႉဝႃႈ။ ထွမ်ႇလွင်ႈသိၼ်သီႇလဝႆႉၵေႃႈ ပႆႇဝႃႈၶိုတ်းတိူဝ်ႉဝႃႈ။ တီႈပိုင်ႈဢိင်သိၼ်ၼႆၵေႃႈ ပေႃးဢဝ်သိၼ်ဝႃႈၼႆၼႆႉ သိၼ်ၵူၼ်းမၼ်း ဢမ်ႇၶိုတ်းသိၼ်ဝူဝ်းသိၼ်ၵႂၢႆးဝႃႈ။ သိၼ်ဝူဝ်းသိၼ်ၵႂၢႆးၼႆႉ မၼ်းဢမ်ႇၶိုတ်းသိၼ်ၽီဝႃႈ။ သိၼ်ၽီၼႆႉ ဢမ်ႇၶိုတ်းသိၼ်သၢင်ဝႃႈ။ သိၼ်သၢင်ၼႆႉ မၼ်းဢမ်ႇၶိုတ်းသိၼ်ဢရိယႃႇဝႃႈ။ ႁဵတ်းသင်လႄႈဝႃႈၼၼ်ၼႆ ၵူၼ်းၼႆႉ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ ပေႃးမႃးယွၼ်းသိၼ်ၼႆႉ မိူဝ်ႈၽုၵ်ႈၸဝ်ႉၸဝ်ႉ ပေႃးလူဝ်ႇၵႂႃႇႁႃပဵတ်းပႃၼႃႇ ၶိတ်းဢဝ်ၼၼ်ႉ လေႃးလႄးၵၼ်ဢဝ်ၼၼ်ႉၼေႃႈ။ ပေႃးလေႃးလႄးၼၼ်ႉ ၵူၼ်းၵၼ်ဢဝ်ၼႃႇ မၼ်းပဵၼ်သိၼ်ၸႅတ်ႈဝႃႈၼၼ်။ မိူၼ်ႁဝ်းလၢတ်ႈမႃးမိူဝ်ႈၸဝ်ႉဝႃႈ ပေႃးဢမ်ႇၸႂ်ႈ မၼ်းတေသမ်ႉၶိုၼ်းၼႃႇ။ ၵူၺ်းၵႃႈ ဝူဝ်းၵႂၢႆးၼႆႉ ၼိုင်ႈ မၼ်းၵိၼ်ၼိူဝ်ႉၵိၼ်ပႃ ၵိၼ်ယိူဝ်ႈၵိၼ်ယႃႈဝႆႉလူးၼေႃႈ။ သွင်မႃးၼႆႉ ဝူဝ်းၵႂၢႆးမၼ်းၸၢင်ႈၵႂႃႇလၵ်ႉၽႂ်ၼေႃႈ။ ဝူဝ်းၵႂၢႆးမေႃလၵ်ႉဝႃႈ ပေႃးၸဝ်ႈမၼ်းပွႆႇၵႂႃႇလၵ်ႉၶွင်ပိူၼ်ႈ ပိူၼ်ႈမႆဢၼ်ၼၼ်ႉလႆႈ ပေႃးမၼ်းၶဝ်ႈႁႆႈၶဝ်ႈသူၼ်ပိူၼ်ႈၼၼ်ႉ။ သၢမ်မႃးၼႆႉ ၵႃႇမေႇသုမိတ်ႉသႃႇၸႃႇရ ဝူဝ်းၵႂၢႆးမၼ်းမေႃၵႂႃႇယႃႉၵဝ်းၽူဝ်ၵဝ်းမေးၽႂ်။ ပီၼိုင်ႈမီးလၢႆပွၵ်ႈၵူၺ်းလူး ဝူဝ်းၵႂၢႆးၼႆႉ။ ၵူၼ်းႁဝ်းၼႆႉ 1 ဝၼ်းမီးလၢႆပွၵ်ႈ 1 လိူၼ်မီးလၢႆပွၵ်ႈ ဝူဝ်းၵႂၢႆးၼႆႉ 1 ပီမီးလၢႆပွၵ်ႈၵူၺ်းလူး ၼႂ်းဢႃႇယုၵမ်ႇမၵုင်ႇၼၼ်ႉ။ သီႇမႃးၼႆႉ ဝူဝ်းၵႂၢႆးၼႆႉ မၼ်းၸၢင်ႈၵႂႃႇပႅတ်ႉၽႂ် ၵူၼ်းၼႆႉမေႃပႅတ်ႉၼႃႇလူးၼႆႉ။ မၢင်ပွၵ်ႈပႅတ်ႉၵႂႃႇၵူႈမဵဝ်း မေႃပႅတ်ႉပေႃႈပႅတ်ႉမႄႈ ပေႃႈမႄႈၵေႃႈမေႃပႅတ်ႉလုၵ်ႈ လုၵ်ႈၵေႃႈမေႃပႅတ်ႉပေႃႈမႄႈလူးၼႆႉ။ သုရႃႇမေႇရယမိတ်ႉၸႃႇၼႆႉ ဝူဝ်းၵႂၢႆးမၼ်းမေႃၵိၼ်လဝ်ႈ မေႃၵိၼ်ႁိၼ် ၵူၼ်းၼႆႉ ၵိၼ်ၵူႈမဵဝ်းၼႆႉ မိူၼ်တၵႃႇႁဝ်းၶဝ် တိတ်းပူႇၼႆႉၼႃႇၼႆႉ မၼ်းၸႂ်ႈတိတ်းဝႂ်မၼ်း မၼ်းတိတ်းယႃႈမၼ်းၼႃႇ။ ယႃႇပေသႂ်ႇယႃႈတူၺ်းလႄႈ ၵိၼ်ၵၼ်ယဝ်ႉဢႃႈ။ ဢၼ်မၼ်းတိတ်းၼႆႉၵေႃႈ ပိူဝ်ႈမၼ်းမီးယႃႈ ၼၼ်ႉၼႃႇ။ ႁဝ်းဝႃႈလွင်ႈဢၼ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ၵမ်းၼႆႉ သိၼ်ဝူဝ်းသိၼ်ၵႂၢႆးၼႆႉ သမ်ႉၶိုတ်းသိၼ်ၽီဝႃႈ။ ၽီၼႆႉ မၼ်းမီး မၼ်းၵိၼ်ၼိူဝ်ႉၵိၼ်ပႃ မၼ်းၵိၼ်တိပ်ႉဢႃႈ မၼ်းၵိၼ်လူၺ်ႈၵုသူဝ်ႇမၼ်းၼႃႇ ၽီၼၼ်ႉၼႃႇ။ ပေႃးၶႂ်ႈလႆႈၶႂ်ႈၵိၼ်သင်မႃးၼႆၵေႃႈ ပဵၼ်မၢၵ်ႇမႆႉ မွၵ်ႈၵႃႈမဵတ်ႉမၢၵ်ႇၼႃႉ ပေႃးၵိၼ်ယဝ်ႉၵေႃႈဢိမ်ႇ။ ၽီၼႆႉ မီးႁူင်းယႃယႃ မီးၵၢတ်ႇ လူဝ်ႇၵႃႈၵႃႉၵႃႈၶၢႆသင် ပေႃးပဵၼ်ၽီၼႆႉ။ သိၼ်ၽီၼႆႉ ဝူဝ်းၵႂၢႆးၼႆႉ ႁိုင်ႁိုင်မၼ်းယင်းၸၢင်ႈၵႂႃႇယဵပ်ႇ မူတ်ႉယဵပ်ႇမႅင်းတၢႆၼင်ႇၵဝ်ႇ။ ၵူၺ်းၵႃႈ ၽီၼႆႉ မၼ်းၸင်ႇၵိၼ်ၼိူဝ်ႉၵိၼ်ပႃလူး။ ၵေႃႈၼႆ သိၼ်ၽီဢၼ်ဝႃႈၼႆႉ မၼ်းၶိုတ်းသိၼ်သၢင်ဝႃႈ။ ၵွပ်ႈပိူဝ်ႈသင်လႃႇ ၽီၼႆႉ ယင်းမီးၽူဝ်မီးမေးယူႇၼႃႇ။ ပေႃးမၼ်းၵႂႃႇႁႃ ၶုၼ်ၽီၼိုင်ႈၸဝ်ႈ သမ်ႉမီးၼၢင်းၽီ 500 ဝႃႈ။ ၵေႃႈၼႆ ပေႃးမၼ်းၵႂႃႇႁၼ်ၼၢင်းၽီဢၼ်လဝ်ႈ ႁိုဝ် ၼၢင်းၽီသမ်ႉ ၸႂ်မၼ်းၸိူၵ်ႈၵေႃႈ ၽိတ်းယဝ်ႉဝႃႈၼႆ။ ၸႂ်ႈဝႃႈ လူဝ်ႇၵႂႃႇဢုပ်ႇတိူဝ်ႉ ၼၢင်းၽီၼႆႉ လဝ်ႈလႄႈၼႆ ၽိတ်းယဝ်ႉဝႃႈ။ သိၼ်ၽီၼႆႉ မၼ်းပႆႇၶိုတ်းသိၼ်သၢင်ဝႃႈ။ ၵွပ်ႈပိူဝ်ႈသင်လႃႇ သၢင်ၼႆႉ မၼ်းမီးၽူဝ်မီးမေး။ ၵူၺ်းၵႃႈ သိၼ်သၢင်ဢၼ်ဝႃႈၼၼ်ႉ မၼ်းၶိုတ်းသိၼ်ဢရိယႃႇ။ သိၼ်ဢရိယႃႇၼႆႉ ပိူၼ်ႈႁွင်ႉဝႃႈ သီႇလဝိသုတ်ႉထိ၊ တႃႇၼဝိသုတ်ႉထိ၊ ၸိတ်ႉတဝိသုတ်ႉထိ။ တႃႇၼဝိသုတ်ႉထိ ၸိူဝ်းၼႆႉ လူႇယဝ်ႉၵေႃႈယဝ်ႉ ဢမ်ႇၸႂ်ႈတိတ်း။ တၵႃႇၶဝ်မႃးၵေႃႉၼႆႉ ဢမ်ႇၸႂ်ႈလူး၊ ပေႃးလူႇၵေႃႈ ၶႂ်ႈသႂ်ႇၸိုဝ်ႈယႂ်ႇယႂ်ႇၼႃႇ။ တီႈၵျွင်းၼႆႉၵေႃႈ မီးမၢင်ၵေႃႉၼေႃႈ။ ပေႃးတၢင်ႇၵျွင်းၼႆႉ မီးယူႇ သႂ်ႇၸိုဝ်ႈဝႆႉၼိူဝ်ႁူဝ်ၽြႃး၊ မၢင်ၵေႃႉ သႂ်ႇၸိုဝ်ႈဝႆႉတီႈၽြႃး။ သမ်ႉႁႂ်ႈပိူၼ်ႈဝႆႈႁဝ်း ၵူႈဝၼ်းၵူႈဝၼ်း ပေႃးလီဝႃႈၼၼ်။ မၢင်ပွၵ်ႈ သႂ်ႇၸိုဝ်ႈဝႆႉယႂ်ႇယႂ်ႇ တီႈသဝ်ဝိႁၢၼ် တီႈယူႇမၼ်းၼႃႇ။ ပေႃးဝႃႈမၼ်းမႃးၼွၼ်းၼႆ မၼ်းယူႇဝႆႉတီႈယူႇမၼ်း။ ပေႃးပိူၼ်ႈ ပေႃးထိုင်ဝၼ်းသိၼ်ၶဝ်ႈဝႃႇမႃးၼႆ မၼ်းလူဝ်ႇၼွၼ်းတီႈၼၼ်ႈၵူၺ်း၊ တၢင်ႇတီႈမၼ်းၼွၼ်း။ ပေႃးပိူၼ်ႈမႃးတီႈၼွၼ်းၵေႃႈ ဢၼ်ၼႆႉၵဝ်လူႇဝႆႉဢႃႈၼႆၼႃႇ။ မၼ်းလူႇဝႆႉလႄႈ မၼ်းပၼ်ပိူၼ်ႈၼွၼ်း။ ၵေႃႈၼႆ ပေႃးမိူဝ်ႈထိုင်မၼ်းတၢႆၵႂႃႇ ႁႂ်ႈမႃးၶုၵ်းၸႂ်လႆႈ ၵုသူဝ်ႇမႃးၽွင်ႈလႄႈ ၵၢၼ်တၢင်းလူႇၼႆႉ ၶုၵ်းၸႂ်လႆႈၽွင်ႈလႄႈ မၼ်းသမ်ႉၵႂႃႇၶုၵ်းၸႂ်လႆႈ သဝ်ဝိႁၢၼ်မႃး မၼ်းလႆႈလူႇဝႆႉ။ ပေႃးမၼ်းတၢႆမႃးယဝ်ႉၼႆ သမ်ႉမႃးပဵၼ်ပဵၵ်ႉတႃႇဝႃႈ။ ပေႃးတၵႃႇမႃးၼွၼ်းၸွမ်းၼႆ ၵႂႃႇတဵၵ်းၶေႃးပိူၼ်ႈဝႃႈၼႆ။ လူႇမေႃလူႇၵေႃႈ လိူဝ်ၸႂ်ၼင်ႇၵဝ်ႇၼၼ်ႉ။ ဢၼ်ၼႆႉၵေႃႈ လီၵူဝ်ၼင်ႇၵဝ်ႇ။ မၼ်းၸႂ်ႈပဵၼ်တႃႇၼဝိသုတ်ႉထိ ပဵၼ်တႃႇၼပတုပတၢၼ်ႇ တႃႇၼၶႂ်ႈလႆႈဝႃႈ။ သီႇလဝိသုတ်ႉထိလႄႈ သီႇလပတုပတၢၼ်ႇဝႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ သိၼ်ၼႆႉ ယွၼ်းဢဝ်ၵူၺ်း မၼ်းႁဵတ်းလႆႈၼၼ်ႉၼႃႇ။ ၵူၺ်းၵႃႈ သိၼ်ဢရိယႃႇၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ တႃႇၼဢရိယႃႇၵေႃႈ လူႇယဝ်ႉၵေႃႈယဝ်ႉ ၸႂ်တိတ်းၸႂ်ၸပ်း မိူၼ်ၼင်ႇၼၢင်းဝိသႃၶႃႇၶဝ် မိူၼ်ၼင်ႇဢၼႃႇထပိၼ်ႇတိၵႃႇသထေးၶဝ်ၸိူဝ်းၼႆႉ ပိူၼ်ႈၵေႃႈမီးလုၵ်ႈမီးမေး ပိူၼ်ႈၵေႃႈပျေႃႇၸွမ်းလုၵ်ႈၸွမ်းမေးပိူၼ်ႈ။ ပိူၼ်ႈလူႇၵေႃႈ ပိူၼ်ႈယဝ်ႉၵူၺ်း ပိူၼ်ႈမီးၸႂ်တိတ်းဝႃႈ ပဵၼ်ၶွင်ၵဝ်ၸႂ်။ သီႇလဝိသုတ်ႉထိ ဢၼ်ဝႃႈၼၼ်ႉ သီႇလၶွင်ၵူၼ်းလႄႈ သီႇလၶွင်ဢရိယႃႇၼႆႉ ဢမ်ႇမိူၼ်ၵၼ်။ သီႇလၶွင်ၵူၼ်းၼႃႇ မၼ်းမီးသိၼ်ၵိူဝ်ႇၵေႃႈယဝ်ႉဢႃႈ မိူဝ်ႈမၼ်းယင်းတိုၵ်ႉၵွတ်ႇၽူဝ်ၵွတ်ႇမေးမၼ်းယူႇၼၼ်ႉ ပေႃးမၼ်းၵႂႃႇၶုၵ်းၸႂ်လႆႈ ၵႂႃႇႁႃၶဝ်ႈပွႆးၶဝ်ႈလၢမ်းမႃးၼႆႉ ၵႂႃႇႁၼ်မေးလဝ်း မၼ်းၵႂႃႇၶုၵ်းၸႂ်လႆႈမေးပိူၼ်ႈ ၵွတ်ႇတႄႉၵွတ်ႇမေးၼွၼ်းယူႇ ဢႃႇယုင်ႇၼႆႉ ၵႂႃႇတီႈမေးပိူၼ်ႈၼႃႇ ၵႂႃႇတီႈၵူၼ်းယိင်းဢႃႈ ၵူၼ်းၸၢႆးမီးယိင်း ပေႃးဢမ်ႇပႃးၸႂ်ၸွမ်းၽူဝ်ၼင်ႇၵဝ်ႇၼင်ႇၵဝ်ႇ ၵွတ်ႇၽူဝ်ယူႇ ၽူဝ်ဢၼ်ပိူၼ်ႈလဝ်းလိူဝ်ၽူဝ်မၼ်းသမ်ႉမီးလူး ဢႃႇယုင်ႇၼႆႉ ၵႂႃႇတီႈၽူဝ်ပိူၼ်ႈၼႃႇ ဢၼ်ၼႆႉၵေႃႈၽိတ်းဝႃႈ။ သူပ်းႁဝ်းဢမ်ႇလႃႈသေတႃႉၼႆၵေႃႈ ၸႂ်ၼႆႉမၼ်းသိူင်ႇၵၼ်လႆႈလူး။ မၢင်ပွၵ်ႈတႄႉ မၼ်းၶႂ်ႈလၢတ်ႈတၢႆ မၼ်းဢမ်ႇၸႂ်ႈမဵဝ်းလၢတ်ႈၼႃႇၼေႃႈ။ ဢမ်ႇၸႂ်ႈဝႃႈ ၵူၼ်းၸၢႆးၼႆႉ ပေႃးႁဝ်းၵႂႃႇဢဝ်မေးတႄႉ ပေႃးပိူၼ်ႈမီးၽူဝ်တႄႉ ဢမ်ႇပဵၼ်သင် ဢမ်ႇလႆႈဝႃႈ။ ပေႃးၶႂ်ႈလႆႈမေးၼွႆႉၼႆ လူဝ်ႇထၢမ်မေးႁဝ်း ပေႃးမေးႁဝ်းၽွမ်ႉတႄႉ လႆႈဝႃႈ။ ပေႃးမေးႁဝ်းဢမ်ႇၽွမ်ႉၼႆ ၵႂႃႇဢဝ်ၼႆႉၽိတ်းဝႃႈ။ ပေႃးတၵႃႇႁဝ်းၶဝ် ၶႂ်ႈလႆႈၵေႃႈ ထၢမ်မေးလူင်ၼၼ်ႉၼႃႇ ၸိုဝ်ႈတေပၼ်ႁဝ်းဢဝ်ဢႃႈမႃး။ ပေႃးပၼ်ဢဝ်ၵေႃႈ ႁဝ်းတေဢဝ်ၼႆတႄႉ ဢမ်ႇၽိတ်းဝႃႈၼႃႇ။ ပေႃးဢမ်ႇထၢမ်ၼႆ ၵႂႃႇဢဝ်ၽိတ်းဝႃႈၼၼ်။ ပိူၼ်ႈမီးပေႃႈမီးမႄႈလႄႈ ႁဝ်းၵႂႃႇယႃႉ ႁဝ်းဢမ်ႇယွၼ်းပေႃႈယွၼ်းမႄႈ ပိူၼ်ႈၵေႃႈၽိတ်းၼင်ႇၵဝ်ႇဢႃႈ။ တၵႃႇမႄႈယိင်းတႄႉ ၶႅၼ်းၸၢင်ႈလၢတ်ႈယဝ်ႉ ဢၼ်ၼၼ်ႉတႄႉ ၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးပဵၼ်သိၼ်ဢရိယႃႇၼႆႉ မၼ်းမီးဢႃႈ မၼ်းမီး မၼ်းမိူၼ်ၼင်ႇမႃတူဝ်ၼိုင်ႈ မိူဝ်ႈမၼ်းပႆႇႁူႉၸၵ်းဝႃႈပဵၼ်ၶီႈ မၼ်းၵိၼ်ၶီႈယူႇတိၵ်းတိၵ်း။ မိူၼ်တၵႃႇႁဝ်းၶဝ်ႁႃယူႇမိူဝ်ႈလဵဝ်ၼႆႉ ၶႂ်ႈလႆႈဢၼ်ႁၢင်ႈလီႁၢင်ႈငၢမ်း ၶႂ်ႈလႆႈႁိူၼ်းႁၢင်ႈလီႁၢင်ႈငၢမ်း ပိူၼ်ႈမီးႁိူၼ်းၸၼ်ႉၼိုင်ႈ ၶႂ်ႈလႆႈၸၼ်ႉၼိုင်ႈ ပိူၼ်ႈမီးႁိူၼ်းသွင်ၸၼ်ႉ ၶႂ်ႈလႆႈသွင်ၸၼ်ႉ ပိူၼ်ႈမီးလူတ်ႉမီးၵႃး ၶႂ်ႈလႆႈလူတ်ႉလႆႈၵႃး ပိူၼ်ႈမီးႁႆႈမီးသူၼ် ၶႂ်ႈလႆႈႁႆႈလႆႈသူၼ် ပေႃးမီးငိုၼ်းမီးၶမ်းမႃးၼမ် သမ်ႉၶႂ်ႈမီးမေးၼွႆႉ ဢၼ်ၼႆႉမၼ်းဝႃႈပဵၼ်ဢၼ်ပျေႃႇဝႃႈၼႆ။ တီႈတႄႉတႄႉ မၼ်းပဵၼ်ၶီႈသဵင်ႈသဵင်ႈဝႃႈၼၼ်။ မိူဝ်ႈပႆႇႁူႉ မိူၼ်မႃဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းဝႃႈ။ မၢင်ၵေႃႉၵေႃႈႁႃထိုင်မိူင်းထႆး မၢင်ၵေႃႉၵေႃႈႁႃထိုင်မိူင်းၶႄႇၼႃႇ။ မၢင်ၵေႃႉပွၵ်ႈမႃး ယင်းဢမ်ႇလႆႈသင်မႃး မႃးဢဝ်ၵႃႈၵႃးတီႈႁိူၼ်းၼၼ်ႉၼႃႇ။ ၸိူင်ႉၼႆၵေႃႈမီး ၶႅၼ်းၼႆၵႂႃႇပုၼ်ႉ ပေႃးယူႇတီႈၼႆႈ ႁၢမ်ႈပဵၼ်ၶီႈယႃႈၼေႃႈ။ ၶႅၼ်းၼႆၵႂႃႇပုၼ်ႉ ပေႃႈမႄႈသၵ်ႉသႃႇဢိတ်းၼိုင်ႈ ပေႃးၵႂႃႇတၢင်းပုၼ်ႉ ၶႅၼ်းၼႆၼိုင်ႈ ပေႃးလႆႈမႆႈၸႂ် ၵႃႈၼၼ်ႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ပေႃးပဵၼ်ဢရိယႃႇယဝ်ႉ ဢၼ်ဝႃႈၼၼ်ႉ မၼ်းၵိၼ်ၶီႈ သေႃးတႃႇပၼ်ႇၼၼ်ႉ မၼ်းၵိၼ်ၶီႈ ၵူၺ်းၵႃႈ မၼ်းယင်းတိုၵ်ႉလႄးၶီႈယူႇ။ ဢၼ်ၼႆႉ သေႃးတႃႇပၼ်ႇၼႃႇ ၶီႈတႄႉဢမ်ႇၵိၼ်ၼႃႇ ၵူၺ်းၵႃႈ မၼ်းႁူႉၸၵ်းဝႃႈပဵၼ်ၶီႈယဝ်ႉ မၼ်းတေလႄးၶီႈ မၼ်းလႄးၵေႃႈ မၼ်းလႄးပိူၼ်ႈယဝ်ႉ မၼ်းလႄးၶွင်ပိူၼ်ႈ မၼ်းလႄးၶွင်မၼ်းၵူၺ်း မၼ်းပေႃးၸႂ်တီႈမၼ်းမီးဢႃႈဝႃႈ မၼ်းမီးမေးၵေႃႉလဵဝ်ၵေႃႈ ပေႃးၸႂ်မေးမၼ်းၼႃႇ မၼ်းမီးၽူဝ်ၵေႃႉလဵဝ်ၵေႃႈ ပေႃးၸႂ်ၽူဝ်မၼ်းၼႃႇ မၼ်းၵႂႃႇဝူၼ်ႉလွင်ႈၽူဝ်ပိူၼ်ႈ ၵႂႃႇဝူၼ်ႉလွင်ႈမေးပိူၼ်ႈ ၼႆႉပိူၼ်ႈႁွင်ႉဝႃႈ သီႇလဝိသုတ်ႉထိ။ တႃႇတေပဵၼ်ဢၼ်ၼႆႉမႃးၵေႃႈ မၼ်းဢမ်ႇၸႂ်ႈၶွင်ငၢႆႈငၢႆႈၼင်ႇၵဝ်ႇၵႂႃႇ ႁဝ်းဝႃႈ။ ႁဝ်းဝႃႈလွင်ႈၼမ်ႉထမ်းၵႂၢမ်းသင်ႇသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ တီႈလႄႈဝႃႈ မၼ်းပဵၼ်ဢၼ်လိုၵ်ႉလမ်ႇၵမ်ႇၽီႇ။ ၵွပ်ႈပိူဝ်ႈၼၼ် ႁဝ်းဝႃႈၼိုင်ႈတွၼ်ႈၼႂ်းထမ်ႇမတြႃး သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ လွင်ႈလူႇလွင်ႈတၢၼ်း တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်ႁဝ်းလႆႈလူႇလႆႈတၢၼ်းထမ်ႇမတြႃး။ ၵမ်းၼႆႉ ထမ်ႇမတြႃးၼႆႉ မၼ်းမီးသွင်ပိူင်။ ထမ်ႇမတြႃး တီႈဢၼ်ႁဝ်းႁေႃးယဝ်ႉ ဢမ်ႇမီးဢထိပ်ႉပႄႇ ၼႂ်းပပ်ႉၼႂ်းလိၵ်ႈႁဝ်းၵွင်ဝႆႉ ပေႃးတဵမ်ပိုၵ်း ဢမ်ႇမီးၽႂ်ဢၢၼ်ႇၵေႃႈ ဢမ်ႇထုရသင်ဢၼ်ၼၼ်ႉ။ တၵႃႇႁဝ်းၶဝ်မၢင်ၵေႃႉၼႆႉ ဢဝ်မိူဝ်းယူႇၼႃႇ လိၵ်ႈတႄႉ ဢဝ်မိူဝ်းဝႆႉၶဵင်ႇၽြႃးၵူၺ်း ၼႂ်းမၼ်းပဵၼ်သင်ၵေႃႈဢမ်ႇမၢၼ်ႇ ဢထိပ်ႉပႄႇမၼ်းပဵၼ်သိုဝ်ႈၵေႃႈဢမ်ႇႁူႉ။ မိူၼ်ၼင်ႇ မီးၵၢၵ်ႇသေႃးယူႇ မၼ်းဢမ်ႇၽုၺ်ႇတူၺ်းၼၼ်ႉၼႃႇ ဢၼ်ၼႆႉၵေႃႈဢမ်ႇထုရသင်ဝႃႈ။ မၼ်းဢမ်ႇၸႂ်ႈဝႃႈ ထမ်းၼႆႉ ႁဝ်းလူဝ်ႇဝႆႈပပ်ႉ မၼ်းဢမ်ႇၸႂ်ႈ ႁဝ်းလူဝ်ႇဢဝ်တၢင်းႁူႉတၢင်းၼႂ်းမၼ်းဝႃႈ ၸင်ႇတေမီးဢၵျူဝ်းဝႃႈ။ လိူဝ်သေၼၼ်ႉ ထမ်ႇမတြႃးဝႃႈၼၼ်ႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ ထမ်ႇမတြႃးၼႆႉ ပွင်ႇဝႃႈသင် ဢၼ်ပဵၼ်ဢၼတ်ႉတဝႃႈၼႆ။ ဢၼတ်ႉတၼႆႉ ပွင်ႇဝႃႈ ၼႂ်းတူဝ်ၶၼ်ႇထႃႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈဝႃႈ။ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃး သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ တုၵ်ႉၶ ဢမ်ႇတုၵ်ႉၶ တၵႃႇၶဝ်ဝႃႈ ႁဵတ်းသင်လႄႈတုၵ်ႉၶလႃႇ ထၢမ်တူၺ်းလူး ပၢၼ်တၵႃႇ တုၵ်ႉၶယွၼ်ႉပိူဝ်ႈသင်လႃႇ။ ယွၼ်ႉပိူဝ်ႈဝႃႈ ၵူၼ်းယၢမ်ႈမီးလုၵ်ႈႁူႉယူႇ ၵူၼ်းယၢမ်ႈဢုမ်ႈတွင်ႉၼႆႉ တုၵ်ႉၶ ဢမ်ႇတုၵ်ႉၶ။ မၼ်းယူႇဝၼ်းၼႃႇ 2 ဝၼ်းၼႃႇ ယူႇၼႂ်းတွင်ႉၼၼ်ႉ 9 လိူၼ် 10 လိူၼ်ၼၼ်ႉၼေႃႈ။ တုၵ်ႉၶတီႈသုတ်းဢၼ်ၼၼ်ႉ ၸၢင်ႈလၢတ်ႈ ၸၢင်ႈႁွင်ႉ ၸၢင်ႈသၼ်ႇဢၼ်ၼၼ်ႉ ဢၼ်ၼႆႉႁွင်ႉဝႃႈ ၸႃႇတိတုၵ်ႉၶဝႃႈ။ ၵူၼ်းဢုမ်ႈမၼ်းၵေႃႈ လိူဝ်ၸႂ်ၼႃႇ လုၵ်ႈၼၼ်ႉ ပေႃးၶႂ်ႈယၢၵ်ႈၼႆ ဢမ်ႇလႆႈၵိၼ်ယဝ်ႉ။ ၵူၼ်းၸပ်းတွင်ႉၼၼ်ႉၼႃႇ ယူႇထိုင်သၢႆးၶၢဝ်ၵေႃႈ လႆႈလႅၼ်ႈမိူဝ်း ယူႇတွင်ႇၵျီးၵေႃႈ လႆႈလႅၼ်ႈမိူဝ်းပၼ်ၼႃႇ။ ပေႃးလႆႈၵိၼ်ယဝ်ႉၵေႃႈ ပဵၼ်ၼမ်ဢႃႈ။ ႁူႉမႃးသေ မိူဝ်ႈၸဝ်ႉၸဝ်ႈ ၶဝ်ဢထိထၢၼ်ႇမႃးၼႆႉ ႁဝ်းဢမ်ႇၵိၼ်ၶဝ်ႈၵိၼ်ၼမ်ႉ ၸၢမ်းတူၺ်းၵႃႈၼႆႉ မႃးၸၢမ်းတူၺ်း ၼိူဝ်ႉလိူတ်ႈၼုမ်ႇမႃးၼႆႉ ၶႂ်ႈယၢၵ်ႈသူမ်ႈဢေႈ။ မိူဝ်ႈၸဝ်ႉၼႆႉ ၵိၼ်ႁၼ်မၢၵ်ႇၵႅင်းၼႆႉ မၢၵ်ႇၶၢမ်ၼႆႉ ယိူၼ်ႉလႆႈဝႃႈ ၵႂႃႇဝိတ်းမႃးလူးၼႆႉ လႆႈၸိမ်းမၼ်းၵေႃႈ ပဵၼ်ယိၼ်းၼႃႇသႄႈ။ ၵူၼ်းလိူတ်ႈၼုမ်ႇၼႆႉၵေႃႈ မၼ်းတေမိူၼ်ၵူၼ်းတွင်ႉမၢၼ်းမႃးၵဝ်ၼႆႉ ၵဝ်ၼႆႉပဵၼ် ၶႂ်ႈပဵၼ်ၸဝ်ႈမၢၼ်းၼႆယဝ်ႉၼႆ။ ၸင်ႇတေႁူႉၵၼ်ၼႆႉ ၵူၼ်းယိင်းၼႆႉ ပေႃးၶဝ်ၶႂ်ႈၼိူဝ်ႉလိူတ်ႈၼႃႇ ၶဝ်တိုၵ်းၼၼ်ႉၼႆႉ ၶဝ်ႁွင်ႉၵိၼ်ၼူၼ်းၼႆႉ မၼ်းငၢႆႈငၢႆႈတႄႉၼႆၵေႃႈ ၸင်ႇတေပွင်ႇၸႂ်လႅင်းၸႂ်မႃး။ ၸွင်ႇဝႃႈ ၸႃႇတိတုၵ်ႉၶ ဝႃႈၼၼ်ႉ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႃႇ မိူၼ်ၸဝ်ႈသိမ်ႇပလိၼႆႉ ယူႇၼႂ်းတွင်ႉမႄႈ ၶၢဝ်းတၢင်း 7 ပီပၢႆ 7 ဝၼ်းၼႃႇ တုၵ်ႉၶၵိူတ်ႇ။ ဢၼ်ၼႆႉ တၵႃႇႁဝ်းၶဝ် ထွမ်ႇႁႂ်ႈၶဝ်ႈၸႂ်သိုဝ်ႈၼႆႉ ပေႃးဝႃႈႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇ ၵေႃႈပွင်ႇဝႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ တႄႉၵူၼ်းႁဝ်းၼႆႉ မၼ်းပျေႃႇၵၼ်လူး မိူဝ်ႈလႂ်တေထိုင်ဝၼ်းၵိူတ်ႇ ပေႃးမီးၵိူတ်ႇၵေႃႈမီးတၢႆဢႃႈ ၸမ်တၢႆၵၼ်ၼၼ်ႉ။ ၶိုဝ်းႁဝ်းၵိူတ်ႇသင်ႇဝေႇၵတြႃးဝႃႈ မၼ်းယူႇၼႂ်းတွင်ႉၶၢဝ်းတၢင်းၼႆႉ တေတၢႆ တေလွတ်ႈ ႁူလီတႃလီ ဢမ်ႇႁူႉ။ ၵိူတ်ႇဢွၵ်ႇမႃးတေပဵၼ်သင်ဢႃႈ ႁူတေၼူၵ်ႇဢႃႈ တႃတေမွတ်ႇ ဢမ်ႇႁူႉလူး။ ၶၢဝ်းတၢင်း 9 လိူၼ်ၼႆႉ ငၢႆႈငၢႆႈၼႃႇ ႁဝ်းဝႃႈ ၸႃႇတိတုၵ်ႉၶ။ ၸရႃႇတုၵ်ႉၶၼႆႉ ပေႃႈဢွၵ်ႇမႄႈဢွၵ်ႇၶဝ်ထၢင်ႇဝႃႈ ပေႃးဢသၢၵ်ႈထဝ်ႈမႃး ၸင်ႇတေဝႃႈ ၸရႃႇၼႆႉ ၸရႃႇၼႆႉ မၼ်းဢမ်ႇၸႂ်ႈဝႃႈ ဢသၢၵ်ႈထဝ်ႈမႃး ဢသၢၵ်ႈထဝ်ႈ 1 ဝၼ်းၵေႃႈပဵၼ်ထဝ်ႈယဝ်ႉဝႃႈ။ ၵိူတ်ႇမႃးဝၼ်းၼႆႉၵေႃႈ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇၼေႃႈ။ ၵိူတ်ႇမႃးဝၼ်းၵေႃႈ ထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇ။ တုၵ်ႉၶၸိူဝ်းႁိုဝ် မၼ်းဢမ်ႇၸၢင်ႈၶွမ်ႈ မၼ်းဢမ်ႇၸၢင်ႈလၢတ်ႈၵႂၢမ်း။ ပေႃးမၼ်းၶႂ်ႈယၢၵ်ႇၼူမ်းၵေႃႈ လူဝ်ႇႁႆႈၵႄႈမိူဝ်ႈလုၵ်ႈဢွၼ်ႇၼႆႉ။ ပေႃးပဵၼ်လုၵ်ႈဢွၼ်ႇဢႃႉၵေႃႈ လူဝ်ႇဢိုၵ်းဢၵ်ႉ ဢိုၵ်းဢၵ်ႉ ဢိုၵ်းဢၵ်ႉ ၸိူင်ႉၼႆၵႄႈၼႃႇၼေႃႈ။ ပေႃးႁဝ်းတေဝႃႈႁႆႈၼႆၵေႃႈသမ်ႉ ပေႃးဢမ်ႇလၢတ်ႈၵႂၢမ်းၼႆၵေႃႈသမ်ႉ ၸၢင်ႈဝႃႈမႃးၵေႃႈ ႁဝ်းဝႃႈ မၼ်းယူႇယၢပ်ႇၼႃႇ မၼ်းၶႂ်ႈၵိၼ်။ ၵမ်းၼႆႉ ပေႃးမၼ်းၵိၼ်ယဝ်ႉ မၼ်းယဵဝ်ႈယဝ်ႉ မၼ်းၶီႈယဝ်ႉၼႆၵေႃႈ ယူႇယၢပ်ႇ။ ၵမ်းၼႆႉ မိူၼ်တၵႃႇႁဝ်းၶဝ်ၼင်ႈၸိူင်ႉၼႆၵေႃႈ ၽိုၼ်ႉၵႂႃႇပဵၼ်လၢႆပွၵ်ႈၵေႃႈလူးၼႆ။ ဢၼ်ၼႆႉသမ်ႉ ၼင်ႈတဵင်ၶီႈတဵင်ယဵဝ်ႈၼႆႉ မၼ်းတေၸဵပ်းၵိူဝ်သႅပ်ႇၵိူဝ်ၵေႃႈဢမ်ႇႁူႉ။ မၼ်းၶၢၼ်ၸႂ် မၼ်းယူႇဢမ်ႇလႆႈ မၼ်းၸင်ႇတေႁႆႈဢၼ်ၼၼ်ႉ။ မၢင်ၵေႃႉ မႄႈၼႆႉ သူၶႂ်ႈလႆႈလုၵ်ႈၼႃႇလူး တူၺ်းလႄႈသူၼႆႉ တူၵ်းပေႃႈမၼ်းတူၺ်းၼၼ်ႉၼႃႇၼေႃႈ။ ၸႂ်ႈလႄႈ ထူဝ်းလႄႈ မၢင်ၵေႃႉတႄႉ တေဢမ်ႇတူၺ်းယဝ်ႉ။ ၸဝ်ႈႁဝ်းတႄႉ ယၢမ်ႈမီးလုၵ်ႈမႃးၼႃႇ လႆႈတူၺ်းၵူႈၵေႃႉ လႆႈၸဵတ်ႉၶီႈၸဵတ်ႉယဵဝ်ႈ။ တၢင်းတႄႉၼၼ်ႉၼႃႇၼေႃႈ ႁဝ်းယၢမ်ႈမီးယၢမ်ႈထူပ်းမႃးလူး။ ဢၼ်ၼႆႉ ယၢမ်ႈမီးလုၵ်ႈမႃးသီႇၵေႃႉၼႃႇ။ ယၢမ်ႈထူပ်းယၢမ်ႈသင်မႃး ပေႃးယဝ်ႉၼႆၵေႃႈ ပေႃးၵိူတ်ႇမႃးၵေႃႈ ၼႃႈတီႈႁဝ်းဢုမ်ႈၵူၺ်း ၼႃႈတီႈႁဝ်းၵိူတ်ႇၵူၺ်း ၵူၺ်းၵႃႈ ၼႃႈတီႈသူလူဝ်ႇတူၺ်းဢႃႈၼႆႉ ၼႆၵေႃႈ ပေႃးပိုတ်ႇတူၺ်း ႁဝ်းလူဝ်ႇၸဵတ်ႉၶီႈၸဵတ်ႉယဵဝ်ႈ ပူၵ်ႉၽႃႈဢွမ်ႈၼႆႉၼႆႉ ႁဵတ်းပၼ်ၼႃႇ။ ဢမ်ႇႁူႉၼႃႇ တၵႃႇႁဝ်းၶဝ် လႆႈႁဵတ်းယူႇဝႃႈ မၢင်ၵေႃႉၼႆႉ ၶၢၼ်ႉႁဵတ်းယူႇ မႄႈဢွင်ႇႁဵတ်းတိၵ်းတိၵ်းၵူၺ်းၵႃႈ ႁဵတ်းယူႇၼေႃႈ။ ယဝ်ႉၵၢၼ်ၸိူင်ႉၼႆတႄႉ ပႆႇႁူႉဝႃႈ ယႃႈသၢႆႇၼၼ်ႉၼႆႉ ပၼ်ပျေႃႇပူၼ်ႉဢဝ်ၼႆ တၵႃႇႁဝ်းၶဝ်ၼႆႉ။ ၵွပ်ႈပိူဝ်ႈၸဝ်ႈၼႆႉ သင်ႇဝေႇၵတြႃး တင်ႈတႄႇမိူဝ်ႈတိုၵ်ႉမီးလုၵ်ႈၵေႃႈ လႆႈဢိမ်ႇၼႃႇသေ တႃႇတေဢဝ်ထႅင်ႈၼႆႉ တိုၵ်ႉဢမ်ႇၶႂ်ႈဝူၼ်ႉၼႃႇ။ မိူဝ်ႈဢမ်ႇႁူဝ်လူႇ မိူဝ်ႈႁဝ်းဢမ်ႇပႆႇႁူႉ မိူဝ်ႈႁဝ်းတိုၵ်ႉပဵၼ်ၸဝ်ႈသၢင်ႇၸဝ်ႈၸၢင်းၼႆႉ ႁဝ်းယုမ်ႇဝႃႈ မိူၼ်ၼင်ႇၸဝ်ႈၸၢင်းၼုမ်ႇၶဝ်ၼၼ်ႉၼႃႇၼေႃႈ ၵမ်းဢႅဝ်ႇလႆႈလႄႈၼေႃႈ ၵမ်းဢႅဝ်ႇဝၢၼ်ႈၼႆႉဝၢၼ်ႈၼၼ်ႉ ပေႃးတေဢႅဝ်ႇၼႂ်းဝၢၼ်ႈ ပိူၼ်ႈသမ်ႉႁူႉလူးၼေႃႈ ပေႃးတေဢႅဝ်ႇသၢဝ်ၼႂ်းဝၢၼ်ႈၼႆႉ ႁဝ်းၵေႃႈ မိူဝ်ႈၼၼ်ႉ ႁဝ်းဢမ်ႇႁူႉဝႃႈပဵၼ်ၼၼ်ၼင်ႇၵဝ်ႇ။ ႁဝ်းယုမ်ႇဝႃႈ ၶွင်လီမီးၼႂ်းဝၢၼ်ႈၼႆႉၼႃႇ၊ ၶွင်ၸၢၼ်ႈမီးၼႂ်းၵျွင်းဢႃႈ။ မိူဝ်ႈၵူႈပွၵ်ႈဢမ်ႇႁူႉတႄႉ ၶွင်လီမီးၼႂ်းဝၢၼ်ႈၼႆႉၼႆႉ ပေႃးႁၼ်ပိူၼ်ႈမီးၵေႃႉမီးၵူႈ ႁၼ်ပိူၼ်ႈမီးၽူဝ်မီးမေး ၶွႆပၼ်ၼင်ႇၵဝ်ႇ ၵွပ်ႈပိူဝ်ႈဢမ်ႇပႆႇႁူႉၼေႃႈ။ ၵေႃႈလႆႈထိုင်မိူဝ်ႈႁူႉမႃးၼႆႉ ဢႃးလူဝ်း မၼ်းမႃးၶွႆဢိတ်းဢႃႈ။ ဢႃးလူဝ်း မိူဝ်ႈလႂ်ၵဝ်တေလႆႈပူၼ်ႉၼေႃႈ၊ မိူဝ်ႈလႂ်ၵဝ်တေလႆႈပဵၼ် ၶဝ်ႈဝတ်ႉၶဝ်ႈဝႃးၼေႃႈၼႆ ႁူႉမႃးသေ ယူႇလႆႈၸၢမ်းတူၺ်း ယႃႇပေၶၢၼ်ႉ လူဝ်ႇလုမ်းလႃးလီလီ လူဝ်ႇတူၺ်းလီလီ ၸဝ်ႈၼႆႉႁဵတ်းမူတ်းဢႃႈ။ လုမ်းလႃးလုၵ်ႈဢွၼ်ႇ ပတ်းပတ်းၽဵဝ်ႈၽဵဝ်ႈ မိူၼ်ၼင်ႇၵူၼ်းယိင်း လုၵ်ႈၸဝ်ႈၸဝ်ႈမႃးႁဵတ်းဢႃႈ မၼ်းၵေႃႈႁဵတ်းၶိူၺ်မၼ်းဢႃႈ။ ၸင်ႇလႆႈဢိမ်ႇ ၸင်ႇလႆႈႁၼ်သင်ႇဝေႇၵတြႃးၼႃႇ လႆႈဢိမ်ႇၼႃႇဝႃႈ ၶႂ်ႈလႆႈဢိတ်းဢႃႈ သေလႆႈဢိတ်းဢႃႈ ၶၢတ်ႈဝႃႈၸိူင်ႉၼၼ်ၵေႃႈဝႃႈ ၵွပ်ႈပိူဝ်ႈၼၼ်ၼႃႇ မိူၼ်ၼင်ႇႁဝ်း ထွမ်ႇတြႃးၼၼ်ႉၵေႃႈ ႁႂ်ႈပေႃးပဵၼ် ၼမ်ႉတွၼ်း မၼ်းၵႂႃႇ လီလႅဝ်ၼႆႉတြႃး။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈလွင်ႈၸႃႇတိၼေႃႈ ႁႂ်ႈၵေႃႈႁႂ်ႈမၼ်းၶႂ်ႈလိုမ်းပႅတ်ႈၼၼ်ႉ ၵူဝ်တွႆႇၼီယၢဝ်းဢဝ်ၼေႃႈ။ ႁဝ်းဝႃႈၵပ်းၵၢႆႇလူၺ်ႈလုၵ်ႈဢွၼ်ႇၵႃႈ မၼ်းၽႃႇယႃႉ မၼ်းသမ်ႉဝႄႈလႆႈၼႆၼေႃႈ၊ ပေႃးမၼ်းယၢင်ႈၵႂႃႇ မၼ်းဝႄႈလႆႈၼႃႇ၊ မၼ်းထိုင်ၸႃႇတိတုၵ်ႉၶ ၸရႃႇတုၵ်ႉၶၼေႃႈ။ ထၢမ်တူၺ်းတၵႃႇႁဝ်းၶဝ်ဝႃႈၼႆ မၼ်းထိုင်တီႈလႂ် တြႃးၼႆႉ ၵိုတ်းၵႂႃႇတီႈလႂ် သဵင်ၽူင်းႁဝ်းၵေႃႈ မေႃးဝႆႉ ပိၵ်ႉဝႆႉၼေႃႈ။ မိူဝ်ႈၸဝ်ႈႁဝ်းလႆႈလၢတ်ႈၵၼ်ဝႆႉ ဢၼ်ၼႆႉမၼ်းပဵၼ်တြႃးသဵင်ႈသဵင်ႈဢႃႈ။ တြႃးၼႆႉ မၼ်းဢမ်ႇၸႂ်ႈဝႃႈလူဝ်ႇပဵၼ်သင်၊ မၼ်းပဵၼ်သၽႃႇဝၶွင်ၵူၼ်းႁဝ်း။ မိူၼ်ၼင်ႇတၵႃႇႁဝ်းၶဝ်ယူႇမိူဝ်ႈလဵဝ်ၼႆႉ ဢေႃႈ ၵၢၼ်ၵိူတ်ႇၶိုၼ်ႈမႃးမိူဝ်ႈလဵဝ်ၼႆႉ မၼ်းပဵၼ်တြႃး။ ပေႃးႁဝ်းမီးမၢၵ်ႇတႃတူၺ်း ပဵၼ်တြႃး။ ဢေႃႈ ယူႇၼႂ်းတွင်ႉၼႆႉ ၵဝ်ၵေႃႈပဵၼ်ၸိူင်ႉၼႆမႃး ၶၢဝ်းတၢင်း 9 လိူၼ် 10 လိူၼ်ၼႆႉ တုၵ်ႉၶၵႃႈႁိုဝ်ၼေႃႈ ၽြႃးပဵၼ်ၸဝ်ႈဝႃႈၼႆ။ တီႈၸဝ်ႈသြႃႇဝႃႈမႃးမိူဝ်ႈလဵဝ်ၼႆႉၵေႃႈ မၼ်းပဵၼ်တြႃး။ မၼ်းဢမ်ႇၸႂ်ႈဝႃႈ ဢဝ်လွင်ႈသုၼ်ႇတူဝ်မႃးလၢတ်ႈ ဢမ်ႇၸႂ်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးတႄႉၼႆၵေႃႈ ႁဝ်းတိုၼ်းဝႃႈမႃးတႄႉတႄႉ ဢၼ်တူဝ်ထူပ်းလႆႈပဵၼ်မႃးၼၼ်ႉ ႁဝ်းၵေႃႈမၢႆၼင်ႇၵဝ်ႇ။ မိူၼ်ႁဝ်းဝႃႈၼၼ်ႉၼႃႇ မိူဝ်ႈႁဝ်းယူႇၵျွင်းတႄႉ ၶွင်လီမီးၼႂ်းဝၢၼ်ႈ ၶွင်ၸၢၼ်ႈမီးတီႈၵျွင်းၼႆ တီႈ မိူဝ်ႈလဵဝ်တႄႉ မၼ်းဢမ်ႇၸႂ်ႈ ၶွင်လီမီးတီႈၵျွင်း ၶွင်ၸၢၼ်ႈမီးတီႈဝၢၼ်ႈ ၶွင်လီမီးတီႈထမ်ႈ ၶွင်ၸၢၼ်ႈမီးတီႈ ပေႃးယူႇၵျွင်းၵေႃႈ ဢိမ်ႇၼင်ႇၵဝ်ႇ။ ၶွင်လီမီးတီႈထမ်ႈ ၶွင်ၸၢၼ်ႈမီးတီႈႁိူၼ်း။ ပုၼ်ႈၸဝ်ႈသမ်ႉၸိူၵ်ႈၶူးထမ်ႈ တၵႃႇသမ်ႉၸိူၵ်ႈၶူးႁိူၼ်းၼၼ်ႉၼႃႇၼေႃႈ။ ဢၼ်ပဵၼ်ၸိူင်ႉၼၼ်ပႅတ်ႈဢႃႈ။ ၶႂ်ႈယူႇထမ်ႈတိၵ်းတိၵ်းဢႃႈ ဝတ်ႉၵေႃႈဢမ်ႇၶႂ်ႈယူႇဢႃႈ ၵမ်းၼႆႉ။ ၵူၼ်းၼမ်မႃးၵေႃႈ ၶႂ်ႈသုၵ်ႉသၵ်ႉမႃးသေ ထႅင်ႈဢိတ်းမႃးၵေႃႈ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈထိူၼ်ႇ ပႆယူႇထိူၼ်ႇၼင်ႇၵူၺ်း။ ဢၼ်ၼႆႉၵေႃႈ ပိူဝ်ႈသင်ၼႆ ၸရႃႇတုၵ်ႉၶ ဝႃႈၼၼ်။ ၵေႃႈၼႆ ပေႃးထိုင်ယႂ်ႇမႃး ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ ၵေႃႈပဵၼ်တုၵ်ႉၶလူးၼေႃႈ။ ၵေႃႈၼႆ ပေႃးပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ မႃးလေႃႈ ဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈ ဝႃႈၼႆ။ လုၵ်ႈၸိူၵ်ႈၵွင်ႈ ပေႃႈမႄႈသမ်ႉၶႂ်ႈဢဝ်ၵွင်ႈ မႃးပဵၼ်တုၵ်ႉၶ ဝႃႈၼႆ။ ဢၼ်ပေႃႈမႄႈၸိူၵ်ႈ လုၵ်ႈသမ်ႉဢမ်ႇၸိူၵ်ႈဝႃႈ ဢၼ်ၼႆႉၵေႃႈ ပဵၼ်တုၵ်ႉၶဝႃႈ။ မိူဝ်ႈၵၢပ်ႈဢၼ်ႁဝ်းပဵၼ်ဝၢဝ်ႇပဵၼ်သၢဝ်ၼၼ်ႉၼႃႇၼေႃႈ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ မီးလုၵ်ႈမီးမေး မီးပဵၼ်ၽူဝ်ပဵၼ်မေးၵၼ်မႃး ပေႃးႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၸင်းဢႃႈ၊ ပေႃးႁဝ်းၵႂႃႇႁဵတ်းပႂ်ႉပိူၼ်ႈ ႁဝ်းၶၢၼ်ႉၵေႃႈ ပိူၼ်ႈၸင်းဢႃႈ။ ႁဵတ်းၶိူၺ်ၵေႃႈ တေလႆႈၵႆႉ၊ ႁဵတ်းပႂ်ႉၵေႃႈ တေလႆႈၵႆႉဢႃႈ။ ၸွင်ႇဝႃႈ ပေႃးၶႂ်ႈၵိၼ်ႁႅင်းလုၵ်ႈၸၢႆးၼႆ လူဝ်ႇလႆႈႁၵ်ႉလုၵ်ႈပႂ်ႉဝႃႈ။ ပေႃးၶႂ်ႈၵိၼ်ႁႅင်းလုၵ်ႈယိင်းၼႆ လူဝ်ႇလႆႈႁၵ်ႉလုၵ်ႈၶိူၺ်ဝႃႈ။ ဢၼ်ၼႆႉ ၵေႃႈၼႆ ထိုင်တီႈသွင်ၵေႃႉ မၼ်းယူႇမႃး မၼ်းၵႆႉၽိတ်းၵၼ်ၼႃႇ ၵမ်းၼႆႉ။ ပေႃးလၢတ်ႈၵၼ်ၵႂႃႇ လၢတ်ႈၵၼ်မႃး ဢမ်ႇမႅၼ်ႈ ၽိတ်းၵၼ်ဢႃႈ။ ပေႃးႁဵတ်းၸိူင်ႉၼႆၼႆ ပေႃးဢမ်ႇမီးလုၵ်ႈလႄႈ ဢမ်ႇယဝ်ႉဢႃႈ၊ မီးလုၵ်ႈဢႃႈ ၵမ်းၼႆႉ။ ပေႃးမီးလုၵ်ႈမႃး တေၶႅၼ်း ပေႃးတေၽိတ်းၽိတ်းၵၼ်မႃးၵေႃႈ ၶုၵ်းၸႂ်လႆႈလုၵ်ႈ လုၵ်ႈႁဝ်းမီးဢႃႈ ႁဵတ်းၸိူင်ႉၵေႃႈ ဢူတ်းဢဝ်ယိူၼ်ႉဢဝ် တိုၵ်ႉမီးလုၵ်ႈၵၼ်ၼႃႇ ႁဵတ်းၸိူင်ႉၼႆဢႃႈ ၵမ်းၼႆႉ။ ႁဵတ်းၵႂႃႇႁႂ်ႈမႃး မီးလုၵ်ႈမႃးၼႆႉ မၼ်းဢမ်ႇၸႂ်ႈသူပ်းလဵဝ် လူး သွင်သူပ်းသၢမ်သူပ်းမႃးၼႃႇ ၵမ်းၼႆႉ။ လူဝ်ႇလႆႈႁဵတ်း လူဝ်ႇလႆႈႁႃ၊ မၢင်ၵေႃႉၵေႃႈႁႃမိူင်းထႆး မၢင်ၵေႃႉၵေႃႈႁႃတၢင်းၼႆႉတၢင်းၼၼ်ႉ ႁဵတ်းၵႂႃႇႁဵတ်းမႃး တၢင်ႇၵေႃႉတၢင်ႇယၢႆႈၵၼ်ၵႂႃႇ ၵမ်းၼႆႉ ထၢင်ႇဝႃႈတေလႆႈငိုၼ်းမႃး သမ်ႉလႆႈၵူၼ်းမႃးထႅင်ႈၼေႃႈ။ တေဢၼ်သုၵ်ႉသၵ်ႉမူတ်း သုတ်းသဵင်ႈၵႂႃႇမူတ်းမူတ်းဢႃႈ။ ၼႆႉၵေႃႈပဵၼ်တုၵ်ႉၶဝႃႈ။ ၵေႃႈၼႆ ထိုင်မိူဝ်ႈထဝ်ႈမိူဝ်ႈၵႄႇမႃး ဢသၢၵ်ႈ 50-60 မႃးၼႆႉ မီးႁူၵေႃႈၼူၵ်ႇၵေႃႈလူးၼႆႉ တၵႃႇႁဝ်းၶဝ်ၵေႃႈ ၵမ်ႈၼမ်ႁူၼူၵ်ႇလၢႆၵေႃႉလူးၼႆႉ။ ဢဝ်လႆႈထူပ်းၵၼ်မႃး တၵႃႇႁဝ်းၶဝ်ၼႆႉ မၢင်ၵေႃႉလႆႈလၢတ်ႈႁႅင်းတႄႉႁႅင်းၼႃႇလူးၼႆႉ။ ပေႃးသႂ်ႇႁူသမ်ႉလင်ၼႃႇဝႃႈ ပေႃးဢမ်ႇသႂ်ႇဢမ်ႇယိၼ်းဝႃႈၼႆ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မၼ်းဝၢင်ႈယွၼ်ႉပိူဝ်ႈၵိၼ်ပူႉၼမ်ၼႆ။ ပေႃးဢမ်ႇၵိၼ်ပူႉၼႆ မၼ်းဝၢင်ႈၵေႃႈ ၶုၼ်မၼ်းၶူပ်းၼမ်ဢႃႈၼေႃႈ။ မီးၶဵဝ်ႈၵေႃႈဝၢင်ႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်းဢႃႈ လုၵ်ႉယၢပ်ႇၼင်ႈယၢပ်ႇ ပႆၵေႃႈၶၢင်း လုၵ်ႉၵေႃႈၶၢင်းမႃးလူးၼႆ။ ၼႆႉ ၸရႃႇတုၵ်ႉၶ။ ပေႃးၵႂၢမ်းတႆးပွင်ႇဝႃႈ ၵိူင်းဝႃႈၼၼ် ၵိူင်းၵႂႃႇႁႃတၢင်းတၢႆဝႃႈ။ ပျႃႇထိပိတုၵ်ႉၶ ၵပ်းၵၢႆႇလူၺ်ႈလွင်ႈယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်။ ယေႃးၵႃႇၼႆႉ မၼ်းဢမ်ႇၸႂ်ႈဝႃႈပဵၼ်ၵူၼ်းထဝ်ႈဢႆႈ လုၵ်ႈဢွၼ်ႇၵေႃႈမီးၼင်ႇၵဝ်ႇ။ ၵူၺ်းၵႃႈ လုၵ်ႈဢွၼ်ႇၼႆႉ ပေႃးပဵၼ်ၼၼ်ႉ ၸဵဝ်းႁၢႆ၊ ၵူၼ်းထဝ်ႈ ပေႃးပဵၼ်ၼၼ်ႉ ၸဵဝ်းတၢႆ၊ ပေႃးဢမ်ႇယႃၵေႃႈ ၸဵဝ်းတၢႆ၊ ပေႃးယႃၵေႃႈ သမ်ႉယေႃးၵႃႇၼမ်၊ ယႃၵႂႃႇယႃမႃး ဢဝ်သႆႈပွင်ႇပႅတ်ႈလႄႈ ၼေႃႈ၊ ၵမ်းႁူဝ်ၸဵပ်းဝႃႈ၊ ၵမ်းပဵၼ်သီႇသူဝ်ႇဝႃႈ၊ ၵမ်းပဵၼ်တူၺ်းတူဝ်ဝႃႈ၊ ၵမ်းပဵၼ်တူၺ်းတႅမ်ႇဝႃႈ၊ ၵမ်းပဵၼ်ၵႅၼ်ႇသိူဝ်ႇဝႃႈ၊ ပဵၼ်ပေႃးၸွတ်ႇမူတ်းဢႃႈ ၼၼ်ႉ ယေႃးၵႃႇၼမ်ၼႃႇ။ ၵွပ်ႈပိူဝ်ႈသင်လႃႇ၊ မၼ်းပဵၼ်ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဢႃႇႁႃႇရတင်းမူတ်း။ မိူဝ်ႈလဵဝ် ဢႃႇႁႃႇရတၢင်းၵိၼ်ၼႆႉ မိူၼ်တၵႃႇႁဝ်းၶဝ်ႁဵတ်းၶဝ်ႈၼႆႉ လႆႈသႂ်ႇယႃလူးၼႃႇ၊ ပေႃးဢမ်ႇသႂ်ႇ ဢမ်ႇၶိုၼ်ႈလူးၼေႃႈ။ ၵူႈပွၵ်ႈ မၼ်းသႂ်ႇမိူဝ်ႈဢဝ်ၶီႈဝူဝ်းၶီႈၵႂၢႆးၵၼ်ၼႆႉ။ မိူဝ်ႈလဵဝ် လဵင်ႉဝူဝ်းလဵင်ႉၵႂၢႆး ၶဝ်လဵင်ႉၶၢႆဢႃႈ၊ ၶဝ်ဢမ်ႇၸႂ်ႈလဵင်ႉႁဵတ်းႁႆႈႁဵတ်းၼႃး။ မၼ်းလီလဵင်ႉ ပေႃးလီလဵင်ႉၶၢႆၵၼ်တႄႉ။ မိူဝ်ႈလဵဝ်ၼႆႉ ဢဝ်ၸၢၵ်ႈထႆဢဝ်ဝႆႉၼႆၼေႃႈ။ ဝူဝ်းၵႂၢႆးလဵင်ႉဝႃႈ မိူဝ်ႈလဵဝ်ၼႆႉ လဵင်ႉၵၼ်ယူႇဝႃႈ။ ယႃႇပေလဵင်ႉဢႃႈ။ ပေႃးလဵင်ႉထႆတႄႉ ဢမ်ႇပဵၼ်သင်၊ ပေႃးတေလဵင်ႉၶၢႆတႄႉ ဢမ်ႇလီလဵင်ႉၼင်ႇၵဝ်ႇ။ လီလူမၼ်းၼႃႇ ဝူဝ်းၵႂၢႆးၼႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းၵပ်းၵၢႆႇလူၺ်ႈ ဢႃႇႁႃႇရတၢင်းၵိၼ်မႃး လူၺ်ႈလွင်ႈၽၵ်းယိူဝ်ႈၼၢင်းၶဵဝ် မဵဝ်းမၢၵ်ႇ ထိုင်ၶိင်ႇၵေႃႈမၢၵ်ႇ မၢၵ်ႇမူင်ႈၵေႃႈ လႆႈၵိၼ်ၵူႈလိူၼ်ၼႆႉၼႃႇ ပိူၼ်ႈသႂ်ႇယႃလူး။ ပေႃးမိူင်းထႆးၼႆႉ ၵိၼ်ၵူႈလိူၼ်ဢႃႈ မီးၵူႈၶၢဝ်းဢႃႈ။ ၵွပ်ႈပိူဝ်ႈၼၼ် ပိူၼ်ႈသႂ်ႇယႃၼင်ႇတီႈၸဵဝ်းလႆႈၶၢႆဝႆႉ။ ၵေႃႈၼႆ ပေႃးၵိၼ်ၶဝ်ႈၵႂႃႇၵေႃႈ ၵိၼ်ၶဝ်ႈၵႂႃႇတိၵ်းတိၵ်းၵေႃႈ မၼ်းၵေႃႈပဵၼ်ၵႅၼ်ႇသိူဝ်ႇၼၼ်ႉၼႃႇ။ ပေႃးလုၵ်ႈဢွၼ်ႇၵိၼ်ၼမ်ႉၸဵဝ်းယႂ်ႇၼၼ်ႉၼႃႇ မိူဝ်ႈလဵဝ်တူၺ်းဝႃႈ လုၵ်ႈဢွၼ်ႇၼႆႉ 11 12 ပဵၼ်ဝၢဝ်ႇပဵၼ်သၢဝ်မူတ်းဢႃႈ။ ဢသၢၵ်ႈတႄႉယႂ်ႇ ၸႂ်ၶဝ်မၼ်းယႂ်ႇ တိုၵ်ႉပဵၼ်လုၵ်ႈဢွၼ်ႇယူႇ။ မရၼပိတုၵ်ႉၶၼႆႉ ၵူၼ်းတေတၢႆၵေႃႈတုၵ်ႉၶဝႃႈ။ ၼမ်ႉႁူၼမ်ႉတႃ ၶီႈမုၵ်ႈပေႃးလႆ ႁူးၵဝ်ႈႁူးၼႆႉ ပေႃးဢွၵ်ႇသဵင်ႈသဵင်ႈဝႃႈ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ မၢင်ၵေႃႉၵေႃႈယူႇမိူင်းထႆး မၢင်ၵေႃႉယင်းတိုၵ်ႉလႅတ်းတိုၵ်ႉသႅဝ်းယူႇ ယင်းပႆတၼ်းယႂ်ႇတၢႆပႅတ်ႈလႄႈ ၼၼ်ႉႁွင်ႉၽၢတ်ႇတၢႆဝႃႈ။ ၽႃႇတိမၢင်ၵေႃႉ တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇ မီးတၢင်းႁူႉတၢင်းမေႃၶႅၼ်ႇ သမ်ႉၵႂႃႇပဵၼ်ၶူၺ်ပိူၼ်ႈပႅတ်ႈလႄႈ သမ်ႉၵႂႃႇပဵၼ်ပႂ်ႉပိူၼ်ႈပႅတ်ႈလႄႈ။ မဵဝ်းဢၼ်လီၵေႃႈ ပိူၼ်ႈသမ်ႉၶႂ်ႈႁိမ်ၼင်ႇၵဝ်ႇၼေႃႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶဝႃႈ။ ဢပိယေႇႁိ ပိယေႃး သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈဝႃႈ ယၢပ်ႇလိူဝ်ၵမ်း သမ်ႉယူႇၸမ်ႁဝ်းတိၵ်းတိၵ်းၵေႃႈ ပဵၼ်တုၵ်ႉၶဝႃႈၼႆ။ တုၵ်ႉၶ မီးယူႇၼေႃႈ။ ဢၼ်ႁၵ်ႉသမ်ႉၵႂႃႇၵႆ တုၵ်ႉၶ။ ဢမ်ႇႁၵ်ႉတႄႉ ဢမ်ႇဝႃႈၼႃႇ လုၵ်ႈတႄႉ ႁၵ်ႉမိူၼ်ၵၼ်ၼင်ႇၵဝ်ႇ။ ၵူၺ်းၵႃႈ မၼ်းၶီႈၶၢၼ်ႉႁဵတ်းၵၢၼ်ၼၼ်ႉၼႃႇ။ ပေႃးပွၵ်ႈမႃး ၵၢၼ်ၵေႃႈ သမ်ႉႁဵတ်းယွၼ်းငိုၼ်းတိၵ်းတိၵ်းၵၼ်ၼႃႇ။ ပေႃးဢမ်ႇပၼ် သမ်ႉၶႂ်ႈထႃႉ ႁဵတ်းၵႂႃႇႁဵတ်းမႃး ၽၼ်းႁေႃၽၼ်းႁိူဝ်း ႁဵတ်းၵႂႃႇႁဵတ်းမႃး တိုပ်ႉတိုပ်ႉတပ်ႉတပ်ႉၵေႃႈ ပေႃႈမႄႈယိူၼ်ႉလႆႈၵေႃႈ ၵႃႈလႆႈပၼ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ဢၼ်ၶႂ်ႈႁၼ်သမ်ႉလႆႈယူႇၸမ်ၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းသဵတ်ႈၸႃႇတြႃး ၼႂ်းတုၵ်ႉၶသဵတ်ႈၸႃႇၼၼ်ႉ။ ၵေႃႈၼႂ်းတုၵ်ႉၶသဵတ်ႈၸႃႇ ၼႂ်းပရမတ်ႉထသဵတ်ႈၸႃႇတႄႉတႄႉၼႆႉၵေႃႈ ပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ထမ်ႇမတြႃးၼႆလႄႈ ႁဝ်းၵေႃႈဢဝ်လွင်ႈထမ်ႇမတြႃး ဢၼ်ပဵၼ်လွၼ်ႉပဵၼ်ၵႅၼ်ႇ တၵႃႇႁဝ်းၶဝ်ယူႇမိူဝ်ႈလဵဝ် ၽွင်းယၢမ်းလဵဝ်ၼႆႉၵေႃႈ ပိူဝ်ႈသင်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႃႇ။ ၵေႃႈပိူဝ်ႈဝႃႈ ဢတ်ႉတ လေႃးၽ မႃႇၼ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ဢတ်ႉတၼၼ်ႉပဵၼ်သင်၊ ဢတ်ႉတဝႃႈပဵၼ်ၵဝ်၊ မႃႇၼဝႃႈၵဝ်မီးဝႃႈ။ ပဵၼ်ၵဝ် ၵဝ်ပဵၼ်ၼႆႉ ပဵၼ်ဢတ်ႉတဝႃႈ၊ မီးၵဝ် ၵဝ်မီးၼႆႉ ပဵၼ်မႃႇၼဝႃႈ။ လေႃးၽဝႃႈ၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ်လႄႈမီးၵဝ်၊ ၶႂ်ႈလႆႈဢၼ်ၵဝ်ပဵၼ်လႄႈပဵၼ်ၵဝ်ဝႃႈ။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ၵေႃႈၼႆ ပေႃးႁဝ်းဢဝ်မႃးၸမ်တူဝ်ၸမ်ၸႂ်ႁဝ်းၼႆႉ ၵေႃႈပိူဝ်ႈႁဝ်းၸႂ်တိတ်းလုၵ်ႈ ၸႂ်တိတ်းလၢင်း ၸႂ်တိတ်းႁေႃတိတ်းႁိူၼ်း လဵင်ႉလုၵ်ႈၵေႃႈဢမ်ႇၵႃး လဵင်ႉလၢၼ်လဵင်ႉလႅၼ်ထႅင်ႈ သမ်ႉႁဵတ်းၵႂႃႇႁဵတ်းမႃး ၵိၼ်ၸၢင်ႈပႂ်ႉလုၵ်ႈ ပေႃးဢမ်ႇပႂ်ႉ ၵိၼ်ၸၢင်ႈပႂ်ႉလၢၼ် ၵိၼ်ၸၢင်ႈပႂ်ႉလႅၼ် ပေႃးတူၺ်းဢဝ်ၶႅၼ်းၼိုင်ႈ ႁိုင်ၶဝ်ၵႆႉသူင်ႇမႃး 1,000 2,000 သိန်း 2 သိန်း 100,000 200,000 ဢဝ်ၵေႃႈသၵ်းသၢႆၼႃႇ ၵေႃႈၵႃႈလႆႈတူၺ်းၵႂႃႇ ပေႃးတေၵႂႃႇႁဵတ်းၵၢၼ်တြႃး လူဝ်ႇတူၺ်းလၢၼ်ၼႃႇ လူဝ်ႇတူၺ်းလႅၼ်ၼႃႇ ၼႆတီႈၼၼ်ႈၼႃႇ ပေႃးဢမ်ႇတၼ်းဢီႈပွၵ်ႈၼၼ်ႉၼႃႇ တၵႃႇမႄႈဢွၵ်ႇၶဝ်သမ်ႉလႅတ်းလူး လႅၼ်ႈမိူဝ်းၼၼ်ႉၼႃႇ တၵႃႇၵူၼ်းၸၢႆးမၼ်းတိုၼ်းၶၢၼ်ႉၵေႃႈလူႇလူႇဢေႈ ဢဝ်လုၵ်ႈဢဝ်လၢၼ်ဢၢင်ႈၼၼ်ႉၼႃႇ ပေႃးၶႂ်ႈမိူဝ်းတႄႉ ဢူဝ်း ၶဝ်ယုၵ်ႉမိုဝ်းဝႆႈၵွၼ်ႇၼႃႇ တီႈတႄႉမၼ်းၵူဝ် 2 ၼႃႇရီႇၵူၺ်း ၼေႃႈ။ ပေႃးၵႂႃႇတီႈပုင်းလဝ်း ၵႂႃႇတီႈၸဝ်ႈဢၼတ်ႉတၼႆႉ 2 ၼႃႇရီႇဝႃႈ 2 ၼႃႇရီႇတႄႉ လွႆးလွႆးၵၼ် လွႆးလွႆး လွႆးလွႆးၵေႃႈ မၼ်းၸၢင်ႈလွႆးလႆႈယူႇၼေႃႈ။ ၵွပ်ႈပိူဝ်ႈၼၼ် မၼ်းမႃးသေ ယွၼ်ႉပိူဝ်ႈမႃးလႄႈ ၸဝ်ႈၵေႃႈမႃးထိုင်တီႈၼႆႈသေ ဢမ်ႇၸၢင်ႈႁဵတ်းၸိူင်ႉႁိုဝ် မႃးထိုင်ဢဝ်လူး ၵႃႈၵႃႈလႆႈၼင်ႈထွမ်ႇဢႃႈၼေႃႈ။ ၵွပ်ႈပိူဝ်ႈၼၼ် သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ ဢၼ်ႁဝ်းမႃးၼင်ႈယူႇၽွင်းယၢမ်းလဵဝ် ဢၼ်မၼ်းသဵတ်ႈၸႃႇလိူဝ်တြႃးၼႆႉၵေႃႈ ဢမ်ႇမီးသင်ထႅင်ႈ။ ဢၼ်ႁဝ်းမႃးၼင်ႈ မၼ်းၵူၼ်ႉယူႇမိူဝ်ႈလဵဝ်ၼႆႉ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆၼႆႉ မၼ်းပဵၼ်တုၵ်ႉၶမႃး။ ၸဵပ်းဢႃႈ ၸိူဝ်ႉတုၵ်ႉၶ ၸိူဝ်ႉၶၢၼ်ၸႂ် ၶႃၶိုၼ်ႈဢႃႈ မိူဝ်ႈလဵဝ်ၼေႃႈ။ ဢၼ်ၶိုၼ်ႈၼႆႉ ပဵၼ်တုၵ်ႉၶသဵတ်ႈၸႃႇဝႃႈ။ ဢၼ်ၶႃၼႆႉ ပဵၼ်သမုတယသဵတ်ႈၸႃႇ။ ၵွပ်ႈပိူဝ်ႈႁဝ်းယုမ်ႇမႃး မီးၶႃ ၸင်ႇလႆႈမီးၶိုၼ်ႈဝႃႈ။ ဢၼ်ၼႆႉပဵၼ်ဢၵျွင်းတုၵ်ႉၶ လႄႈ ဢၵျူဝ်းတုၵ်ႉၶ။ ဢႅဝ်ၶိုၼ်ႈ ဢႅဝ်ၼႆႉပဵၼ်ဢၵျွင်းတုၵ်ႉၶဝႃႈ၊ ၶိုၼ်ႈၼႆႉပဵၼ်ဢၵျူဝ်းတုၵ်ႉၶဝႃႈ။ ႁူဝ်ၶိုၼ်ႈ ႁူဝ်ၼႆႉပဵၼ်ဢၵျွင်းတုၵ်ႉၶ ၶိုၼ်ႈၼႆႉပဵၼ်ဢၵျူဝ်းတုၵ်ႉၶဝႃႈ။ ပေႃးမႃးၼင်ႈၼႆၵေႃႈ တၶႃႈၶေႃၼင်ႈထွမ်ႇတြႃးမိူဝ်ႈလဵဝ်ၵေႃႈ ပေႃးမၼ်းၵူၼ်ႉၶိုၼ်ႈမႃးတီႈၶႃ ၶႃဢမ်ႇမီး ဢၼတ်ႉတလႄႈ ဢမ်ႇၸႂ်ႈၵဝ်လူး။ ႁဵတ်းၸိူင်ႉၼႆတိၵ်းဢႃႈ။ ဢၼ်ႁဝ်းၼင်ႈထွမ်ႇတြႃးၵေႃႈ မၼ်းပေႃးပဵၼ်တြႃးၵႂႃႇ။ ၽြႃးပဵၼ်ၸဝ်ႈတႄႉဝႃႈ ဢၼတ်ႉတၼႆလူး။ ႁဝ်းသမ်ႉသၢၼ်ၶတ်းၽြႃးပဵၼ်ၸဝ်ႈၼႃႇ ဝႃႈပဵၼ်ၶႃၵဝ်ဢႃႈ ႁူဝ်ၶဝ်ႇၵဝ်ဢႃႈ ၵူၼ်းၵဝ်ဢႃႈ ဢႅဝ်ၵဝ်ဢႃႈ။ ၽိုၼ်ႉပၼ်ၼိတ်ႉၼိုင်ႈလႄႈ ၽိုၼ်ႉၵႂႃႇၽိုၼ်ႉမႃးၵေႃႈ သမ်ႉဢမ်ႇႁၢႆ သမ်ႉၸဵပ်းယူႇတိၵ်းတိၵ်း။ မိတ်ႉသႃႇတိတ်ႉထိပဵၼ်ၵဝ် မိတ်ႉသႃႇသင်ႇၵပ်ႉပ ၽိုၼ်ႉပၼ်ၼိတ်ႉၼိုင်ႈ ၶၢႆႉပၼ်ၼိတ်ႉၼိုင်ႈလႄႈ ၼႆၼၼ်ႉၼႃႇ။ ပေႃးႁဝ်းၶႂ်ႈႁူႉပွင်ႇၸႅင်ႈလႅင်းၸႂ်တြႃး ထမ်းတြႃးတႄႉတႄႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉလႂ်။ ပေႃးႁဝ်းၼင်ႈတြႃးတီႈႁိူၼ်းတီႈလႂ်ၵေႃႈယဝ်ႉ ပေႃးဢၼ်လႂ်မၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ပေႃးလၢႆးဝိပသ်သၼႃႇၼႆႉ သမ်ႇမႃႇတိတ်ႉထိ ထမ်းမီးႁၼ် သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉဝႃႈ ထမ်းမီးႁၼ် ႁၼ်တုၵ်ႉၶဝႃႈ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတဝႃႈ။ ၶႃၶိုၼ်ႈၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တူဝ်ၶိုၼ်ႈတူဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵႃႈၼႆႉငၢႆႈငၢႆႈ ဢမ်ႇၸႂ်ႈဝႃႈၼမ်။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵူၺ်း ၼၼ်ႉၼႃႇ ပဵၼ်ဝိပသ်သၼႃႇဝႃႈ။ ဢၼ်ၼႆႉ လၢႆးသွၼ်ႁဝ်းဝႃႈ ၵဵဝ်ႇၵပ်းလွင်ႈထမ်ႇမတြႃး ၵေႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵေႃႈလႆႈမႃးတီႈတွၼ်ႈသွင်ၼႆႉ တွၼ်ႈသွင်ၼႆႉပဵၼ် သပ်ႉပရသင်ႇ ထမ်ႇမရသင်ႇ ၸိၼႃႇသိ ဢႃႇယသႃႇတြႃးဝႃႈ။ မိူၼ်ၼင်ႇတၵႃႇၶဝ်လႆႈမႃးထွမ်ႇမႃးယိၼ်းၼႆႉ မၼ်းၸဵမ်းဢႃႈ မၼ်းၶူမ်ဢႃႈ လႃႇဝႆႉယဝ်ႉ။ ၶႂ်ႈထွမ်ႇထႅင်ႈယူႇဝႃႈ လၢႆပွၵ်ႈမႃး တေလႃႇဝႆႉယဝ်ႉ ၵမ်းၼႆႉၼႆႉ။ ပေႃးမႃးထႅင်ႈၵမ်းၼႆႉ တေႁၢႆမူတ်းလႄႈယဝ်ႉ ဢမ်ႇႁၢႆၼေႃႈ။ ပေႃးတေဝႃႈ ႁႂ်ႈၵၼ်မႃးၼင်ႈတြႃးၼႆတႄႉ ဢၢပ်ႈတေႁၢႆယူႇၼေႃႈ။ ပေႃးမႃးထွမ်ႇတြႃးတႄႉ ဢမ်ႇပဵၼ်သင်ၼေႃႈ လၼ်ႇၵၼ်ယူႇၼေႃႈ။ ဢၼ်ၼႆႉႁွင်ႉဝႃႈ ဢရသတြႃး ဝႃႈပေႃးတၵႃႇၶဝ် ၶဝ်ႈဢူၵ်းၶဝ်ႈၸႂ် ၶေႃႈလႂ်သေဢမ်ႇဝႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်လႄႈ မၼ်းႁွင်ႉဢရသ။ ဢရသတြႃးၼႆႉ မၼ်းမျၢတ်ႈလိူဝ်ပိူၼ်ႈ။ ဢရသမၼ်းၼႆႉ ဢမ်ႇမီးဢၼ်ၶိုတ်းဝႃႈ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈဢႃႈ တွၼ်ႈၼၼ်ႉ ၵုၼ်ဢီႈၵုၼ်သၢင်ၶဝ်ၵေႃႈ ယင်းဝႃႈမႃးၼႆႉၵေႃႈ ဢမ်ႇငၢႆႈငၢႆႈၼေႃႈ။ ၵႃႈၼႂ်းသၢမ်မႃးၼႆႉ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼႃႇတိ ဢၼ်ႁဝ်းလႆႈမႃးပျေႃႇၸွမ်းတြႃးၼႆႉၵေႃႈ ပျေႃႇၼႂ်းလုၵ်ႈၼႂ်းလၢင်းႁဝ်းၼႆႉ မၼ်းပျေႃႇတုၵ်ႉၶဝႆႉဝႃႈၼႃႇ၊ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ မၼ်းပျေႃႇတႄႉဝႃႈ။ ပျေႃႇၸွမ်းလုၵ်ႈၸွမ်းမေးဝႃႈၸိူင်ႉၼၼ်ၼႃႇ။ ၵၢင်ၶိုၼ်းၼႆႉ မၢင်ပွၵ်ႈၵႂႃႇႁဵတ်းၵၢၼ်မႃး ယူႇလၢႆၵူၼ်းႁေႃၵူၼ်းႁိူၼ်းၼႃႇၵေႃႈ မိူၼ်ၵၼ်ၼင်ႇၵဝ်ႇ။ ပေႃးၵႂႃႇႁဵတ်းၵၢၼ်ႁိူဝ်ႉၵၢၼ်သင်မႃးၼႆႉ ဢၼ်မၼ်းလီ ဢုပ်ႇလီၽိတ်းၵၼ်ၼႆႉ ၼိုင်ႈ မိူဝ်ႈႁဝ်းတိုၵ်ႉၵိၼ်ၶဝ်ႈဢႃႈ မီးသင်ၵေႃႈယဝ်ႉ ယႃႇပေလၢတ်ႈၵၼ် လွင်ႈတၢင်းၽိတ်းတၢင်းပိူင်ႈ။ ၵူၼ်းႁဝ်းႁဵတ်းၵၢၼ်ႁိူဝ်ႉမႃး တိုၵ်ႉမႃးၵိၼ်ၶဝ်ႈ ပေႃးမႃးလၢတ်ႈၵမ်းလဵဝ် ၶဝ်ႈဢမ်ႇၶႂ်ႈၵိၼ် မၼ်းလီၽိတ်းၵၼ်ဝႃႈ။ ၵွၼ်ႇငိုၼ်းၵွၼ်ႇၶမ်း မၼ်းဝႃႈၼႆႉ မၼ်းမႃးမိူဝ်ႈၶၢဝ်းယၢမ်း ဢၼ်ႁဝ်းၵိၼ်ၶဝ်ႈလႄႈ မိူဝ်ႈႁဝ်းၼွၼ်းဝႃႈ။ ၵႃႈၼႂ်းမိူဝ်ႈႁဝ်းတေလပ်းတေၼွၼ်းမႃးၼႆႉၵေႃႈ ၵၢင်ၶမ်ႈၵၢင်ၶိုၼ်းမႃးၼၼ်ႉ ၼႂ်းၵၢင်ၶမ်ႈၵၢင်ၶိုၼ်းမႃးၼၼ်ႉၼႆႉၵေႃႈ ယႃႇပေၽိတ်းၵၼ်ဝႃႈ။ မီးသင်ၵေႃႈ ႁႂ်ႈဢူတ်းဢဝ်ဝႃႈ ယိူၼ်ႉဢဝ်ဝႃႈ ၼေႃႈ။ ပေႃးတၢင်းပွတ်းဢွၵ်ႇၶူင်း ပိူၼ်ႈႁွင်ႉဢူတ်းၼႆဝႃႈ၊ တၢင်းၼႆႉႁွင်ႉဝႃႈယိူၼ်ႉၵေႃႈဝႃႈ ၸိုၼ်ႈၵေႃႈဝႃႈၼေႃႈ။ ဢူတ်းဢဝ်ဝႃႈ ပဵၼ်ႁိုဝ်ၵေႃႈယဝ်ႉ မၼ်းပူၼ်ႉၵၼ်ၼႃႇ ၽိတ်းၵၼ်ၵေႃႈ ႁိူဝ်းလႂ်ၸိူၵ်ႈမၼ်းၶၢတ်ႇၼႃႇ ၸိူၵ်ႈမၼ်းၼမ်ၼႃႇလူး။ ႁိူၼ်းလႂ်ႁိူၼ်းၼၼ်ႉၼၼ်ႉ မၢင်ၵေႃႉမီးသဵၼ်ႈ မၢင်ၵေႃႉမီးသွင်သဵၼ်ႈ သၢမ်သဵၼ်ႈၼေႃႈ မၼ်းတေၶၢတ်ႇလႆႈၸိူင်ႉႁိုဝ်။ ပေႃးယဝ်ႉၵေႃႈ မၼ်းလွတ်ႈတၢင်းမႆႈၵၼ်ၼင်ႇၵဝ်ႇ လၢႆပေႃႈလၢႆမႄႈတုၵ်ႉၶ။ ဢၼ်ၼႆႉႁဝ်းဝႃႈ ပျေႃႇၸွမ်းလုၵ်ႈၸွမ်းလၢင်းၼႆႉ မၼ်းလႅၵ်ႈလၢႆႈလီတႄႉဝႃႈ၊ ၵမ်းလီၵမ်းႁၢႆႉ ၵမ်းႁၢႆႉၵမ်းလီ မၼ်းမၼ်ႈၵိုမ်းလႆႈတႄႉဝႃႈ၊ မၼ်းပဵၼ်ဢၼ်တုၵ်ႉၶသဵင်ႈသဵင်ႈၵူၺ်းဝႃႈ။ ပေႃးယဝ်ႉပေႃးမႃး လူဝ်ႇၽိတ်းၵၼ်ၼၼ်ႉၼႃႇ၊ ၵမ်းၵေႃႈလီ ၵမ်းၵေႃႈၽိတ်းၵၼ်၊ ၼိုင်ႈဝၼ်း ၼိုင်ႈဝၼ်းၼႆႉ ပေႃးဢမ်ႇပျေႃႇၵႂႃႇ ၵူႈၸိူဝ်ႉၵူႈလွင်ႈၼေႃႈ။ ပေႃးၵၢင်ၼႂ်ၸဝ်ႉတိုၼ်ႇမႃးၼႆၵေႃႈ ဢုပ်ႇၵၼ်လီလီၵေႃႈမီး၊ ၵမ်းၵၢင်ဝၼ်းမႃး ပဵၼ်မဵဝ်းၼိုင်ႈ၊ ၵၢင်ၶမ်ႈမႃး ပဵၼ်မဵဝ်းၼိုင်ႈဢႃႈ။ မၼ်းၸၢင်ႈပဵၼ်ၸိူင်ႉၼၼ်ၼၼ်ႉၼႃႇ ၼႂ်းၵၢၼ်တႄႇၼႃႈႁေႃတေႃႇႁိူၼ်းတႄႉ။ ဢမ်ႇၸၢင်ႈဝႃႈၼႃႇ ပေႃးႁဵတ်းၵူႈၸိူဝ်ႉၵူႈလွင်ႈ တဵမ်တဵမ်ထူၼ်ႈထူၼ်ႈတႄႉၵေႃႈ လီယူႇလီ မိူဝ်ႈၶဝ်ႈယင်းၸင်း မိူဝ်ႈၶဝ်ႈသဵင်ႈ မိူဝ်ႈၶဝ်ႈယင်းတိုၵ်ႉမီး မိူဝ်ႈယင်းတိုၵ်ႉတဵမ်ထူၼ်ႈၵေႃႈ လီၵူႈမဵဝ်းဝႃႈ။ ၵူၼ်းၸၢႆးဢၼ်ဝႃႈၼႆႉ ပေႃးတေလီၼႆႉ တူၺ်းမိူဝ်ႈၶဝ်မီးဝႃႈ။ ၵူၼ်းၸၢႆးၼႆႉ ပေႃးမၼ်းမီး ပေႃးမၢၵ်ႈမီးလီပဵၼ်မႃးၼႆႉ ဢၵျၢင်ႉမၼ်းတေဢွၵ်ႇမႃးမိူဝ်ႈၼၼ်ႉ။ ပေႃးဢၵျၢင်ႉမၼ်းလီယူႇၼႆႉ ပွင်ႇဝႃႈပဵၼ်ၵူၼ်းလီတႄႉဝႃႈ။ ၵူၼ်းၸၢႆးၼႆႉ တူၺ်းမိူဝ်ႈၶဝ်မီးငိုၼ်းဝႃႈ။ ၵူၼ်းယိင်းၼၼ်ႉၼႆႉ သမ်ႉတေလႆႈတူၺ်းမိူဝ်ႈႁဝ်းၽၢၼ်ဝႃႈ။ ပေႃးႁဝ်းမီးငိုၼ်းမီးၶမ်းမႃးၼႆႉ ၶဝ်တေပၢႆႈႁဝ်းဢႃႈ။ ပေႃးႁဝ်းၽၢၼ်မႃး ပေႃးဢမ်ႇပၢႆႈလႆႈယူႇၸွမ်းႁဝ်းလႆႈၼႆႉ ပဵၼ်ၵူၼ်းယိင်းလီဢၼ်ၼၼ်ႉ ႁၵ်ႉသႃဝႆႉဝႃႈ ယႃႇပေပွႆႇပႅတ်ႈတင်းလၢႆ။ ၵမ်ႈၼမ်ၼႆႉ ပေႃးမီးမႃးၼႆႉ ၵူၼ်းၸၢႆးၼႆႉ မၼ်းၶႂ်ႈမီးၼမ်ဢႃႈၼေႃႈ။ မီးၵေႃႉၵႃႈ မီးသွင်ၵေႃႉၼၼ်ႉၼႃႇ။ ၵူၼ်းယိင်းၼႆႉ ပေႃးႁဵတ်းၵႂႃႇႁဵတ်းမႃး ပေႃးဢမ်ႇလႆႈၵိၼ်လႆႈဝႃႈမႃး ၶႂ်ႈသွင်ႉဢဝ်ဢႃႈ ၵမ်းၼႆႉ ဢၼ်ၼၼ်ႉၶႅမ်ႉဢႃႈၼႃႇ။ တူၺ်းၵူၼ်းၼႆႉ လူဝ်ႇတူၺ်းမိူဝ်ႈၶၢဝ်းယၢမ်းၼၼ်ႉမႃး တေတူၺ်းၽူႈယိင်းၽူႈၸၢႆးၵေႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးပျေႃႇၸွမ်း ထမ်ႇမတြႃး ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ တၵႃႇႁဝ်းၶဝ် ပျေႃႇႁႃႉ ဢမ်ႇပျေႃႇႁႃႉ။ ပျေႃႇၸူမ်းမူတ်းၼေႃႈ ယုမ်ႉၶူဝ်ၼေႃႈ ၶႂ်ႈလပ်းၶႂ်ႈၼွၼ်းၼေႃႈ ဢမ်ႇၵတ်းဢမ်ႇၼၢဝ်ၼေႃႈ ဢမ်ႇၸႂ်တိတ်းလုၵ်ႈတိတ်းလၢင်းၼေႃႈ ဢမ်ႇၸႂ်တိတ်းႁိူၼ်းၼေႃႈ ၸႂ်ႈတႄႉၼေႃႈ။ ဢၼ်ၼႆႉပျေႃႇတႄႉ ၸိူင်ႉၼၼ်ၵေႃႈ ဢၼ်ၼႆႉၶႅမ်ႉဢႃႈဝႃႈ ၼႆႉဢရသႃႇၼႆႉဝႃႈ ထိုင်ဢူၵ်းထိုင်ၸႂ်ဢႃႈဝႃႈ။ တၼ်ႇႁႃႇၶႃႇယေႃး သပ်ႉပတုၵ်ႉၶင်ႇ ၸိၼ်ႇၼႃႇတိတိ။ တီႈဢၼ်တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ တၵႃႇႁဝ်းၶဝ် ၸင်ႇၶႂ်ႈႁႂ်ႈတုၵ်ႉၶသုတ်းဝႃႈ။ ၵေႃႉလႂ်ၵေႃႈၶႂ်ႈ လွင်ႈတၢင်းတုၵ်ႉၶၼႆႉ ပေႃးပဵၼ်လႆႈၼႆႉ ဢမ်ႇၶႂ်ႈမီးဝၼ်းၼေႃႈ။ တိုၼ်ႇမႃးဝၼ်းလႂ်ၵေႃႈ ပျေႃႇၵူႈၸိူဝ်ႉၵူႈလွင်ႈ လုၵ်ႈႁဝ်းၵေႃႈ ပေႃးလႆႈယုမ်ႉလႆႈၶူဝ် ပေႃႈႁဝ်းမႄႈႁဝ်းၵေႃႈ ပေႃးလႆႈယုမ်ႉလႆႈၶူဝ် တူဝ်ႁဝ်းၵေႃႈ ပေႃးလႆႈသိူဝ်းသႃႇ ယႃႇပေမီးၵူၼ်ႉမီးၶိုၼ်ႈ မီးမွႆႈမီးၸဵပ်းၼႆၼေႃႈ။ ၵေႃႉလႂ်ၵေႃႈ ၶႂ်ႈပဵၼ်ၸိူင်ႉၼၼ်မိူဝ်ႈ ဢၼ်ၼၼ်ႉၼႃႇ သပ်ႉပ တၼ်ႇႁႃႇၶႃႇယေႃး သပ်ႉပတုၵ်ႉၶင်ႇ ၸိၼ်ႇၼႃႇတိတိ။ ပေႃးပဵၼ်ၸိူင်ႉၼၼ်ၼႆၼႆႉ လူဝ်ႇလႆႈဢဝ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ႁဝ်းၼႆႉဢွၵ်ႇ။ ပေႃးဢဝ်ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ႁဝ်းဢွၵ်ႇယဝ်ႉၼႆၸိုင်ၼႆႉ မၼ်းၸင်ႇတေပူၼ်ႉတုၵ်ႉၶလႆႈ။ ပေႃးယူႇပေႃးၵိၼ် ယႃႇပေႁဝ်းမီးၼီႈ ႁဝ်းႁဵတ်းလႆႈၵေႃႈ ၵေႃႈဝႃႈၵၼ်ၼၼ်ႉ တႅၼ်းၼီႈၵဝ်ႇ ယႃႇပေၶိုၼ်းဢဝ်ၼီႈမႂ်ႇ ၶိုၼ်းလႆႈမီးလၢင်းဝႆႉ။ ပေႃးဢဝ်ၼႂ်းလေႃးၵဝႃႈၼၼ်ႉ ႁဝ်းယႃႇပေၶႂ်ႈပူၼ်ႉၵၢမ်ႇႁဝ်း။ ၵၢမ်ႇၵူၼ်းၼႆႉ မၼ်းမိူၼ်ၵၼ်ၼႃႇ။ ၵၢမ်ႇၵူၼ်းၼႃႇ မၼ်းၼႃႇ ပေႃးၵူၼ်းၵၢမ်ႇလီၼႆႉ မၼ်းမိူၼ်ၼင်ႇၼမ်ႉလႆလူင်းဢႃႈ၊ ႁဵတ်းဢမ်ႇႁဵတ်းၵေႃႈ မၼ်းလႆလူင်းဢႃႈ။ ၵူၺ်းၵႃႈ ပေႃးမၼ်းမီးလွင်ႈတၢင်းဝီႇရိယ မီးလွင်ႈတၢင်းပိၺ်ႇၺႃႇၼႆၵေႃႈ မၼ်းၵေႃႈသဵင်ႈၼင်ႇၵဝ်ႇ။ ၵၢမ်ႇလီၵိူဝ်ၵေႃႈယဝ်ႉ။ ၵူၼ်းႁဝ်း ပေႃးလိူဝ်ၵၢမ်ႇႁၢႆႉၼႆ သမ်ႉၵုမ်ႇၵႃႈမွင်းၵၢမ်ႇ ဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးၵဝ်ၵၢမ်ႇလီမႃးၼႆတႄႉၵေႃႈ တေတဵမ်ထူၼ်ႈယူႇဝႃႈ၊ ၵဝ်တေမီးႁေႃမီးႁိူၼ်း ၶႅမ်ႉလိူဝ်ပိူၼ်ႈယူႇဝႃႈ၊ ၵဝ်တေမီးငိုၼ်းမီးၶမ်းယူႇဝႃႈ၊ ၵဝ်တေလႆႈၶီႇလူတ်ႉၶီႇၵႃးၼင်ႇၵဝ်ႇဝႃႈ၊ ၵုမ်ႇၵႃႈမွင်းၵၢမ်ႇယူႇ။ လွင်ႈတၢင်းၶတ်းၸႂ်ၵေႃႈ ဢမ်ႇႁဵတ်း။ ပိၺ်ႇၺႃႇၵေႃႈ ပေႃးၵဝ်ထုၵ်ႇမီးၵေႃႈ ၵဝ်တေပဵၼ်မႃးၵူၺ်းၵႃႈၼႆ ပိူၼ်ႈသင်ႇပိူၼ်ႈသွၼ် ပိူၼ်ႈဢူပ်းရူမ်း ပိူၼ်ႈသင်ႇလွင်ႈပိၺ်ႇၺႃႇတၢင်းႁူႉ သမ်ႉၶီႈၶၢၼ်ႉမိူဝ်း ဢမ်ႇၶႂ်ႈၵႂႃႇထွမ်ႇ ဢမ်ႇၶႂ်ႈၵႂႃႇႁဵၼ်းလိၵ်ႈႁဵၼ်းလၢႆး။ ႁဝ်းမီးလုၵ်ႈမီးလၢၼ် သမ်ႉၵုမ်ႇၵႃႈႁၵ်ႉလုၵ်ႈႁၵ်ႉလၢၼ်ႁဝ်းလႄႈ ၶႂ်ႈယူႇၸမ်ယူႇလႄႈ ဢမ်ႇၶႂ်ႈၵႂႃႇသူင်ႇလိၵ်ႈသူင်ႇလၢႆးၼႆ။ ဢၼ်ၼႆႉပွင်ႇဝႃႈ ႁဝ်းၶတ်းၵၢမ်ႇႁဝ်းဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ဢမ်ႇၶိုၵ်ႉ။ ပေႃးလိူဝ်ႁဝ်းၵၢမ်ႇလီယဝ်ႉၼႆ ၵူၼ်းၵၢမ်ႇဢၼ်ဢမ်ႇလီၼၼ်ႉၼႆ မၼ်းမိူၼ်ၼင်ႇၼမ်ႉတီႈမၼ်း မိူၼ်ၼင်ႇႁဝ်းၽၢႆးႁိူဝ်းၶိုၼ်ႈၼမ်ႉဢႃႈ မၼ်းယၢပ်ႇဢႃႈ မၼ်းငၢႆႈဢႃႈ။ ၼၼ်ႉၼႃႇ ပေႃးၵၢမ်ႇလီၼႆႉ ပဵၼ်ၼၼ်ဝႃႈ မိူၼ်ႁဝ်းၽၢႆးႁိူဝ်းၶိုၼ်ႈၼမ်ႉဝႃႈ။ ၵေႃႈၼႆ ပေႃးႁဝ်းမီးဝီႇရိယ ႁဝ်းဢမ်ႇလူင်တူဝ်လိုမ်းၶိင်း ႁဝ်းဢမ်ႇၼႄးၵၢမ်ႇဢၼ်လဵဝ် ၵွပ်ႈပိူဝ်ႈႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉ ၵၢမ်ႇႁဝ်း ဢၵျွင်းဝၼ်းလင် ႁဝ်းႁဵတ်းဝႆႉ မၼ်းလီယဝ်ႉလႄႈ ၼင်ႇႁိုဝ်လႄႈ ႁဝ်းတေလီလႄႈ သွၼ်တွၼ်းလိူဝ်သေၵဝ်ႇတင်းၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ႁႂ်ႈမၼ်းထိုင်တီႈၵႂႃႇၼႆ။ ပေႃးၽၢႆးၼႆၵေႃႈ မၼ်းတိုၼ်းထိုင်။ ပေႃးၶတ်းၸႂ်ၽၢႆးၼႆ ဢၼ်ၼႆႉ မၼ်းပဵၼ်ၵၢၼ်ဝီႇရိယ။ ၵေႃႈၼႆ ပိၺ်ႇၺႃႇတၢင်းႁူႉတၢင်းမေႃႁဝ်း ႁဝ်းၵုမ်ႇၵႃႈၵႂႃႇဢၢမ်းပိူၼ်ႈဝႃႈ ဢလူဝ်း လုၵ်ႈၶဝ်လၢၼ်ၶဝ်ၼႆႉ မီးပိၺ်ႇၺႃႇတၢင်းႁူႉလူး၊ မီးလိၵ်ႈမီးလၢႆးလူး၊ ပိူၼ်ႈမီးငိုၼ်းမီးၶမ်းလူး။ ပိၺ်ႇၺႃႇတၢင်းႁူႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမီးငိုၼ်းမီးၶမ်းၵေႃႈ ႁဵတ်းလႆႈ။ ပေႃးႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼႆ ႁဝ်းလူဝ်ႇဢဝ်ၶဝ်ၵႂႃႇသွၼ်လိၵ်ႈသွၼ်လၢႆး မိူဝ်ႈယင်းတိုၵ်ႉလဵၵ်ႉလဵၵ်ႉယူႇ၊ မိူဝ်ႈယင်းတိုၵ်ႉဢႃႇယု 10 11 ယူႇ။ မိူၼ်ၼင်ႇ မီးတၵႃႇႁဝ်းၶဝ် ဝၢၼ်ႈမၢၵ်ႇမုင်ႈသုင် မီးၸဝ်ႈသၢင်ႇ ၸဝ်ႈႁဝ်းပဵၼ်ဢုပသႃး တီႈတႃႈၶီႈလဵၵ်းၼၼ်ႉ လုၵ်ႈပႃႈႁဝ်းၼၼ်ႉ လုၵ်ႈပႃႈႁဝ်းၼၼ်ႉ လၢၼ်ပႃႈႁဝ်းၼၼ်ႉ လုၵ်ႈမႄႈ လၢၼ်မႄႈသီၼၼ်ႉ ၵမ်းၵမ်း မႄႈသႅတ်ႉၽူင်းမႃးတိၵ်းတိၵ်းဢႃႈ ႁႂ်ႈဢုပ်ႇလုၵ်ႈဝႃႈ။ ယွၼ်ႉပိူဝ်ႈၼၼ် ဢဝ်ၸႂ်လုၵ်ႈၵူၼ်းတီႈဢမ်ႇလႆႈ။ ပိူၼ်ႈမီးၸီးၵၢၼ်း ပိူၼ်ႈမီးပၵ်းပိူင်ဝႆႉၼႃႇ။ ပေႃးႁဵၼ်းလိၵ်ႈလီလိၵ်ႈသင်ၵေႃႈ ပိူၼ်ႈၵေႃႈၶတ်းၸႂ်ႁဵၼ်း၊ ပေႃးၶဝ်ႁဵၼ်းလိၵ်ႈတၢင်းလႂ်ၵေႃႈ ၶဝ်သိုပ်ႇႁဵၼ်းၵႂႃႇတိၵ်းတိၵ်း။ ပေႃးႁဝ်းတိုၵ်ႉၵႂႃႇၽၢၵ်ႇဝႆႉ မိူဝ်ႈတိုၵ်ႉလဵၵ်ႉတိုၵ်ႉၵမ် မိူဝ်ႈတိုၵ်ႉလဵၵ်ႉဢွၼ်ႇၼႆႉ ပေႃးၶဝ်ယႂ်ႇမႃး ၶဝ်တေပေႉတူဝ် လိၵ်ႈလၢႆးၶဝ်တေၵတ်ႉၶႅၼ်ႇ။ ပေႃးႁဝ်းၵုမ်ႇၵႃႈႁၵ်ႉလုၵ်ႈႁၵ်ႉလၢၼ် ၶႂ်ႈယူႇႁိမ်းၸမ်ႁွမ်းႁဝ်းလႄႈ ဢမ်ႇၶႂ်ႈၽၢတ်ႇၵႂႃႇလႂ် ပေႃးယႂ်ႇမႃးၼႆ ႁဝ်းဢႃႈတေတုၵ်ႉၶ ၶဝ်ဢႃႈတေမႃးၶီႇႁေႃးၶေႃးၼၼ်ႉ။ ဢၼ်ၼၼ်ႉၼႆႉ မၼ်းဢမ်ႇၸႂ်ႈပိူဝ်ႈလုၵ်ႈဢွၼ်ႇ မၼ်းပဵၼ်ပိူဝ်ႈပေႃႈမႄႈ။ ၵွပ်ႈပိူဝ်ႈပေႃႈမႄႈႁဝ်းဢမ်ႇၶတ်းၸႂ် ၶိုဝ်းၶဝ်ၵႂႃႇ ၵွပ်ႈပိူဝ်ႈႁၵ်ႉၶဝ်ဢမ်ႇၸပ်းမဵဝ်းမၼ်း။ ၼႂ်းမင်ႇၵလႃႇ 38 ၼၼ်ႉၵေႃႈ မီးဝႆႉလူး ပုၼ်ႈၽွၼ်းပေႃႈမႄႈ တေလႆႈတူၺ်းထိုင်လုၵ်ႈ ၶိုဝ်းၶဝ်လႆႈႁဵၼ်းလႆႈႁူႉ လွင်ႈပိင်ႇၺႃႇတၢင်းႁူႉ မိူဝ်ႈၶဝ်ဢမ်ႇပႆႇမီးပၼ်ၶဝ်။ ပေႃးၶဝ်ပေႉတူဝ်မႃးယဝ်ႉၵေႃႈ ပွႆႇၶဝ်ဝႆႉသေၼၼ်ႉမႃး လုၵ်ႈလၢင်းသမ်ႉ တေလႆႈတွပ်ႇၵုင်ႇၵျေးၸူးပေႃႈမႄႈ ၸိူင်ႉႁိုဝ် ပိူၼ်ႈမီးယူႇလူး ၼႂ်းမင်ႇၵလႃႇ 38 ၼႃႇ။ ဢၼ်ၼႆႉ တၵႃႇႁဝ်းၶဝ် တွင်းဝႆႉလီလီ မီးလုၵ်ႈမီးလၢၼ်ၼႆႉ ၶႂ်ႈၽၢတ်ႇတၢင်းၼႆႉ ၶႂ်ႈၽၢတ်ႇၼႆႉ ႁဝ်းတေတုၵ်ႉၶ။ ၵူၼ်းႁဝ်းၵေႃႈ ၼၢၼ်းၶိုၼ်ႈယႂ်ႇ ပိင်ႇၺႃႇတၢင်းႁူႉတၢင်းမေႃႁဝ်းၵေႃႈ ဢမ်ႇမီး။ ဢၼ်ၼႆႉၵေႃႈ မၼ်းဢမ်ႇလီပဵၼ်ဝႃႈ။ ဢၼ်ၼႆႉၵေႃႈ ႁႂ်ႈတွင်း ႁႂ်ႈႁူႉၵၼ်ဝႆႉ ပေႃးႁဝ်းၶႂ်ႈ တီႈၼၼ်ႈ ႁႂ်ႈႁဝ်းလႆႈႁဵၼ်း။ ပေႃးလိူဝ်ဝႃႈ ႁဝ်းၵႂႃႇၼႄးၵၢမ်ႇ ဢူၺ်းတိၵ်းတိၵ်း မၼ်းဢမ်ႇၸႂ်ႈၵၢမ်ႇ ႁဝ်းတေလႆႈပိုင်ႈဢိင်ၺၢၼ်ႇဝီႇရိယၸွမ်း။ ပိူင်ၼိုင်ႈၼႆႉ မၼ်းမီးဝတ်ႉထုဢၼ်ၼိုင်ႈ မၼ်းမီးပႃသၢမ်တူဝ်ဢႃႈ။ ပႃသၢမ်တူဝ်ၼႆႉ ၵေႃႉၼိုင်ႈၼႆႉ ယုမ်ႇၵၢမ်ႇဝႃႈ၊ ၵေႃႉၼိုင်ႈသမ်ႉ ယုမ်ႇၺၢၼ်ႇဝႃႈ၊ ၵေႃႉသမ်ႉ ယုမ်ႇဝီႇရိယဝႃႈ။ ၵေႃႉဢၼ်ယုမ်ႇၵၢမ်ႇၼၼ်ႉ ၵေႃႉၼႆႉမေႃပႃ မိူၼ်တၵႃႇၶဝ် တေမီးယူႇ ၵူၼ်းၵႆႉဢဝ်ပႃၼေႃႈ ၽၢႆႇႁိူဝ်းမႃး ဢၼ်တေၵႂႃႇႁႃပႃၵမ်းၼႆႉ တေဢဝ်ၼႅင်ႈၵႂႃႇဝၢၼ်ႈပႃၼၼ်ႉၼႃႇ။ ပႃတူဝ်ၼိုင်ႈၼႆႉ ၵၢမ်ႇၵေႃႈလီယူႇၵူၺ်း၊ ပေႃးၵၢမ်ႇၵဝ်ႁၢႆႉ ၵဝ်တေလႆႈ ၵဝ်တေဢမ်ႇပဵၼ်သင်၊ မၼ်းၵေႃႈဢမ်ႇၶတ်းၸႂ်လူးၵမ်းၼႆႉ။ ၵမ်းၼႆႉ ပေႃးၵႂႃႇလႆႈယဝ်ႉၼႆၵေႃႈ ၵမ်းၼႆႉ ထိုင်ပိူၼ်ႈလႆႈမႃး မႃးသႂ်ႇၼႂ်းပုင်းၵူဝ်တၢႆၵမ်းၼႆႉ၊ ပေႃးၵူဝ်တၢႆမၼ်းတဵၼ်းယဝ်ႉၼႆၵေႃႈ ပိူၼ်ႈထုပ်ႉႁူဝ်ၵွႆလဵပ်ႈလွႆးယဝ်ႉၼႃႇ။ ဢၼ်ၼႆႉ မၼ်းယုမ်ႇၵၢမ်ႇဝႃႈ။ ၵမ်းၼႆႉ ပႃတူဝ်ၼိုင်ႈသမ်ႉ ယုမ်ႇၺၢၼ်ႇဝႃႈ၊ ၵဝ်မီးၺၢၼ်ႇယူႇၼႆ။ ၵူၺ်းၵႃႈ မၼ်းသမ်ႉလွတ်ႈၼင်ႇၵဝ်ႇဝႃႈၼၼ်ၵေႃႈ ထိုင်ဢဝ်မႃးယဝ်ႉၼႆၵေႃႈ မၼ်းၵေႃႈႁဵတ်းၵႅင်ႈတၢႆဝႃႈ၊ မၼ်းမီးၺၢၼ်ႇၼႃႇၼေႃႈ။ မၼ်းၼိုင်တူင်ႉသင်ဢႃႈ ပိူၼ်ႈလႆႈမၼ်းမႃးၵေႃႈ ဢၼ်တူဝ်ၼိုင်တူင်ႉၼႆႉ ၸဝ်ႈမၼ်းသမ်ႉဝႆႉၸမ်ဢိတ်းၼိုင်ႈၼၼ်ႉၵႃႈ။ ပေႃးၸဝ်ႈမၼ်းလိုမ်းဢိတ်းၼိုင်ႈ မၼ်းတဵၼ်းဢဝ်တူၵ်းၼမ်ႉပႅတ်ႈလႄႈ မၼ်းလွတ်ႈဝႃႈ။ ၵမ်းၼႆႉ ပႃထႅင်ႈတူဝ်ၼိုင်ႈသမ်ႉ ယုမ်ႇဝီႇရိယၼႆႉ တင်ႈတႄႇမိူဝ်ႈပိူၼ်ႈတေမႃးဢဝ်ပႃမၼ်း ပေႃးၶတ်းၸႂ်လူးယဝ်ႉၼႃႇ။ ပေႃးၶတ်းၸႂ်လူးယဝ်ႉၼႆၵေႃႈ မၼ်းၵေႃႈပူၼ်ႉပႅတ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ တၵႃႇႁဝ်းၶဝ် ၼႂ်းတွၼ်ႈ 4 တၼ်ႇႁႃႇၶယေႃး သပ်ႉပတုၵ်ႉၶင်ႇ ၸီႇၼႃႇတိ တီႈၼင်ႇႁိုဝ်လႄႈ ၼႂ်းဝၼ်းမိူဝ်ႈၼႆႉ ပေႃးတေပဵၼ်ဢၼ်တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းၵႂႃႇ ၵပ်းၵၢႆႇလူၺ်ႈဢၼ်ႁဝ်းလႆႈမႃးပိုတ်ႇပၢင်တြႃး ၼႂ်းပွၵ်ႈထူၼ်ႈၼိုင်ႈ ပွၵ်ႈၵမ်းၼိုင်ႈ ၼႂ်းဝတ်ႉႁဝ်းလႄႈသင် ၼႂ်းတူဝ်ၸဝ်ႈႁဝ်းလႆႈမႃးပိုတ်ႇပွၵ်ႈၵမ်းထူၼ်ႈၼိုင်ႈၼၼ်ႉလႄႈသင်ၼိုင်ႈ ပေႃးတေလႆႈ တႃႇၼၼႆႉၵေႃႈ ႁႂ်ႈလႆႈတဵမ်ထူၼ်ႈ၊ သိၼ် သီႇလၼႆႉၵေႃႈ ႁဝ်းၵေႃႈယွၼ်းယဝ်ႉၼေႃႈ။ ၵမ်းၼႆႉ သမႃႇထိ သမထ ဢၼ်ႁဝ်းၼင်ႈၵတ်းၵတ်းယဵၼ်ယဵၼ်လႄႈ ဢမ်ႇဝႃႈယုၵ်ႉၵႂႃႇတၢင်းၼႆႉတၢင်းၼၼ်ႉ ဢူၼ်ႈမေႃးၼႆႉၵေႃႈ ပဵၼ်သမႃႇထိ။ ၼင်ႇႁိုဝ်လႄႈ ပေႃးတေပဵၼ်ၵၢၼ်ဝိပသ်သၼႃႇၼၼ်ႉၼႆၵေႃႈ ႁဝ်းၵေႃႈတေလႆႈဢွၼ်ၵၼ်ၼင်ႈၽႃႇဝၼႃႇဢိတ်းၼိုင်ႈၼေႃႈ။ ႁဝ်းဢမ်ႇဢဝ်ၼမ်ၼင်ႇၵဝ်ႇ ယႃႇပေၵူဝ်ၼေႃႈ။ ၶၢဝ်းယၢမ်းမၼ်းၵေႃႈ ၵမ်းၼႆႉ ပေႃးႁဝ်းၼင်ႈ ဢွၼ်ၵၼ်ၼင်ႈၽႃႇဝၼႃႇယဝ်ႉၼႆၵေႃႈ ၵမ်းပေႃးယဝ်ႉ ႁဝ်းၵေႃႈသူင်ႇမဵတ်ႉတႃႇ၊ ပေႃးသူင်ႇမဵတ်ႉတႃႇၵေႃႈ ႁဝ်းၵေႃႈလႆႈဢၼုမေႃးတၼႃႇတၢၼ်း။ ဢွၼ်တၢင်းသုတ်းၼႆၵေႃႈ တၵႃႇႁဝ်းၶဝ် ဝႆႈ ယုၵ်ႉမိုဝ်း ယဝ်ႉၵေႃႈဝႆႈ ဝႃႈၸွမ်းၸဝ်ႈႁဝ်းၶဝ် ၸဝ်ႈၵူႈၵေႃႉ ၸဝ်ႈၵူႈပႃး။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇထု။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ၵေႃႈၼႆ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈဢွၼ်ၵၼ် လူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ ၵႃႇတိ ၶၼ်ႇထႃႇ ႁႃႈပိူင် တီႈငႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ၵေႃႈၼႆ တေႃႇသိုပ်ႇၵႂႃႇၼႆႉၵေႃႈ ႁဝ်းတေလႆႈဢွၼ်ၵၼ် ၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ၼူပ်ႉလူင်း။ မၢင်ပွၵ်ႈ ႁဝ်းၸၢင်ႈဝူၼ်ႉၽိတ်းလၢတ်ႈၽိတ်းၵႂႃႇၼႆႉၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ထိုင်ၼႂ်းယၢမ်းၼႆႉ ၸိုင်ၶႃႈၵေႃႈ ပဵၼ်သြႃႇသုမႃးၶႃႈ ပေႃးဢုၼ်ႇတီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ထိုင်ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၵဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈ တင်းလင်ၼၼ်ႉသင် ပေႃးယၢမ်းမိူဝ်ႈလဵဝ်ၼၼ်ႉသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆးၼႆ တတ်းမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ် ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇလႄႈ ပဵၼ်ဢၼ်ႇတရၢႆးၼႆ တတ်းမၵ်ႉၽူဝ်ႇၼိပ်ႉပၢၼ်ႇ။ တေႃႇၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ၸွမ်းၵၼ်ႁၼ် တုၵ်ႉၶ ဢတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢၼတ်ႉတ တပႄႇ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼၼ်ႉၼႆႉ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁင်းၽႅင်မၼ်း။ ၶိုဝ်းလႆႈႁပ်ႉဝႆႉ ၽူႈၺၢၼ်ႇ ႁပ်ႉၶၢမ်ႇ ပရိၼိပ်ႉပၢၼ်ႇ ၵတ်းယဵၼ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ၵၢၼ်ယွတ်ႈထမ်း ဢၼတ်ႉတၼႆႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ၵိူတ်ႇယၢၼ်ႇပိယၢၼ်ႇ ပွင်ႇဝႃႈ ယႃႇပေၵႂႃႇထွမ်ႇသဵင်ၸၢၵ်ႈၵၼ်ၼေႃႈ ထွမ်ႇသဵင်တြႃး။ လပ်းတႃၼိူဝ်ႉ ယႃႇပေႁဝ်းမိုၼ်းတႃ ပိုတ်ႇတႃယၢၼ်ႇပိယၢၼ်ႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈပဵၼ် သဵၼ်ႈတၢင်းမၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ တႃႇတေၵွၵ်းဢွၵ်ႇပႅတ်ႈ ပေႃးၶႂ်ႈပူၼ်ႉတုၵ်ႉၶ တီႈမၼ်းသုတ်းသဵင်ႈၵဵင်ႈႁၢႆၵႂႃႇ ၼင်ႇႁိုဝ်လႄႈ တၼ်ႇႁႃႇႁဝ်း ပေႃးတေတူၵ်းမူတ်း သုတ်းသဵင်ႈၵႂႃႇ ၵဵင်ႈႁၢႆတၢႆၵႂႃႇၼၼ်ႉၼႆၵေႃႈ ႁဝ်းတေလႆႈပိုင်ႈဢိင်လိူဝ်သေ ဢၼတ်ႉတတတ်းဢွၵ်ႇ။ လႄႈၵေႃႈ ပိူဝ်ႈၼၼ် ထၢမ်တၵႃႇၶဝ်မိူဝ်ႈၸဝ်ႉဝႃႈ ၶႂ်ႈမူတ်း ၶႂ်ႈပူၼ်ႉယူႇၼႆ ပေႃးဢမ်ႇပဵၼ်ၸိူင်ႉၼၼ် မၼ်းတဵမ်ထူၼ်ႈၼေႃႈ။ ၼင်ႇႁိုဝ်လႄႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ႁဝ်း မၼ်းႁၢႆၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်း ႁၢႆၵႂႃႇ ၸူဝ်ႈမိၼိတ်ႉ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ်ႁဝ်းၼၼ်ႉ မၼ်းႁၢႆၵႂႃႇၼႆ မၼ်းၵေႃႈသၵ်ႉသႃႇ။ ႁဝ်းႁၼ် ဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်းၼႆ ႁဝ်းၽႃႈဝၢင်းလႆႈၼႆၵေႃႈ မၼ်းၵေႃႈသၵ်ႉသႃႇၵႂႃႇၼၼ်ႉ။ ၶႅၼ်းလိူဝ်မၼ်းတေတိတ်းၸပ်းပႅၼ်းယူႇ တင်းဝၼ်းတင်းၶိုၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်လၢႆးႁဵတ်းလၢႆးၵျၢင်ႉ ၵိုဝ်းၵမ်မၼ်း။ ဢၼ်ၼႆႉၵေႃႈ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ဢွၼ်တၢင်းၼႆႉၵေႃႈ ႁဝ်းဢမ်ႇပႆႇႁၼ်ၸဵပ်းတိူဝ်ႉ ဢမ်ႇပႆႇႁၼ်တုၵ်ႉၶတိူဝ်ႉၵေႃႈ တူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈလူႉ။ ပွင်ႇၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပႅပ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆၼႃႇ။ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈၸွမ်း။ တူၺ်းလွၵ်ႇလွၵ်ႇလၢႆလၢႆၼႆႉ ပဵၼ်သတိ။ တၵႃႇႁဝ်းၵေႃႈ မၢင်ၵေႃႉ တေလႆႈၽိုၵ်းသတိမႃးလူးၼေႃႈ။ ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ တွင်းယဝ်ႉ တွင်းယဝ်ႉ ယၢင်ႈယဝ်ႉ ယၢင်ႈယဝ်ႉ ပႆယဝ်ႉ ပႆယဝ်ႉ။ ဢၼ်ၼၼ်ႉ မၼ်းပဵၼ်သတိဝႃႈ။ မၼ်းဢွၼ်ပူၼ်ႉတုၵ်ႉၶလႆႈတႄႉ။ ၵိၼ်ယဝ်ႉ ၵဵဝ်ႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ဢမ်ႇႁူႉဝႃႈတုၵ်ႉၶ။ ဢၼ်ၵိၼ်ဢၼ်ၵဵဝ်ႉၼႆႉ ၶဵဝ်ႈၸဵပ်း မၼ်းဢမ်ႇႁူႉပဵၼ်တုၵ်ႉၶ။ ႁူႉၵႂႃႇၵိၼ်ၵဵဝ်ႉၵူၺ်း ဢမ်ႇႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆႉ ၶဝ်ဝူဝ်းၵႂၢႆးၵေႃႈ ၵဵဝ်ႉယူႇ ၵိၼ်ယူႇ ၵဵဝ်ႉယူႇ ၵိၼ်ယူႇ တင်းဝၼ်းၼၼ်ႉ ဝူဝ်းၵႂၢႆး ပဵၼ်ဝူဝ်းပဵၼ်ၵႂၢႆးၵၼ်ၼင်ႇၵဝ်ႇဢႃႈ။ ၵေႃႈဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉၸၵ်းသဵတ်ႈၸႃႇတြႃး။ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ။ တၵႃႇႁဝ်းၶဝ်ႁဵတ်းတူၺ်းဢႃႈ ပေႃးပွင်းမႃးယဝ်ႉ ယႃႇပေႁိုင်ဝႅပ်ႈတူၺ်းဢႃႈ တေပဵၼ်တုၵ်ႉၶ ဢမ်ႇတုၵ်ႉၶၵေႃႈဢမ်ႇႁူႉ။ ပေႃးမၼ်းဝႅပ်ႈယဝ်ႉၼႆ ၽႄမၼ်းပွင်းၶိုၼ်းဢႃႈ တေယူႇယၢပ်ႇ ယူႇယၢပ်ႇၵေႃႈဢမ်ႇႁူႉ။ ပေႃးယူႇယၢပ်ႇၵေႃႈ ပွင်ႇဝႃႈတုၵ်ႉၶၼၼ်ႉၼႃႇ။ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ။ ဢမ်ႇႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးဝႃႈ ပွင်းဝႅပ်ႈ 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 ပွင်းဝႅပ်ႈယူႇၼၼ်ႉ။ မႅဝ်းၵေႃႈမီးယူႇဝႃႈ ပေႃးဢမ်ႇႁူႉတုၵ်ႉၶၵေႃႈ ပဵၼ်မႅဝ်းၼႆၵေႃႈၼႃႇ။ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ။ ဢမ်ႇႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ ပဵၼ်ဝူဝ်းၵေႃႈမီးယူႇ ဢၼ်ၼၼ်ႉ ၶဝ်ႈဢွၵ်ႇ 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 သိုတ်ႉသတ်း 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 သိုတ်ႉသတ်းယူႇၸိူင်ႉၼၼ်။ ဢမ်ႇႁူႉဝႃႈပဵၼ်တုၵ်ႉၶ ဢမ်ႇႁၼ်ဝႃႈတုၵ်ႉၶၼႆႉ ပဵၼ်ဢၼတ်ႉတၼႆၵေႃႈ မိူၼ်ဝူဝ်းမိူၼ်ၵႂၢႆးၵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းတြႃး ဢၼတ်ႉတဝိပသ်သၼႃႇၼႆႉၼႆၵေႃႈ တေလႆႈဢဝ်ၺၢၼ်ႇပိင်ႇၺႃႇၼမ်းၼႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉၼႆၵေႃႈ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈၼေႃႈ၊ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၵေႃႈဢမ်ႇလႆႈၼေႃႈ။ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႈၵေႃႈဝႅပ်ႈယူႇ။ ႁဝ်းသမ်ႉယုမ်ႇယမ်ဝႃႈပဵၼ်တူဝ်ႁဝ်းယူႇ။ တေႃႈၼင်ႇလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ႁဝ်းယင်းဢမ်ႇဢုပ်ႉပိူင်ႇလႆႈၼႆ တေႁဵတ်းၸိူင်ႉ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင် ၼႆၵေႃႉလႂ်ၵေႃႈၶႂ်ႈၼုမ်ႇၵူႈၵေႃႉၼႃႇ ဢမ်ႇမီးၽႂ်ၶႂ်ႈထဝ်ႈ။ ၵေႃႉလႂ်ၵေႃႈၶႂ်ႈႁၢင်ႈလဝ်းႁၢင်ႈလီၵူႈၵေႃႉ ဢမ်ႇမီးၽႂ်ၶႂ်ႈႁၢင်ႈၸႃႉ။ ၵေႃႉလႂ်ၶႂ်ႈၶၢဝ်ၶႂ်ႈလဝ်းသဵင်ႈသဵင်ႈ ဢမ်ႇမီးၽႂ်ၶႂ်ႈလမ်။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ၶွင်ႁဝ်း ႁဝ်းၵေႃႈသမ်ႉလိူၵ်ႈၵိူတ်ႇလႆႈ။ သင်ဝႃႈမၼ်းလိူၵ်ႈၵိူတ်ႇလႆႈ ႁဝ်းၵေႃႈၵိူတ်ႇမိူင်းယႂ်ႇ ႁဝ်းမႃးၵိူတ်ႇတီႈၼႆႈဢႃႈ။ ၵွပ်ႈပိူဝ်ႈမၼ်းပဵၼ်လႆႈ ၸင်ႇဝႃႈ ဢေႃႈ တူဝ်ၵဝ်ၼႆႉ ဢမ်ႇဢုပ်ႉပိူင်ႇလႆႈလူးဝႃႈ မၼ်းပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉပဵၼ်ၵႃႇယ ၼႂ်းပရမတ်ႉထ ဢၼ်ၵႃႇယ တီႈဢၼ်တူဝ်ႁဝ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵႃႇယ တီႈဢၼ်ႁူႉ ဢၼ်ႁၼ် ဢၼ်ယၢင်ႈ ဢၼ်ပႆ ဢမ်ႇၸႂ်ႈ။ ပွင်ႇဝႃႈ ႁႂ်ႈႁဝ်းၸုၼ်ႉၽႃႈဝၢင်း ဢေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ သွင်မႃးၼႆႉ ယူႇယူႇ ၸႂ်ႁဝ်း ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႅမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တူၺ်းၵၼ်ၼႆႉ ပေႃးမၼ်းမႃးတီႈၸႂ် မိူဝ်ႈဢမ်ႇပႆႇၸဵပ်းတႄႉ ၸႂ်ၼႆႉပိဝ်ၼႃႇ။ ၸႂ်ၼႆႉဝႆးၼႃႇလူး။ တူဝ်တႄႉယူႇတီႈၼႆႈ ၸႂ်ၵေႃႈယူႇတီႈႁိူၼ်းၼႃႇ။ တူဝ်ၼႆႉယူႇတီႈၼႆႈ ၸႂ်ပေႃးၵႂႃႇထိုင်မိူင်းထႆးပုၼ်ႉၼႃႇဝႃႈ။ တၢင်းဝႆးမၼ်းၼႆႉ ဝႆးလိူဝ်ၸႂ်ၼႆႉ ဢမ်ႇမီးသင်ဢႃႈ။ ၵူၺ်းၵႃႈ ႁဝ်းတေၵႂႃႇႁဵတ်းႁပ်ႉတႃႉဝႃႈ ယႃႇပေဝူၼ်ႉၼႃႇလူး ၸႂ်ၼႆႉ ဢမ်ႇဝႃႈလႆႈ။ ဢမ်ႇဝႃႈလႆႈယူႇသေတႃႉၼႆၵေႃႈ ၶိုဝ်းႁဝ်းႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ၵဝ်တိုၵ်ႉဝူၼ်ႉတၢင်းလင်ယူႇ။ တၢင်းလင်ၼႆႉ ဝူၼ်ႉတူၺ်းလီလီ တေဢဝ်ၶိုၼ်းလႆႈယူႇႁႃႉၼၼ်ႉ။ မိူဝ်ႈဝႃးၼၼ်ႉ မိူဝ်ႈၵၢင်ၼႂ်ၸဝ်ႉၼၼ်ႉ ၸွင်ႇမၼ်းတေဢဝ်ၶိုၼ်းလႆႈ။ ပူၼ်ႉမႃးၼၼ်ႉ မိူဝ်ႈပူၼ်ႉမႃး မိူဝ်ႈဝၼ်းပူၼ်ႉမႃး ဝူင်ႈပူၼ်ႉမႃး လိူၼ်ပူၼ်ႉမႃး ပီပူၼ်ႉမႃးၼၼ်ႉ မၼ်းဢမ်ႇဢဝ်လႆႈ။ ပေႃးဢမ်ႇဢဝ်လႆႈၵေႃႈ မိူၼ်ၼင်ႇၵူၼ်းတၢႆၵူၺ်း ၵႂႃႇဝူၼ်ႉတၢင်းလင် တီႈတီႈၵေႃႈ တေမီးဢၵျူဝ်းသင်လႃႇ။ မိူၼ်ႁဝ်းၶီႈႁဝ်းယဵဝ်ႈ မိူၼ်ႁဝ်းထူမ်ႇၼမ်ႉမုၵ်ႈၼမ်ႉလၢႆး တူၵ်းလူင်းၽႅၼ်ႇလိၼ်ယဝ်ႉ တေၵဵပ်းၵိၼ်ၶိုၼ်းႁႃႉ ဢမ်ႇၸႂ်ႈမဵဝ်းမၼ်းယဝ်ႉ။ ပေႃးႁဝ်းဝူၼ်ႉလွင်ႈတၢင်းလင်ၼႆၵေႃႈ မိူၼ်ၼင်ႇၵူၼ်းတၢႆ။ ၵဝ်ၼႆႉၵူၼ်းတၢႆၵၼ်လူးၼႃႇ ၵႂႃႇဝူၼ်ႉလွင်ႈတၢႆၼႆႉ မီးဢၵျူဝ်းသင်ၼႃႇ။ ဢွၵ်ႇမႃးၶိုၼ်းတီႈၵဝ်ႇ မိူဝ်ႈလဵဝ်ၵေႃႈ ၼင်ႈတြႃးတီႈထမ်ႇမယုင်ႇ ဝတ်ႉၵျွင်းမၢၵ်ႇမူင်ႈသုင်ၼႆႉ ၸႂ်ႈၵဝ်ယူႇႁိူၼ်း ၸႂ်ႈၵဝ်ၵႂႃႇယူႇဝၢၼ်ႈယူႇမိူင်းၼႆႉ ၼႆ ဝႃႈၸိူင်ႉၼႆ။ ဢၼ်မဵဝ်းၸႂ်ၼႆႉၵေႃႈ မၼ်းထိင်းယၢပ်ႇၼေႃႈ။ ပေႃးဢမ်ႇဝူၼ်ႉတၢင်းလင်ယဝ်ႉၼႆ သမ်ႉၵႂႃႇဝူၼ်ႉတၢင်းၼႃႈၶႃႈၼႃႇ။ ဢဝ်လွင်ႈတၢင်းလင်မႃးဝူၼ်ႉပဵၼ်တၢင်းတုၵ်ႉၶ၊ ဢဝ်လွင်ႈတၢင်းၼႃႈမႃးဝူၼ်ႉပဵၼ်လွင်ႈတၢင်းသုၶ။ မိူဝ်ႈၽုၵ်ႈမႃး တေၶႅမ်ႉၵႂႃႇ၊ တေမီးသုၼ်ႇမီးလၢပ်ႈၵႂႃႇ၊ တေလႆႈသူးလႆႈလၢပ်ႈၵႂႃႇ။ ၵေႃႈၼႆ ပေႃးသွၼ်းၽြႃးယဝ်ႉ ပေႃးႁဝ်းလူႇ သီႇတီႈဝႃႈလူႇထမ်းၼႆႉ မၼ်းမႅၼ်ႈလူးၼေႃႈ။ ပေႃးဝၼ်းထီႉ 1 16 မႃးၼႆႉ တေပွၵ်ႈသျႄး တေထုၵ်ႇထီႇၵႂႃႇၼႆႉ မၼ်းတေပဵၼ်ၼေႃႈ။ ဢဝ်လွင်ႈတၢင်းၼႃႈမႃးဝူၼ်ႉၼႃႇ တေၶႅမ်ႉၵႂႃႇၼႆႉ ဢၼ်ၼၼ်ႉ တေဝူၼ်ႉၼင်ႇၵဝ်ႇ။ လွင်ႈတၢင်းၼႃႈၼႆႉ မၼ်းမိူၼ်ႁဝ်းၼွၼ်းလပ်းဝႆႉၼင်ႇၵဝ်ႇ။ မၢၼ်ႇလိူဝ်သေၼွၼ်းလပ်းၼႆႉ မၼ်းဢမ်ႇမီးဢႃႈ။ ပေႃးၼွၼ်းလပ်းလီၼႆႉ ဢမ်ႇၶႂ်ႈတိုၼ်ႇဢႃႈ။ မိူင်းၵေႃႈသမ်ႉၸဵဝ်းလႅင်းၼႃႇ ပေႃးၼွၼ်းလပ်းလီၼႆႉ။ ပေႃးၼွၼ်းလပ်းဢမ်ႇလီၼႆႉ ဢလူဝ်း မိူဝ်ႈလႂ်မိူင်းတေလႅင်းဢေႈၼႆ မုင်ႈမွင်းႁႂ်ႈမိူင်းလႅင်းဢႃႈ။ ၵူၺ်းၵႃႈ ပေႃးၼွၼ်းလပ်းလီၼႆႉ ၼွၼ်းလပ်းၾၼ်လီၼႆႉ ဢလူဝ်း မၼ်းပျေႃႇၼႃႇ။ ပေႃးမိူၼ်ၼင်ႇပဵၼ်ၶုၼ်ၽီၼၢင်းၽီပုၼ်ႉၼႃႇ။ မိူၼ်ၼင်ႇၼွၼ်းၽၼ်ၵူၺ်းဝႃႈ ႁဝ်းၵႂႃႇဝူၼ်ႉလွင်ႈမိူဝ်ႈၽုၵ်ႈၼၼ်ႉ မီးၽႂ်ႁူႉလၢမ်းလႆႈဝႃႈၼႆ မိူဝ်ႈၽုၵ်ႈမႃးတေပဵၼ်ႁိုဝ် ဝူင်ႈၼႃႈမႃးတေပဵၼ်ႁိုဝ် လိူၼ်ၼႃႈမႃးတေပဵၼ်ႁိုဝ် ပီၼႃႈမႃးတေပဵၼ်ႁိုဝ် မီးၽႂ်ႁူႉလႆႈ။ ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း ဝႆႉၸႂ်ၼႆႉ။ ၵမ်းၼႆႉ ဢၼ်ႁဝ်းၼင်ႈလပ်းတႃၶွင်ၽွင်းယၢမ်းလဵဝ်ၼႆႉ ၼင်ႈႁႃၼႃႇ မိူဝ်ႈလဵဝ် ဢမ်ႇၸႂ်ႈၼင်ႈမႃးလၢႆၼႃႇ ၼင်ႈႁႃၼႂ်းတူဝ်ၼႂ်းၸႂ်ႁဝ်း ႁႃယဝ်ႉသမ်ႉ ဢီႈသင်ၵေႃႈဢမ်ႇႁၼ် လပ်းသိင်ႇၽိတ်း ဝႃႈၸိူင်ႉၼႆ ယႃႇပေဝႃႈၸိူင်ႉၼၼ်ၼႃႇ။ မၼ်းၵေႃႈတေဝႃႈ ဢီႈသင်ၵေႃႈဢမ်ႇႁၼ် ႁၼ်ၸဵပ်းၵူၺ်း မၼ်းၵေႃႈ ႁၼ်ၸဵပ်းၵေႃႈပဵၼ်တြႃးသေ ပေႃးႁၼ်ၸဵပ်းၵေႃႈႁၼ်တြႃးၼႃႇ ပေႃးႁၼ်တြႃးၵေႃႈသမ်ႉႁၼ်ၽြႃးဝႃႈ ပေႃးၵူဝ်ၸဵပ်းၵေႃႈၵူဝ်တြႃးဝႃႈ ၵူဝ်ၽြႃးဝႃႈ ပေႃးဢမ်ႇၶႂ်ႈလႆႈၸဵပ်း ဢမ်ႇၶႂ်ႈလႆႈတြႃးဝႃႈ ဢမ်ႇၶႂ်ႈလႆႈၽြႃးဝႃႈ ယႃႇပေပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ဢၼ်ႁၼ် သမ်ႉမႃးဝူၼ်ႉ ဢၼ်ဝူၼ်ႉယူႇၵေႃႈ သမ်ႉမႃးႁၼ် ၵေႃႈမိူၼ်ၼင်ႇၵူၼ်းမွတ်ႇဝႃႈ ပႃႇလိႁွင်ႉဝႃႈ ဢဝိၸ်ႉၸႃႇဝႃႈ။ ႁဵတ်းသင်လႄႈပဵၼ်ၼႆ ၸႂ်ၼႆႉ ပေႃးဢမ်ႇထိင်းလႆႈၼႆ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆ ယွၼ်ႉပိူဝ်ႈသင်လႃႇၼေႃႈ။ သမ်ႉပွၵ်ႈၶိုၼ်းမႃးထၢမ်ၶိုၼ်းၸႂ်ႁဝ်းၶိုၼ်း ယွၼ်ႉပိူဝ်ႈဝႃႈ ၸႂ်တီႈဢၼ်မၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၵွပ်ႈပိူဝ်ႈတူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်းလူး၊ မၼ်းလႅၵ်ႈလၢႆႈၶၢႆႉတိၵ်းတိၵ်းဢႃႈ။ ၶဝ်ႈမႃးလႄႈ ဢသၢၵ်ႈထဝ်ႈမႃးလႄႈ ပၢႆးယူႇလီႁၢႆ ဢမ်ႇၸႂ်ႈၼႆ ပၢႆးယူႇလီၶႅၼ်းၼမ်မႃးလူးၼႃႇ။ ပၢႆးဢၼ်ယူႇလီၼၼ်ႉ ထဝ်ႈမႃးလႄႈ ယေႃးၵႃႇမၼ်းတေႁၢႆၸွမ်းထဝ်ႈ ဢမ်ႇၸႂ်ႈဢႃႈ။ ထဝ်ႈမႃးၵေႃႈ ယေႃးၵႃႇၵေႃႈမႃးၸွမ်းၼၼ်ႉၼႃႇ။ မၼ်းလီသေမဵဝ်းဢႃႈ ပေႃးထဝ်ႈမႃးၼႆႉ မၼ်းလီလူလီတူၺ်းလီ သင်သေဢိတ်းဢႃႈ ယႃႇပေႁႂ်ႈထဝ်ႈပႅတ်ႈလွၵ်ႇပႅတ်ႈလၢႆဢႃႈ။ ထဝ်ႈၵေႃႈပိူဝ်ႈၵိၼ်ၶဝ်ႈဝႃႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင် ယႃႇႁႂ်ႈပဵၼ်ၸိူင်ႉၼၼ်။ ထဝ်ႈၵေႃႈပိူဝ်ႈပဵၼ်ထဝ်ႈ ႁၼ်သၽႃႇဝတုၵ်ႉၶပဵၼ်ဢၼတ်ႉတၼႆႉ ပွင်ႇဝႃႈႁဝ်းႁၼ်ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵေႃႈ ယင်းၶႅၼ်းလိူဝ်ၵူၼ်းဢၼ်ဢသၢၵ်ႈတဵမ်ပၢၵ်ႇဝႃႈ ဢမ်ႇႁၼ်တုၵ်ႉၶ ဢမ်ႇႁူႉတုၵ်ႉၶပဵၼ်ဢၼတ်ႉတၼႆႉ။ ၼႆႉႁဝ်းယႃႇပေပဵၼ်ၵူၼ်းမဵဝ်းၼၼ်ႉ။ ပေႃးဢမ်ႇၸႂ်ႈၼႆ ထဝ်ႈၵေႃႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်လႆႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ မၼ်းဢမ်ႇမၼ်ႈၵိုမ်းဝႃႈ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉဝႃႈမၼ်းပဵၼ်ဢၼတ်ႉတ။ ၼႆႉႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ။ တီႈတၵႃႇႁဝ်းၶဝ်ယၢမ်ႈၽိုၵ်းမႃးၵေႃႈ တေပွင်ႇ ဢၼ်ၵႂႃႇယၢမ်ႈၽိုၵ်းၼႆႉၵေႃႈ ဢဝ်မႃးထိုင်တီႈၼႆႈယဝ်ႉဝႃႈ။ ၶႂ်ႈမိူဝ်းၵေႃႈမႃးယဝ်ႉဝႃႈ။ ၼႆႉၵေႃႈ ဢဝ်ၶဝ်ႈဢူၵ်းၶဝ်ႈၸႂ် ပွင်ႇဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆဝႃႈ မၼ်းပဵၼ်ဢၼတ်ႉတ။ ဢၼ်မေႃဝူၼ်ႉဝၢင်းၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတၼႆႉ ပဵၼ်သင် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်းယုမ်ႉယုမ်ႉၵူဝ်ၵူဝ်ဝႃႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုပ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇၸႃႉလူႇလူႇဝႃႈ။ တူၺ်းလေႃႇ ၼိုင်ႈဝၼ်းၼိုင်ႈဝၼ်း တၵႃႇႁဝ်းၵေႃႈ ဝူၼ်ႉတူၺ်းလေႃႇ ပဵၼ် မိူဝ်ႈႁဝ်းမႃးၼင်ႈမိူဝ်ႈလဵဝ်ၼႆႉၵေႃႈ မိူၼ်ၵၼ်ၼႃႇ။ ၵမ်းၵေႃႈၶူဝ် မၢင်ၵမ်းၵေႃႈ ၼႃႈတႄႉၶူဝ် ၸႂ်ၼႆႉ ပေႃးၶႂ်ႈႁႆႈဢႃႈ။ ၼႆႉၵေႃႈမီးလူးၼေႃႈ။ မၼ်းယင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼႃႇ။ ၵူၺ်းဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵူဝ်ဢႃႈ။ ၵေႃႉလႂ်ၵေႃႈၵူဝ်ဢႃႈ တုၵ်ႉၶၼႆႉ။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵေႃႉလႂ်ၵေႃႈၸူမ်းဝႃႈ ၶႂ်ႈလႆႈၼႃႇဝႃႈ လႆႈယဝ်ႉ မေႃဢိမ်ႇမေႃပိူဝ်ႇမေႃၸၢၼ်းၼႆႉပွၵ်ႈဝႃႈ ထွမ်ႇယဝ်ႉ ၸိူၵ်ႈထွမ်ႇသဵင်ဢၼ်လီ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ ထီးယဝ်ႉၸိူၵ်ႈယဝ်ႉ ၸိူၵ်ႈယဝ်ႉ မေႃဢိမ်ႇမေႃပိူဝ်ႇမေႃၸၢၼ်းၼႆႉပွၵ်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ၼုင်ႈယဝ်ႉၶႂ်ႈၼုင်ႈထႅင်ႈ ထီးယဝ်ႉၶႂ်ႈထီးထႅင်ႈ ၼႆႉႁွင်ႉတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈပဵၼ်ၼႆႉ မီးတိၵ်းတိၵ်း။ ဢၼ်ၼႆႉ ႁဝ်းမႃးဢဝ်တၼ်ႇႁႃႇပႅတ်ႈၼႃႇ။ ၼႂ်းတွၼ်ႈပၢႆ ၼႂ်းၵၢၼ်ႁဝ်းႁေႃးတြႃးဝိပသ်သၼႃႇၼႆႉ ႁဝ်းတေလႆႈဢဝ်တၼ်ႇႁႃႇ သုတ်းသဵင်ႈၵဵင်ႈႁၢႆၵႂႃႇလႄႈ တုၵ်ႉၶၼႆႉ ၸင်ႇတေသုတ်းသဵင်ႈလႆႈၼႆလႄႈ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈယိူင်းၸူးထိုင်ဢၼ်ၼႆႉလႄႈ ထိုင်ဢၼ်ႁဝ်းလႆႈထွမ်ႇတြႃးၸွမ်းႁေ လႆႈပဵၼ်တြႃးဝိပသ်သၼႃႇၸွမ်းႁေ ဢၼ်ဝႃႈၼၼ်ႉၼႆၵေႃႈ ဢဝ်တွၼ်ႈလႂ်တွၼ်ႈၼၼ်ႉ ၼႂ်းလေႃးၵလူၵ်ႈ လေႃးၵလူင် ဢၼ်ဝႃႈၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းမိူၼ်ၼင်ႇၼမ်ႉလႆလွင်ႈၸွမ်းၼမ်ႉဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ။ ၵမ်းၼႆႉ ဢၼ်ၼမ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉလူးၼႆႉ သၢၼ်ၶတ်းလူၵ်ႈလေႃးၵ ဢၼ်သၢၼ်ၶတ်းလူၵ်ႈလေႃးၵၼၼ်ႉၼႆႉ ပဵၼ်တြႃး တြႃးပုတ်ႉထၶမ်း ၽြႃးပဵၼ်ၸဝ်ႈဝႃႈ။ ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈလႆႈသင်ႇဝေႇၵတြႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၸင်ႇလႆႈႁၼ်မုၼ်ၸဝ်ႈ ၸင်ႇလႆႈဢဝ်လွင်ႈတၢင်းၼႆႉလႄႈ ဢေႃႈ ၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆ ၶႂ်ႈဢွၵ်ႇလွင်ႈတၢင်းပူၼ်ႉၵိူတ်ႇ လွင်ႈတၢင်းတၢႆၼႆလႄႈ တေၵႂႃႇႁႃတြႃး တီႈဢၼ်ၵိူတ်ႇထဝ်ႈပဵၼ်တၢႆ ၼႆႉ ၽြႃးပဵၼ်ၸဝ်ႈႁႃမႃးယဝ်ႉၼႆၵေႃႈ သမ်ႉၶိုၼ်းဢဝ်မႃးၶိုၼ်းသိုပ်ႇႁေႃး ၵွပ်ႈပိူဝ်ႈ ဢၼတ်ႉတဝိပသ်သၼႃႇၼႆႉ မၼ်းပဵၼ်ပိူင်ပုတ်ႉထၶမ်း ၽြႃးပဵၼ်ၸဝ်ႈႁေႃးဝႆႉၼႆလႄႈ ႁဝ်းပေႃးတေလႆႈၸိမ်းတူၺ်းဢႃႇယသႃႇ ၼႂ်းပူၼ်ႉမႃး 2500 မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈ တိုၵ်ႉယူႇသဝ်း မိူဝ်ႈမၼ်းၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ ၼႆၵေႃႈ ႁႂ်ႈႁဝ်းပေႃးလႆႈၸိမ်းတူၺ်းဢႃႇယသႃႇ ၼမ်ႉၸဵမ်းဝၢၼ်တြႃး ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၸင်ႇဝႃႈ တြႃးပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းသၢၼ်ၶတ်းလူၵ်ႈလေႃးၵ သၢၼ်ၶတ်းၸိူင်ႉၼႆ ယူႇၵပ်းတုၵ်ႉၶ ယႃႇပေၵူဝ်မၼ်းဝႃႈ ဢၼ်ႁဝ်းႁၼ်ၸဵပ်းႁၼ်ၵူၼ်ႉႁၼ်ၶိုၼ်ႈမိူဝ်ႈလဵဝ်ၼႆႉ ယႃႇပေၵူဝ်ဝႃႈတုၵ်ႉၶ ယိူၼ်ႉဢဝ် ပဵၼ်ႁိုဝ်ၵေႃႈယဝ်ႉ ယူႇၵပ်းဢၼ်ပျေႃႇဢၼ်မူၼ်ႈၼၼ်ႉ ယႃႇပေတိတ်းမၼ်းဝႃႈ မၼ်းပဵၼ်ဢၵျူဝ်းဝႃႈ ဢၼ်ႁဝ်းမႃးႁၼ်ၸဵပ်းႁၼ်တုၵ်ႉၶၼႆႉ ၶိုဝ်းမီးလွင်ႈတၢင်းယိူၼ်ႉဢိတ်းၼိုင်ႈ။ မိူၼ်ႁဝ်းႁဵတ်းၵၢၼ်ႁဵတ်းငၢၼ်းၼၼ်ႉ လုၵ်ႈဢိူၺ်း ယိူၼ်ႉဢဝ်ဢိတ်းၼိုင်ႈလႄႈ ၶၢမ်ႇယၢပ်ႇဢိတ်းၼိုင်ႈလႄႈ မိူဝ်ႈႁဝ်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ၶတ်းၸႂ်ႁဵတ်းႁႃလႄႈ မိူဝ်ႈႁဝ်းတိုၵ်ႉမီးဝႃႇမီးႁႅင်း ပေႃးထဝ်ႈမႃး ႁဝ်းဢမ်ႇတုၵ်ႉၶ ၼႆ ပေႃႈမႄႈႁဝ်းၵႆႉသွၼ် ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉဝႃႈ။ တႅင်ႈၶမ်းၼႆႉ ပေႃးမၼ်းပဵၼ်ၶမ်းၸႅတ်ႈၼႆ ၼိုင်ႈၸၢပ်ႈၵေႃႈမီးၼိုင်ႈၸၢပ်ႈဢႃႈ။ ၶႂ်ႈၶႂ်ႈၽဝ်ၵေႃႈၽဝ်ၵေႃႈ ယင်းတိုၵ်ႉပဵၼ်ၶမ်းယူႇဝႃႈ။ မႆႉၼႆႉ မၼ်းၶႂ်ႈၵႅၼ်ႇၵေႃႈ ၶိုဝ်းၵႅၼ်ႇၼႆဝႃႈ။ ပေႃးၾႆးၽဝ်ၵေႃႈ ယဝ်ႉမူတ်းဢႃႈ ဢမ်ႇလိူဝ်ဢႃႈ။ တႄႇဝႃႈ ပေႃးယိူၼ်ႉလႆႈၵေႃႈ ပဵၼ်တႅင်ႈၶမ်း၊ ယိူၼ်ႉလႆႈၵေႃႈ ပဵၼ်လမ်းမႆႉ။ ဢၼ်ၼႆႉၵေႃႈ ၶိုဝ်းႁဝ်းမီးလွင်ႈတၢင်းယိူၼ်ႉလႆႈ ႁဝ်းၵေႃႈတေပဵၼ်တႅင်ႈၶမ်းၼေႃႈ။ တူဝ်ၵေႃႈပဵၼ်ၶမ်း ၸႂ်ၵေႃႈပဵၼ်ၶမ်း။ မၢင်ၵေႃႉၵေႃႈ ယႃႇပေလၵ်ႉတူၺ်းၼႃႇ၊ တႃၵေႃႈ မၢင်ၵေႃႉလၵ်ႉမိုၼ်းတႃတူၺ်း။ ၵမ်းၵႆႉၼင်ႇၵဝ်ႇ မၼ်းဢမ်ႇႁိုင်၊ ၶၢဝ်းယၢမ်းႁဝ်းၵေႃႈ ဢမ်ႇပေႃးမီးလူးၼေႃႈ။ ဢွၼ်ၵၼ်ၼင်ႈႁိုင်ၼင်ႇၵဝ်ႇ ဝႆႉၸႂ်လီလီငၢမ်းငၢမ်း။ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းထွတ်ႈဝၼ်းမျၢတ်ႈ ဝၼ်းမိူဝ်ႈပုၵ်ႈမႃး ၼႆႉလႄႈ ႁဝ်းပေႃးတေမီး တႃႇၼ သီႇလ သမထ ဝိပသ်သၼႃႇ ၸိုၼ်ႈပွတ်ႇၶၢဝ်သႂ် ၼင်ႇႁိုဝ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးပဵၼ် တေပဵၼ်ၽြႃးမျၢတ်ႈ ၼင်ႇႁိုဝ်လႄႈ ဝၢၼ်ႈႁဝ်း ၶူင်ႁဝ်း ၸိူဝ်ႉၶိူဝ်းပီႈၼွင်ႉႁဝ်း ပေႃးတေလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈ ႁိုဝ်လီတီႈသေဢွၼ် တွၼ်းလိူဝ်သေၵဝ်ႇ ႁိုဝ်လီသေပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈၼႆၵေႃႈ ႁိုဝ်မီးၶၼ်ႇတီႇပႃႇရမီႇ ႁိုဝ်ယိူၼ်ႉ ႁိုဝ်ဢူတ်းဢဝ် ႁိုဝ်ယိူၼ်ႉဢဝ် ႁိုဝ်ၸိုၼ်ႈဢဝ်။ တၵႃႇၵူၼ်းၸၢႆးၶႅၼ်းလီ ဢူတ်းဢဝ်ၼမ်လိူဝ်ပိူၼ်ႈၼေႃႈ။ ဢူတ်းဢဝ်ၼမ်လိူဝ်ပိူၼ်ႈ။ တၵႃႇၵူၼ်းယိင်းၼႆႉ ၶဝ်ယၢမ်ႈမီးလုၵ်ႈၼႆႉ ၶဝ်တေႁူႉဝႃႈ မီးတၢင်းဢူတ်း မီးတၢင်းယိူၼ်ႉၼမ်လိူဝ်ၵူၼ်းၸၢႆး။ ၵူၼ်းၸၢႆးၼႆႉ မၼ်းမီး ယၢမ်ႈမီးလုၵ်ႈ မၼ်းပေႃးၶႂ်ႈမီးတၢင်းယိူၼ်ႉၼႆ ၶိုဝ်းၼႃႇၶႃႈ။ ၵေႃႈယိူၼ်ႉ ၼႂ်းၽြႃးပဵၼ်ၸဝ်ႈသွၼ်ဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်းဝႃႈ။ ပေႃးႁဝ်းယူႇၸိူင်ႉၼၼ်လႆႈၼႆႉ မၼ်းမီးၽၢႆႇလႂ်ဝႃႈ တုၵ်ႉၶ ဝႃႈၼၼ် ၸဝ်ႈဢရိယႃႇၶဝ် ၸဝ်ႈရႁၼ်းတႃႇၶဝ် ပၸ်ႉၸေႇၵပုတ်ႉထ ၽြႃးပဵၼ်ၸဝ်ႈၵေႃႈ တိုၼ်းမီးတုၵ်ႉၶ ၵူၺ်းၵႃႈ မၼ်းမိူၼ်ၼမ်ႉလႄႈၼမ်ႉမၼ်းဝႃႈ မၼ်းတိတ်းၵၼ်။ တုၵ်ႉၶၵေႃႈ ပဵၼ်လွင်ႈတၢင်းတုၵ်ႉၶ မၼ်းပဵၼ်လွင်ႈတၢင်းယုမ်ႇယမ်ၶၼ်ႇထႃႇ မၼ်းဢဝ်မႃးပဵၼ်ၵဝ်။ ဢၼ်ၼႆႉ ႁဝ်းမေႃဝၢင်းဝႃႈ ဢေႃႈ တုၵ်ႉၶ ပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇၵူဝ် ပဵၼ်ဢၼတ်ႉတၵူၺ်း။ ၸဵပ်းၵေႃႈ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတၵူၺ်း။ ပျေႃႇမူၼ်ႈသိူဝ်းယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတၵူၺ်း။ ဢုပဵၵ်ႉၶႃႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းၵႂႃႇဝူၼ်ႉလွင်ႈလုၵ်ႈလွင်ႈမေးၼၼ်ႉၼႆၵေႃႈ ပေႃးၵႂႃႇဝူၼ်ႉလွင်ႈမေး မေးၵဝ်ဢမ်ႇမီး၊ မိူဝ်ႈၵဝ်ၵိူတ်ႇမႃး မၼ်းၵေႃႈဢမ်ႇမႃးၸွမ်းၵဝ်ၼင်ႇၵဝ်ႇ။ ပေႃးၵဝ်တေတၢႆၵေႃႈ မၼ်းသမ်ႉဢမ်ႇၸၢင်ႈမိူဝ်းၸွမ်းၵဝ်ၼင်ႇၵဝ်ႇ။ ပေႃးတၢႆၵေႃႈ ပိူၼ်ႈဝႆႉႁိူၼ်း ဢမ်ႇပူၼ်ႉ 3 ဝၼ်းယဝ်ႉ ပိူၼ်ႈတိုဝ်ႉဝႃႈႁၵ်ႉႁိုဝ်ၵေႃႈ ၵမ်းမႃး ပေႃးပဵၼ်မႅဝ်း ပဵၼ်မႃ သဵင်ႁွင်ႉမႃး ပိူၼ်ႈပေႃးဝႃႈၽဵတ်ႇယွၵ်ႇၶဝ်ဝႃႈ ႁၵ်ႉၵၼ်ၵေႃႈ ပိူၼ်ႈမီးသင်ၵေႃႈ ပိူၼ်ႈပၼ်ႁဝ်းၼင်ႇၵဝ်ႇ ဝႆႉၸႂ်ၸိူင်ႉၼၼ်။ မိူဝ်ႈႁဝ်းႁဵတ်းၵၢၼ်တြႃးၵေႃႈ ႁဝ်းဝႃႈ ဢမ်ႇၸႂ်ႈပွၵ်ႈၵႂႃႇႁိူၼ်း ယင်းဢမ်ႇမီးဢမ်ႇလႆႈၼႃႇ။ မိူဝ်ႈႁဝ်းတိုၵ်ႉဝူၼ်ႉ ပေႃးၵႂႃႇၽုၵ်ႇၸႂ် ဢၼတ်ႉတ ဢၼ်ပွင်ႇဝႃႈ မၼ်းဢမ်ႇမီးသင်ဢႃႈ၊ ဢတ်ႉတၼွၵ်ႈ မၼ်းၸၢင်ႈယႃႉႁဝ်း။ လုၵ်ႈၵဝ် ၵႂႃႇဝူၼ်ႉလွင်ႈလုၵ်ႈ ၵႂႃႇဝူၼ်ႉလွင်ႈလၢၼ်၊ ပေႃးဝူၼ်ႉလွင်ႈလုၵ်ႈ ဢမ်ႇမီးလုၵ်ႈ၊ ဝူၼ်ႉလွင်ႈလၢၼ် ဢမ်ႇမီးလၢၼ်၊ ဝူၼ်ႉလွင်ႈႁိူၼ်း ဢမ်ႇမီးႁိူၼ်း၊ ဝူၼ်ႉလွင်ႈဝၢၼ်ႈမိူင်း ဢမ်ႇမီးဝၢၼ်ႈမိူင်း၊ ဝူၼ်ႉလွင်ႈၸိူဝ်ႉၶိူဝ်းပီႈၼွင်ႉၵေႃႈယဝ်ႉ၊ ဢတ်ႉတတၢင်းၼွၵ်ႈ မၼ်းမႃးၸိူင်ႉႁိုဝ်ၵေႃႈယဝ်ႉ မၼ်းဢမ်ႇမီး။ ဢမ်ႇမီးပိူၼ်ႈ ဢမ်ႇမီးႁဝ်း၊ ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး၊ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး။ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၸဵပ်း ၶႃဢမ်ႇမီး၊ တူဝ်ၸဵပ်း တူဝ်ဢမ်ႇမီး၊ ၸႂ်လီပုတ်ႉထ ၸႂ်ဢမ်ႇမီး ပဵၼ်ဢၼတ်ႉတ။ ႁဵတ်းၸိူင်ႉၼႆၵေႃႈ တီႈၼႆႈ ဝႃႈၼႂ်းၸႂ်ၼႃႇ ယႃႇပေဝႃႈဢွၵ်ႇသူပ်း။ ပွၵ်ႈၵႂႃႇၵေႃႈ ယႃႇပေဝႃႈ ဢမ်ႇပဵၼ်။ ပွၵ်ႈၵႂႃႇၼင်ႈတြႃးၵေႃႈဝႃႈ ယႃႇပေၵႂႃႇလၢတ်ႈ။ ၼႆႉပဵၼ်ၸိူင်ႉၼႆၼႆႉ ၼႆႉႁွင်ႉဝႃႈ ပေႃးႁဝ်းမေႃဝူၼ်ႉဝၢင်းၸိူင်ႉၼႆ ႁွင်ႉဝႃႈပဵၼ် ဝေႇတၼႃႇၼုပတ်ႉသၼႃႇသတိပထၢၼ်။ ထမ်ႇမႃႇၼုပတ်ႉသၼႃႇသတိပထၢၼ်ၼႃႇ ၵမ်းၼႆႉမႃးၶေႃႈထီႉသီႇ။ ဢၼ်ႁဝ်းၼင်ႈတြႃးၶွင်ႁဝ်းယၢမ်းလဵဝ်ၼၼ်ႉ ႁဝ်းႁူႉၼႃႇ တီႈဢၼ်ႁဝ်းသပ်းလႅင်းၵႂႃႇမိူဝ်ႈၸဝ်ႉ ပေႃးမႃးဝူၼ်ႉလွင်ႈတူဝ် ၸဝ်ႈသြႃႇဝႃႈ ဢမ်ႇမီးတူဝ်ဝႃႈၼႆ ဢၼတ်ႉတ ငၢႆႈငၢႆႈ ၸဝ်ႈၶဝ်ဝႃႈ ၶႃၶိုၼ်ႈ ၶႃဢမ်ႇမီး ၶိုၼ်ႈ ၶိုၼ်ႈၼႆႉ ဢမ်ႇဝႃႈလႆႈလူး ဢၼတ်ႉတ။ ဢႅဝ်ဢမ်ႇမီး၊ ပေႃးဢမ်ႇမီးဢႅဝ်ၵေႃႈ ဢမ်ႇမီးၶိုၼ်ႈ၊ ပေႃးဢမ်ႇမီးၶႃၵေႃႈ ဢမ်ႇမီးၶိုၼ်ႈ။ ၶႃၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ။ ၵူၼ်ႈၸဵပ်း ၵူၼ်ႈဢမ်ႇမီး ဢၼတ်ႉတၼႆႉ။ ဢၼ်ၼႆႉႁဝ်းဝႃႈ ပေႃးဝႃႈၸိူင်ႉၼၼ်ၼႆႉ ႁဝ်းၸုၼ်ႉတူဝ်လႆႈၼႃႇ။ ပေႃးမႃးတီႈၸႂ်ၵေႃႈ ဢလူဝ်း ၸႂ်ၼႆႉ ပေႉႁုၵ်ႉပေႉႁၢႆႉၼႃႇ။ ယိၼ်းပူႇမၼ်းမႃးၼႆႉ ပေႃးတေၼင်ႈတြႃးၵိၼ်ပူႇ ဢမ်ႇလႆႈဢူမ်ပူႇလႆႈ ဢမ်ႇလႆႈဢႃႈၼႆႉ။ ပေႃးတၵႃႇႁဝ်းၶဝ်ဢမ်ႇၼင်ႈတြႃးၼႆႉ ၵမ်းၵမ်း ဢူမ်ယႃႈၼိုင်ႈ ဢဝ်ယဝ်ႉယႃႈၼိုင်ႈဢႃႈၼေႃႈ။ မၢင်ပွၵ်ႈ မၢင်ၵေႃႉၼႆႉ ယိၼ်းမၼ်းမႃးႁႅင်းလူး ယိူၼ်ႉဢဝ်ဢိတ်းၼိုင်ႈၼႃႇ ၼင်ႈတြႃးလူး။ ပေႃးၶုၵ်းၸႂ်လႆႈမႃးၼႆၵေႃႈ ပူႇၼႆႉၵေႃႈ ဢမ်ႇပႆႇမီးတိူဝ်းၼင်ႇၵဝ်ႇ၊ ပူႇၼႆႉၵေႃႈ ဢဝ်ၵိူတ်ႇမႃး မၼ်းမႃးၸွမ်းၵဝ်လူး ၼႆၵေႃႈ ဝူၼ်ႉဝႃႈပဵၼ်ဢၼတ်ႉတပႅတ်ႈ။ မႃးတီႈၸႂ်ၵေႃႈ ဝူၼ်ႉဝႃႈ ဢေႃႈ ၸႂ်ၼႆႉ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇသတိပထၢၼ်။ ပေႃးပဵၼ်ပရမတ်ႉထသဵတ်ႈၸႃႇတႄႉတႄႉၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ဝၢင်းႁဵၼ်းၸဵပ်း ပဵၼ်ဢၼတ်ႉတ။ ဢၼ်တၵႃႇႁဝ်းၶဝ်ႁၼ်မိူဝ်ႈလဵဝ်ၼႆႉ ႁၼ်ၸဵပ်း ႁူႉၸဵပ်း ယဝ်ႉၵေႃႈ တေယွမ်းႁပ်ႉဝႃႈ ယွမ်းႁပ်ႉ ယဝ်ႉၵေႃႈ ဝၢင်းႁဵတ်ႇဝႃႈ ၵွပ်ႈပိူဝ်ႈသင်လႄႈၸဵပ်း ၵွပ်ႈပိူဝ်ႈႁဝ်းယူႇမႃး မီးၶႃၼႆႉ မီးၸဵပ်း ဝၢင်းႁဵတ်ႇၸဵပ်း ဢၼ်ဝႃႈ ၶႃဢမ်ႇမီး ဢၼတ်ႉတယဝ်ႉ။ ႁၼ်ယူႇ ႁူႉယူႇ ယွမ်းႁပ်ႉ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ဢလူဝ်း ၶၢၼ်ၸႂ်ၼႃႇ တုၵ်ႉၶၼႃႇ မၼ်းၵေႃႈ ဝႃႈတေမႃးထွမ်ႇတြႃးဝႃႈ ႁဵတ်းၵေႃႈ ႁႂ်ႈမႃးလႄႈ မႃးၼင်ႈတြႃး မၼ်းၵေႃႈ တုၵ်ႉၶၼႃႇ။ ႁဵတ်ႇမၼ်းၼႆႉ ပဵၼ်သင်လႃႇ၊ ႁဵတ်ႇမၼ်းၼႆႉဝႃႈ ၵွပ်ႈပိူဝ်ႈမီးၵဝ်၊ ၵဝ်ၼႆႉၵေႃႈ မၼ်းမီး၊ ၸႂ်ၵဝ်ၼႆႉၵေႃႈ မၼ်းမီး ဢၼတ်ႉတ။ ႁဵတ်းၸိူင်ႉၼႆ ဢၼ်ၼႆႉပဵၼ်ႁဵတ်ႇ ႁဵတ်ႇတုၵ်ႉၶ။ ၶႂၢမ်းမီးႁၼ်ၼႆႉ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၶႂၢမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ၶႂၢမ်းမီးႁၼ် ႁၼ်သင် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု ၶႂၢမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်း ဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယၢႆႈၶွင်ႉၶမ် ဝႆႉတီႈၸႂ်ႁူႉ၊ ထွတ်ႇထွၼ် ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝ ယုၵ်ႉထၢတ်ႈ သီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ သၽႃႇဝ ယုၵ်ႉထၢတ်ႈ သီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းလႆႈဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉၼႆႉ သင်ႁဝ်းထွတ်ႇထွၼ် ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ် ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်း ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈ ငဝ်ႈ ဢၵျွင်း တုၵ်ႉၶလူင်ၼၼ်ႉ။ ၵေႃႈၼႆ တေႃႇသိုပ်ႇၵႂႃႇ ႁဝ်းတေလႆႈသူင်ႇမဵတ်ႉတႃႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ဝဟံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝ သီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇၸႃႉပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶႆႇတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။